ႁေႃးၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇတႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ်ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ်ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼႂ်းႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ်ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်းလၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈၼိူဝ်ၵူၼ်းလႄႈၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ်ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇတဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ်ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ်တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ ၼင်ႇမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ် မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇသိုၵ်းလဵၵ်း ႁႂ်ႈတႃႇလွတ်ႈၼႆ ယၢမ်းသိုၵ်းၵေႃႈ လႆႈသိုၵ်းမႃးၼင်ႇၵၼ်ယဝ်ႉ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ် မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ ႁိုဝ် 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ပၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢိူဝ်ႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတႄႇတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ် ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းသဵင် တႆးလႄႈၶႃႈ တင်းသဵင်ႈၶႃႈ။ ဝၼ်းၼႆႉ ႁူပ်ႉထူပ်းၵၼ်တင်းၶႃႈ ယိင်းၼွၼ်းၶမ်း ၼႂ်းတွၼ်ႈလၢႆးၵၢၼ်။ မိူဝ်ႈၼႆႉ ဝၼ်းထီႉ 30 ဝၼ်း လိူၼ်မၢတ်ႉၶျ် ပီၶရိတ်ႉ 2017 ၼီႈ၊ ပီတႆး 2111 ၼီႈ၊ ပီၵေႃးၸႃႇ 1378 ၼီႈ၊ ပီသႃႇသၼႃႇ 2560 ၼီႈ၊ လိူၼ် 5 မႂ်ႇ 3 ၶမ်ႈ ဝၼ်းၽတ်း ၼႂ်းၶၢဝ်းယၢမ်း 18 မူင်း တေႃႇထိုင် 21 မူင်း ပိုတ်ႇၽုၺ်ႇပၼ် ပီႈၼွင်ႉၽူႈထွမ်ႇငိၼ်းသဵင် တႆးလႄႈၶဝ် တီႈဢွင်ႈ FM 103 မႅၵ်ႉၵႃႇႁတ်ႉ ၵူႈဝၼ်းယူႇၶႃႈ။ လၢႆးၵၢၼ်ပွႆႇသဵင်တႆးလႅဝ်းၶႃႈ ပုၼ်ႈတႃႇၶမ်ႈၼႆႉ 18 မူင်း တေႃႇထိုင် 18 မူင်း 30 မိၼိတ်ႉ ၼႂ်းၶၢဝ်းယၢမ်း 30 မိၼိတ်ႉၼႆႉ ယိၼ်းထွမ်ႇသဵင်ၵႂၢမ်းၸိူဝ်ႉၸၢတ်ႈလႄႈ ၶေႃႈယၢၼ်ၸႂ်ယဝ်ႉသေ တေဢဝ်တင်း ပိူၼ်ႈယွၼ်ႇယၢၼ်ၶဝ်ႈႁႃၵၼ် ႁဝ်းႁႃးလီႁဵတ်းသင် မႃးၽၢၵ်ႇတွၼ်ႈၵႂႃႇ ပုၼ်ႈတႃႇၶမ်ႈၼႆႉၼႆဢေႃႈ။ 18 မူင်း 30 မိၼိတ်ႉ တေႃႇထိုင်ယၢမ်း 18 မူင်း 45 မိၼိတ်ႉ ၼႂ်းၶၢဝ်းယၢမ်း 15 မိၼိတ်ႉၼႆႉ ႁူပ်ႉထူပ်းတင်းၶၢဝ်ႇၸုပ်ႈၼိုင်ႈၼႆၶႃႈ။ ထိုင်မႃးယၢမ်း 18 မူင်း 45 မိၼိတ်ႉ တေႃႇထိုင်ယၢမ်း 19 မူင်း 15 မိၼိတ်ႉ ၼႂ်းၶၢဝ်းယၢမ်း 30 မိၼိတ်ႉၼႆႉ ၼႂ်းတွၼ်ႈပိုၼ်ႉႁူႉပၢႆးႁၼ် တေဢဝ်တင်း ၽွၼ်းလီၽွင်ႈမီႇလႅင် မႃးၽၢၵ်ႇတွၼ်ႈၵႂႃႇ ပုၼ်ႈတႃႇၶမ်ႈၼႆႉၼႆၶႃႈ။ ထိုင်မႃးယၢမ်း 19 မူင်း 15 မိၼိတ်ႉ တေႃႇထိုင်ယၢမ်း 19 မူင်း 30 မိၼိတ်ႉ ၼႂ်းၶၢဝ်းယၢမ်း 15 မိၼိတ်ႉၼႆႉ ၼႂ်းတွၼ်ႈၵႂၢမ်းၸၢဝ်းၶိူဝ်း တေဢဝ်ပီႈၼွင်ႉဢႃးၶႃႇ ၽၢၵ်ႇတွၼ်ႈၵႂႃႇၼႆဢေႃႈ။ ထိုင်မႃးယၢမ်း 19 မူင်း 30 မိၼိတ်ႉ တေႃႇထိုင်ယၢမ်း 19 မူင်း 45 မိၼိတ်ႉ ၼႂ်းၶၢဝ်းယၢမ်း 15 မိၼိတ်ႉၼႆႉ ႁူပ်ႉထူပ်းတင်းၶၢဝ်ႇၸုပ်ႈသွင်ၼႆဢေႃႈ။ 19 မူင်း 45 မိၼိတ်ႉ တေႃႇထိုင်ယၢမ်း 19 မူင်း 15 မိၼိတ်ႉ ၼႂ်းၶၢဝ်းယၢမ်း 30 မိၼိတ်ႉၼႆႉ ၼႂ်းတွၼ်ႈပိုၼ်းမိူင်းၸိုင်ႈတႆး ဢမ်ႇၼၼ် ပိုၼ်းတႆးၵူႈလွင်ႈလွင်ႈ ပုၼ်ႈတႃႇၶမ်ႈၼႆႉ လၢႆးလုၵ်ႉၽိုၼ်ႉတႆး 20 ႁူဝ်ပၢၵ်ႇၸဵင်ႇပီ မႃးၽၢၵ်ႇတွၼ်ႈၵႂႃႇ ပုၼ်ႈတႃႇၶမ်ႈၼႆႉၼႆဢေႃႈ။ 20 မူင်း 15 မိၼိတ်ႉ တေႃႇထိုင်ယၢမ်း 20 မူင်း 30 မိၼိတ်ႉ ၼႂ်းၶၢဝ်းယၢမ်း 15 မိၼိတ်ႉၼႆႉ ၼႂ်းတွၼ်ႈၵႂၢမ်းပၢၼ်ၵဝ်ႇ ဢမ်ႇၼၼ် ၵႂၢမ်းသႅင်တႆး တေဢဝ်တင်း ၸၢႆးသၢင်ႇသူးလႄႈ ၼၢင်းယၢၼ်ႇ တီႈႁွင်ႉၸွမ်းၵၼ်ၼၼ်ႉ ၽၢၵ်ႇတွၼ်ႈၵႂႃႇၼႆၶႃႈ။ 20 မူင်း 30 မိၼိတ်ႉ တေႃႇထိုင်ယၢမ်း 21 မူင်း ၼႂ်းၶၢဝ်းယၢမ်း 30 မိၼိတ်ႉၼႆႉ ၼႂ်းတွၼ်ႈသဵင်ၶၢၼ်ထိုင်လႄႈလႅဝ် ဢၼ်ပီႈၼွင်ႉၶဝ်ယွၼ်းၵႂၢမ်းမႃးၼၼ်ႉသေ တေလူပ်းသဵင်ၸိူင်ႉၼင်ႇၵူႈၶမ်ႈၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈ ယိင်းၼွၼ်းၶမ်း ထႅင်ႈၼႂ်းတွၼ်ႈၶေႃႈသူၼ်းတုမ် ၶၢဝ်ႇယူႇတီႈႁူင်းပွႆႇသဵင်တႆးလႅဝ်ၼႆႉသေ ယွၼ်းသူးပၼ်ပီႈၼွင်ႉ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းသေဢမ်ႇၵႃး ၵၢင်ၸႂ်လႄႈသိူဝ်ႈပၢၼ် ႁႂ်ႈမႅၼ်ႈ တၢင်းယိူင်းဢၢၼ်းၼၼ်ႉ ၵူႈၵေႃႉသေၵမ်းၶႃႈ။ ပုၼ်ႈတႃႇၶမ်ႈၼႆႉ တေဢဝ်တင်း ပိူၼ်ႈယွၼ်ႇယၢၼ်ၶဝ်ႈႁႃၵၼ် ႁဝ်းႁႃးလီႁဵတ်းသင်ၼၼ်ႉ ၽၢၵ်ႇတွၼ်ႈၵႂႃႇၼႆဢေႃႈ။ ပေႃးပိူၼ်ႈတိတ်းတၢမ်းၸွမ်းၶၢဝ်ႇငၢဝ်း ငဝ်းလၢႆးမိူင်းႁူမ်ႈတုမ်တႄႉ ၽူႈႁဵတ်းၵၢၼ်မိူင်းၸၢဝ်းမၢၼ်ႈၶဝ်ၸိုင် ဝၢႆးလူင်ပွင်ၸိုင်ႈမႂ်ႇ ဢၼ်သိုၵ်းမၢၼ်ႈယူႇပႃႈလင် ၶဝ်ႈထၢင်ႇၸွမ်း 25 ပႃႇသႅၼ်ႇ သေ ပႂ်ႉလူလွမ် ၵမ်ႉထႅမ်ပၵ်းတႃတူၺ်း ပွႆႇၼၢင်းဢွင်ႇသၢၼ်းသူႉၵျီႇ လုၵ်ႈယိင်းၸွမ်သိုၵ်းဢွင်ႇသၢၼ်း ပႃႈတႂ်ႈလွင်ႈၵုမ်းၶင်ၵိုၵ်းဢွင်ႈႁိူၼ်းယဝ်ႉသေ ၵႂႃႇႁူပ်ႉထူပ်း ဢုပ်ႇဢူဝ်းၸွမ်ၸိုင်ႈ ဢူးတဵင်းသဵင်ႇ သိုၵ်းထၢၵ်ႈ မိူဝ်ႈဝၼ်းထီႉ 19 ဝၼ်း လိူၼ်ထူၼ်ႈ 8 လိူၼ် ပီၶရိတ်ႉ 2011 ၼီႈၼၼ်ႉ လႆႈႁၼ်ဝႃႈ ၵူၼ်းႁဵတ်းၵၢၼ်မိူင်းမၢၼ်ႈသွင်ၵေႃႉ ဢုပ်ႇၵၼ်သေ ယွၼ်ႇယၢၼ်ၶဝ်ႈႁႃၵၼ်တင်းၼမ်။ လွင်ႈႁၼ်ၽိတ်းႁၼ်ပိူင်ႈတေႃႇၵၼ်သေ ယၢမ်ႈပဵၼ်ၽၢႆႇသၢၼ်ၶတ်း ၶတ်းၸႃႉသဵတ်ႈႁူဝ်တေႃႇၵၼ်မႃး ၶၢဝ်းတၢင်းႁိုင်ၼၼ်ႉၵေႃႈ မိူၼ်ႁၢင်ႈဝႆႉ မိူၼ်ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈပႅတ်ႈသေ တူတ်းယွမ်း ယွၼ်ႇယၢၼ်း ႁႃတၢင်းၶဝ်ႈႁႃၵၼ်ၼၼ်ႉယဝ်ႉ။ ပေႃးမၼ်းၼၢင်းၵႂႃႇဢုပ်ႇဢူဝ်း ၸွမ်းၸွမ်ၸိုင်ႈ တဵင်းၸဵင်ႇယဝ်ႉသေ လၢတ်ႈဝႃႈ ၸူမ်းသိူဝ်းႁၢၼ်ႉၸႂ် ၸွမ်းၸွမ်ၸိုင်ႈ တဵင်းၸဵင်ႇတႄႉတႄႉ။ ၸွမ်ၸိုင်ႈ ဢူးတဵင်းၸဵင်ႇ မီးၵၢင်ၸႂ် ၶႂ်ႈလႅၵ်ႈလၢႆႈတႄႉၼႆယဝ်ႉ။ ၵေႃႇတူင်ႇဝူင်း လုမ်ႈၾႃႉၵမ်ႈၼမ် မိူင်းဝၼ်းတူၵ်း ဢၼ်ၵမ်ႉထႅမ် ပၼ်ႁႅင်းၼၢင်းဢွင်ႇသၢၼ်းသူႉၵျီႇ တုၵ်းယွၼ်း တီႇမူဝ်ႇၶရေႇသီႇ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼၼ်ႉၵေႃႈ ဢၢမ်းဢေႃး ၸွမ်းလူင်လၢင် ထိုင်တီႈ ၽွင်းတၢင် ၽွင်းတႅၼ်း ၼွၵ်ႈမိူင်း လၢႆလၢႆၸိုင်ႈမိူင်း မႃးဢူတ်းယူႇလႆႈသေ ၶဝ်ႈမိူဝ်းထတ်းသၢင်တူၺ်း ငဝ်းလၢႆးဝႃႈ ပဵၼ်ႁိုဝ်ပဵၼ်ႁႃလူင်တႄႉတႄႉ။ ၼႂ်းမိူင်းႁူမ်ႈတုမ် မၢၼ်ႈၼႆႉ ပေႃးဢဝ်ပၵ်းတႃၸွမ်း လုမ်ႈၾႃႉၵမ်ႇၽႃႇဝႃႈ ၶဝ်ႁူႉၸၵ်းၼၢင်းဢွင်ႇသၢၼ်းသူႉၵျီႇ တေပၵ်းတႃတူၺ်းၸွမ်း မၼ်းၼၢင်းၵူၺ်း ၵွပ်ႈဝႃႈ ပဵၼ်ၼၢင်းယိင်းဢွၼ်ႇၵေႃႉၼိုင်ႈ ဢၼ်ႁတ်းၶဵင်ႇတႃႉ တုၵ်းယွၼ်း လွင်ႈတီႇမူဝ်ႇၶရေႇသီႇ ပဵၼ်ၶေႃႈၵႂၢမ်းၵရိၵ်ႈ ပွင်ႇဝႃႈ ၵူၼ်းမိူင်းတၵ်းၽွင်းငမ်းဢမ်ႇၼၼ် ၽွင်းငမ်းဝၢၼ်ႈမိူင်းလူၺ်ႈၵူၼ်းမိူင်း။ ဢၼ်ႁိူၼ်းႁိူၼ်းၼမ်လုမ်ႈၾႃႉ တွၼ်ႈတႃႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တႄႇၸဵမ်ပၢၼ်လူင်ပွင်ၸိုင်ႈ သိုၵ်းမၢၼ်ႈသေ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး ၼမ်လႄႈႁိုင်။ ၵွပ်ႈၼၼ် ပိူၼ်ႈၵေႃႈပႂ်ႉတူၺ်းမၼ်းၼၢင်း ပႂ်ႉငိၼ်းသဵင်မၼ်းၼၢင်းလႄႈ ထၢင်ႇယႂ်ႇမၼ်းၼၢင်း။ ပေႃးၸၢဝ်းၶိူဝ်း ၸိူဝ်းထုၵ်ႇပူၼ်ႉပႅၼ် တူၵ်းၵိၼ်းတၢၼ်ႇလႂ်ၸိူဝ်းၼၼ်ႉ လၢတ်ႈတုၵ်းသူၼ်း တုၵ်းယွၼ်း လၢတ်ႈထိုင်ၸိုင် ပိူၼ်ႈဢမ်ႇပေႃးသႂ်ႇၸႂ် ဢမ်ႇငိၼ်း ဢမ်ႇတိူဝ်ႉထိုင် ဢမ်ႇတိူဝ်ႉၼိူဝ်ႉတိူဝ်ႉၼဵၼ် ဢမ်ႇၵႃႈႁိုဝ်။ လွင်ႈဝႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ မီးလၢႆၸၢဝ်းၶိူဝ်း မီးယူႇၼႂ်းတုၵ်ႉယၢၵ်ႈၽၢၼ်ၵိၼ်း ႁၢမ်းသုၼ်ႇလႆႈသုၼ်ႇပဵၼ်ၵူၼ်း ၵူႈၸိူဝ်ႉၸိူဝ်ႉသေ ထိုင်တီႈဢမ်ႇဢူတ်းယဵၼ်ႉ ၵူမ်ႈၶၢမ်ႇလႆႈယဝ်ႉလႄႈ လုၵ်ႉတေႃႇသူႈ တုၵ်းယွၼ်းဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ် ၼင်ႇထုၵ်ႇလႆႈထုၵ်ႇမီးထုၵ်ႇပဵၼ်ၸိူဝ်းၼၼ်ႉ ယူႇၼႆၵေႃႈ ၼင်ႇႁၢင်ႈပိူၼ်ႈ ၸၢဝ်းလုမ်ႈၾႃႉဢမ်ႇပေႃးၵႃႈႁိုဝ်။ ၼႆႉပဵၼ်ယွၼ်ႉသင်ၼႆ ပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ပေႃးဢဝ်မၢၵ်ႇတႃ တၢင်းႁူႉ ၸၢဝ်းလုမ်ႈၾႃႉဝႃႈ ၼွၵ်ႈသေဢင်းၵိတ်ႉ ဢၼ်ယၢမ်ႈမႃး ဢုပ်ႉပိူင်ႇၽွင်းငမ်းမိူင်းမၢၼ်ႈ မိူင်းတႆးလႄႈ လၢႆလၢႆၸိုင်ႈမိူင်း ၼႂ်းၵုၼ်ၸဵင်ႇၸၢင်းဝၼ်းဢွၵ်ႇဢေးသျႃး ယဝ်ႉဢမ်ႇမီး ၸိုင်ႈမိူင်းလႂ်ႁူႉပွင်ႇၸႅင်ႈလႅင်း ၸွမ်းဝႃႈမၼ်းပဵၼ်ႁိုဝ်တႄႉတႄႉ။ ၵူၺ်းပႅၵ်ႉသမ်ႉဝႃႈ ဢင်းၵိတ်ႉပဵၼ်ၵူၼ်းႁူႉပွင်ႇ ပိုင်ႈငဝ်ႈငႃႇပၼ်ႁႃ ပိူင်ပဵၼ်မႃး မၼ်းၼႆႉသေတႃႉ မၼ်းပတ်းၵူၼ်ႈမၼ်းပႅတ်ႈယဝ်ႉ။ မၼ်းဢမ်ႇသႂ်ႇၸႂ်သႂ်ႇၶေႃး ဢမ်ႇဝၢႆႇတူၺ်းသေ ၶဝ်ႈၸွႆႈၵႄႈလိတ်ႈသင်။ ၵွပ်ႈၼၼ် ဢၼ်ပိူၼ်ႈႁူႉထိုင်ၵေႃႈ ပိူၼ်ႈထၢင်ႇဝႃႈ မိူင်းႁူမ်ႈတုမ်မိူင်းမၢၼ်ႈပဵၼ်ၸိုင်ႈလဵဝ် မီးၸၢဝ်းၶိူဝ်းၼမ်လၢႆ ၽွမ်ႉႁူမ်ႈယူႇၸွမ်းၵၼ်ၼႆၼၼ်ႉၵူၺ်း။ လွင်ႈဝႃႈ မိူင်းႁူမ်ႈတုမ်မိူင်းမၢၼ်ႈ မီးလၢႆလၢႆၸႄႈမိူင်း ၸိုင်ႈၼင်ႇ ၸႄႈမိူင်းတႆး၊ ၶၢင်၊ သၢင်း၊ ယၢင်းလႅင်၊ ယၢင်းၽိူၵ်ႇ၊ မွၼ်း၊ ရၶႅင်ႇ၊ ဢရၵၢၼ်ႇ တင်းမၢၼ်ႈ တူၵ်းလူင်းၵၼ်သေ ၶေႃႈလႆႈၸႂ်ပၢင်လူင် 1947 ၼီႈ ၽႂ်ဢမ်ႇလဵၵ်ႉ ၽႂ်ဢမ်ႇယႂ်ႇသေၽႂ် သုၼ်ႇလႆႈၽဵင်ႇပဵင်းၵၼ် ၶွတ်ႇၽွတ်ႈပဵၼ် မိူင်းႁူမ်ႈတုမ် ဢၼ်ႁူဝ်မႃႇပဵင်းၵၼ် ၸဵတ်းၸိူဝ်ႉၶိူဝ်း ပႅတ်ႇၸိူဝ်ႉၶိူဝ်းၼႆႉ ၽႂ်ဢမ်ႇၸႂ်ႈ ၸၢဝ်းၶိူဝ်းဢွၼ်ႇ ႁိုဝ်ၽႂ် မၢၼ်ႈၵေႃႈပဵၼ်ၸၢဝ်းၶိူဝ်း ၶိူဝ်းၼိုင်ႈၵူၺ်းၼႆၼၼ်ႉ ၽႂ်ဢမ်ႇႁူႉထိုင်။ ဢၼ်ႁဵတ်းႁႂ်ႈပိူၼ်ႈဢမ်ႇၸႅင်ႈလႅင်းၼႆႉၵေႃႈ ၸၢဝ်းၶိူဝ်းမၢၼ်ႈ ပႆႇယွမ်းၶွတ်ႇၽွတ်ႈၸႄႈမိူင်းမၢၼ်ႈသေ ႁူမ်ႈၸွမ်းၸဵတ်းၸႄႈမိူင်း ၸဵတ်းၸႄႈမိူင်းတႆး ၶၢင်၊ သၢင်း၊ ယၢင်းလႅင်၊ ယၢင်းၽိူၵ်ႇ၊ မွၼ်း၊ ရၶႅင်ႇ၊ ဢရၵၢၼ်ႇ ၼၼ်ႉယဝ်ႉ။ မိူဝ်ႈဢွၵ်ႇၸိုဝ်ႈဢွၵ်ႇသဵင် ဢဝ်ၸိုဝ်ႈဢဝ်သဵင် သမ်ႉဝႃႈမိူင်းမၢၼ်ႈ ၼႆလႄႈ ပိူၼ်ႈၵေႃႈထၢင်ႇဝႃႈ ပဵၼ်ၶွင်မၢၼ်ႈ မိူင်းမၢၼ်ႈတင်းမူတ်းၼၼ်ႉယဝ်ႉ။ ၼႆႉပဵၼ် လွၵ်းလႅၼ် ၽႅၼ်ပိူၼ်ႈ ဢၼ်ၽၢၼ်းတႃၸၢဝ်းလုမ်ႈၾႃႉသေ ၶိုင်ယႃႉၵဝ်းလႅၼ် ဢဝ်ၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တူဝ်လိၵ်ႈၸႂ်ႉတိုဝ်း ၼႂ်းငိုၼ်းၸႄႈမိူင်းႁူမ်ႈတုမ်မၢၼ်ႈ ဢၼ်မိူဝ်ႈၵွၼ်ႇသင်ၸႂ်ႉဝႃႈ ပြည်ထောင်စုမြန်မာနိုင်ငံ ယေးငိုၼ်းမိူင်းႁူမ်ႈတုမ်မိူင်းမၢၼ်ႈ ၼႆၼၼ်ႉၵေႃႈ ဢၼ်ဢဝ်ၸႂ်ႉတိုဝ်းမိူဝ်ႈလဵဝ် ပဵၼ် မြန်မာနိုင်ငံတော် ဗဟိုဘဏ် ငဝ်ႈငုၼ်းယေးငိုၼ်းမိူင်းမၢၼ်ႈ ၼႆၵူၺ်းယဝ်ႉ။ ၶေႃႈၵႂၢမ်းဢၼ်ဝႃႈ ပြည်ထောင်စု မိူင်းႁူမ်ႈတုမ် ၼႆၼၼ်ႉ လူင်ပွင်ၸိုင်ႈမၢၼ်ႈ ဢမ်ႇၸႂ်ႈယဝ်ႉ။ တီႈၼႆႈ ႁဝ်းၸၢင်ႈထတ်းတူၺ်းဝႃႈ မၢၼ်ႈၶတ်းၸႂ် ဢူမ်ဢိုၼ်မိူင်းႁူမ်ႈတုမ် ပဵၼ်မိူင်းၸိုင်ႈလဵဝ်ၵႂႃႇပႅတ်ႈလွႆးလွႆးၼၼ်ႉယဝ်ႉ။ ႁဝ်းၵေႃႈ ပေႃးယင်းတိုၵ်ႉၸူးငၢႆႈသေ ဢမ်ႇၶႂ်ႈႁွင်ႉ ဢမ်ႇၶႂ်ႈၸႂ်ႉတိုဝ်း မိူင်းႁူမ်ႈတုမ်မၢၼ်ႈ ဢမ်ႇၼၼ် မိူင်းႁူမ်ႈတုမ်မိူင်းမၢၼ်ႈၼႆသေ သမ်ႉႁွင်ႉသမ်ႉၸႂ်ႉတိုဝ်း မိူင်းမၢၼ်ႈၼႆလူင်ယူႇတိၵ်းတိၵ်းၸိုင် မိူၼ်တင်းၵႂႃႇၵမ်ႉထႅမ်ပၼ်ႁႅင်း လွၵ်းလႅၼ် ၽႅၼ်မၢၼ်ႈ ဢၼ်ၶတ်းၸႂ်ဢူမ်ဢိုၼ် ၽႅၼ်ႇလိၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ပႃးၸဵမ်ၸိူဝ်ႉၶိူဝ်းၵူၼ်းၵိုၵ်းမိူင်း ၸိူဝ်းဢမ်ႇၸႂ်ႈမၢၼ်ႈၼၼ်ႉ တင်းမူတ်းၵူၺ်း။ လွင်ႈၸိူဝ်းၼႆႉ လီသႂ်ႇၸႂ်ဝႆႉ ၼၵ်းၼၵ်းၼႃၼႃၵၼ်ယူႇ။ ၵွပ်ႈၼၼ် ဢၼ်ႁဝ်းတၵ်းလႆႈလူင်ႉလႅၼ်ႇလႅတ်း ၼႂ်းၵၢၼ်တေႃႇသူႈလိူဝ်ပိူၼ်ႈၼႆႉ ပဵၼ်ၵၢၼ်မိူင်း ၽူႈႁဵတ်းၵၢၼ်မိူင်းၸၢဝ်းမၢၼ်ႈၶဝ်ၼၼ်ႉယဝ်ႉ။ ဝၢႆးၼၢင်းဢွင်ႇသၢၼ်းသူႉၵျီႇ ႁူပ်ႉထူပ်း ၸွမ်ၸိုင်ႈတဵင်းၸဵင်ႇယဝ်ႉ လႆႈႁၼ်ၶဝ် ယွၼ်ႇယၢၼ်းႁႃၵၼ်တင်းၼမ် ၶွင်ႉၶမ်ၸႂ် လွင်ႈလႂ်ၵေႃႈ မိူၼ်ႁၢင်ႈၶဝ် ပိုတ်ႇၽုၺ်ႇသၢင်ႈလၢင်းပွႆႇဝၢင်း ဢၼ်လၢၵ်ႇလၢႆးတႄႉ ပေႃးပိူၼ်ႈသွင်ၵေႃႉ ဢွင်ႇသၢၼ်းသူႉၵျီႇလႄႈ တဵင်းၸဵင်ႇ ယွၼ်ႇယၢၼ်း ပိၼ်ႇပၢႆႇၸွႆႈတူၺ်း ထိုင်ၵၼ်ယဝ်ႉၵေႃႈ တူင်ႇဝူင်းလုမ်ႈၾႃႉ ဢၼ်ယၢမ်ႈႁၼ်ၸႃႉတေႃႇ ၸုမ်းသိုၵ်းမၢၼ်ႈမႃးသေ ယၢမ်ႈပိုၼ်ႉပွႆႇပႅတ်ႈ မိူင်းႁူမ်ႈတုမ်မိူင်းမၢၼ်ႈ ပဵၼ်မိူင်းတူၼ်းယူႇႁင်းၵူၺ်း မႃးၼၼ်ႉၵေႃႈ ၶိုၼ်းပိၼ်ႇပၢႆႇဝၢႆႇတူၺ်းမႃးၶိုၼ်းသေ ပွႆႇတူဝ်တႅၼ်းၽွင်းတၢင် ဢိၵ်ႇတင်း ပေႃႈၵႃႉၽၢႆႇလူင်းတိုၼ်း တိုၼ်းလၢင်း ႁဵတ်းၵၢၼ်ပၢႆးမၢၵ်ႈမီးၽႂ်မၼ်း မိူဝ်းထတ်းသၢင် လဵပ်ႈႁဵၼ်း လူင်းတိုၼ်းၶိုၼ်ႈမႃး တေႃႇထိုင် ပေႃးတေလူတ်းယွၼ်ႇ ယုၵ်ႉပႅတ်ႈလွင်ႈႁၢႆႉ ပၢႆးမၢၵ်ႈမီးမိူင်းႁူမ်ႈတုမ်မၢၼ်ႈ ၵႂႃႇလွႆးလွႆးလူးၵွၼ်ႇ။ ၼႆႉတႄႉ လႆႈဝႃႈၶဝ် ၸုမ်းမၢၼ်ႈ မေႃၶတ်းၸႂ်ႁူမ်ႈမိုဝ်းၵၼ်ႁိုဝ် ဢမ်ႇၼၼ် လၵ်ႉယၵ်းမိုဝ်း လမ်ၼမ်ႉယၵ်းမိုဝ်းၵၼ် တေႃႇသူႈၽူႈၶဵၼ်ၶဝ်ၼႆၼၼ်ႉ ၽႂ်ၸၢင်ႈဝႃႈလႆႈ။ ၵူၼ်းၼိုင်ႈၵူၼ်းပၢၵ်ႇ တီႈမိူင်းၵွပ်ႈပိူဝ်ႈ ထိူင်းထိုင်ၵွပ်ႈဢၢင်ႈၼိုင်ႈ တမ်ႇမၼ်းၼၼ်ႉ လွၵ်းလၢႆးၼႆႉလႄႈ လဵၼ်ႈပဵၼ်ဢၼ်တႄႉ ၽူႈၶဵၼ်သုမ်းမၼ်းမႃးၼိုင်ႈပၢၼ် ယၢၼ်သူင်ႇယၢၼ်သိူင်ႇသိူဝ်းႁူၼ်း လၢႆးႁၢႆႉလိုမ်းယၢႆးယၵ်ႉဝႅၼ်ၽႃႇ။ ပုၼ်ႈၼႃႈၶမ်ႈၼႆႉ ဢၼ်လႆႈမႃးၽၢၵ်ႇတွၼ်ႈၵႂႃႇ ပိူၼ်ႈယွၼ်ႇယၢၼ်းၶဝ်ႈႁႃၵၼ် ႁဝ်းႁႃး လီႁဵတ်းသင်ၼၼ်ႉ တေထိုင်ထွင်ၽၢၵ်ႇတွၼ်ႈၵႂႃႇတီႈ လမ်ၼမ်ႉယၵ်းမိုဝ်းၵၼ်တေႃႇသူႈၽူႈၶဵၼ် တေၽၢၵ်ႇတွၼ်ႈၵႂႃႇထိုင်တီႈၼႆႈ ၶမ်ႈၽုၵ်ႈမႃး ၸင်ႇမႃးသိုပ်ႇၽၢၵ်ႇတွၼ်ႈ ပီႈၼွင်ႉၽူႈထွမ်ႇငိၼ်းသဵင်တႆးလႄႈလႄႈၶဝ် ပႂ်ႉမုင်ႈမွင်းထွမ်ႇပၼ် ၶမ်ႈၽုၵ်ႈ သိုပ်ႇၼႆႉၵႂႃႇ ၽူပ်ႉထူပ်းတင်းၶၢဝ်ႇၸုမ်းၼိုင်ႈၼႆၶႃႈ။ ႁၢင်ႈယၢင်ႈၶိုၼ်ႈၶိုၼ်ႈၸႃႉမိူင်း ၵွပ်ႈပိူဝ်ႈၾႆးၽိူင်းလွတ်ႈလႆႈၼွင်ဢိူင်ႇလႆႈ မၼ်းပႄႉမႃးၵေႃႈလီ မၼ်းသုမ်းမႃးၵေႃႈလီ ပေႃးၼပ်ႉတူၺ်းၽွၼ်းလီ ၵမ်ႇမေႃႇၶရေႇသီႇႁၢင်ႈၼူၵ်ႉယူႇ ၼႂ်းဝႃႉမူၼ်းမၼ်းတေၼမ် ၸွၵ်းၽတ်းၽတ်းလူး ပိုၼ်ႁဝ်းမီးယူႇ ၸွၵ်းၽတ်းၽတ်းလူး ၸွၵ်းပေႃးထိုင်ၶၢမ်ႇၶဵဝ်လႄႈ ၼူၵ်ႉယုင်းၵူဝ်သူၺ် ႁွင်ႉသေႃႇတူဝ်ထိုင် ၸုမ်ႇၵၼ်လႄႈ မၼ်းၵႃႈၼႄဢိူဝ်ႈ။ လႅပ်ႈလဵၼ်ႈလႅပ်ႈလဵၼ်ႈ ပၼ်ႇပဵၼ်ဝိူင်း လႅၼ်ႈၶိုၼ်ႈမိူင်းၼိုင်ႈ လေႃႇၶိုၼ်ႈထႅင်ႈမိူင်းၼိုင်ႈ ၸွၵ်းသၢႆႉယွၵ်းၸွၵ်းၶႂႃ လွၵ်းလၢႆးမၼ်းၽၢၼ်ႇတႃႇ ဢၢင်ႈတႄႉဢၢင်ႈလဵၼ်ႈသေ ၵမ်ႇမေႃႇၶရေႇသီႇႁၢင်ႈၼူၵ်ႉယုင်း ၼႂ်းငၢႆးပုင်ႇယုၵ်ႉယၵ်ႉလူင်ဢိူဝ်ႈ။ လွၵ်းလၢႆး ၼမ်ႉႁၢၼ်ႉတႃႇ ဢၢင်ႈတႄႉဢၢင်ႈလဵၼ်ႈသေ တီႇမူဝ်ႇၶရေႇသီႇ ႁၢင်ႈၼူၵ်ႉယုင်း ၼႆႉၼၢႆးၽူႈယိုဝ်းယၢၵ်ႈလူင်ဢိူၺ်း။ မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်းသဵင် တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ ထိုင်မႃးၼႂ်းတွၼ်ႈၶၢဝ်ႇ ၸုပ်ႈၼိုင်ႈယဝ်ႉၼႆၶႃႈ လႆႈႁူပ်ႉထူပ်းၵၼ်တင်းၶႃႈ ယိင်းသႅင်ဢွင်ႇၼႆၶႃႈ။ မိူဝ်ႈၼႆႉၵေႃႈ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆၶႃႈ။ ဢွၼ်တၢင်းသုတ်း ႁူဝ်ၶေႃႈၶၢဝ်ႇ လုၵ်ႈဢွၼ်ႇသွင်ၵေႃႉ ယဵပ်ႇၺႃးမၢၵ်ႇ တီႈၵျွၵ်ႉမႄး။ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈ လူတ်ႉၵႃးၽႃႇၵၼ် တီႈသီႇပေႃႉ ၵျွၵ်ႉမႄး မီးၵူၼ်းတၢႆၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ။ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈ ၾႆးမႆႈတီႈၼမ်ႉသၼ်ႇၼႆၶႃႈ။ ဢွၼ်တၢင်းသုတ်း ႁူဝ်ၶေႃႈၶၢဝ်ႇ လုၵ်ႈဢွၼ်ႇသွင်ၵေႃႉ ယဵပ်ႇၺႃးမၢၵ်ႇ တီႈၵျွၵ်ႉမႄး။ လုၵ်ႈဢွၼ်ႇၸၢဝ်းပလွင် ဝၢၼ်ႈၵေႃပၢဝ် ဢိူင်ႇၵေႃပၢဝ် ၸႄႈဝဵင်းၵျွၵ်ႉမႄး သွင်ၵေႃႉ ဢွၵ်ႇၵႂႃႇပိတ်းၼဵင်ႈၸွမ်းမႄႈ တီႈသူၼ်ၼဵင်ႈသေ ၵႂႃႇယဵပ်ႇၺႃးမၢၵ်ႇ တိူဝ်ႉမၢတ်ႇၸဵပ်း လႆႈၶိုၼ်ႈႁူင်းယႃလူင် ၼႂ်းဝဵင်းၼႆယဝ်ႉ။ မိူဝ်ႈဝႃး ဝၼ်းထီႉ 29 လိူၼ်မၢတ်ႉၶျ် ပီ 2017 ယၢမ်းၵၢင်ၼႂ် မွၵ်ႈ 7 မူင်း 30 မိၼိတ်ႉ ပူၼ်ႉမႃးၼၼ်ႉ မွင်ႇတဵင်း ဢႃႇယု 11 ပီ လႄႈ မွင်ႇလႃႉဝုၼ်း ဢႃႇယု 8 ပီ တေႃႇမီႇၶမ်း ဢႃႇယု 45 ပီ ဢွၵ်ႇၵႂႃႇပိတ်းၼဵင်ႈၼႆသေ မိူဝ်ႈပႆႇထိုင်သူၼ်ၼဵင်ႈၼၼ်ႉ လုၵ်ႈဢွၼ်ႇသွင်ၵေႃႉၼႆႉ သမ်ႉလႅၼ်ႈၵႂႃႇဢွၼ်တၢင်းလႄႈ ၵႂႃႇယဵပ်ႇၺႃးသႂ်ႇမၢၵ်ႇ ဢၼ်ႁၢင်ႈဝႆႉၼႆယဝ်ႉ။ လုၵ်ႈဢွၼ်ႇသွင်ၵေႃႉၼႆႉ ပေႃႈၸိုဝ်ႈ ဢူးဝီႇလႃႉ ပဵၼ်ၸၢဝ်းၶိူဝ်းပလွင်၊ ၵေႃႉၼိုင်ႈႁွင်ႉ မွင်ႇတဵင်းၼႆ ယူႇၸၼ်ႉၼိုင်ႈ ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈသေ မၢၵ်ႇတႅၵ်ႇတိူဝ်ႉသႂ်ႇတီႈ တႂ်ႈႁၢင်တႃၽၢႆႇသၢႆႉၼိုင်ႈႁွႆး၊ ႁူၽၢႆႇသၢႆႉၼိုင်ႈႁွႆး၊ လင်ၽၢႆႇသၢႆႉသီႇႁွႆးလႄႈ လင်ၽၢႆႇၶႂႃႁူၵ်းႁွႆးၼႆယဝ်ႉ။ မွင်ႇလႃႉဝုၼ်းသမ်ႉ မၢၵ်ႇတႅၵ်ႇတိူဝ်ႉၺႃးတီႈၵွၵ်းႁူဝ်ၽၢႆႇၶႂႃသွင်ႁွႆး၊ တီႈလင်ႁႃႈႁွႆး၊ တီႈပိၵ်ႇၵႆႇၽၢႆႇသၢႆႉၼိုင်ႈႁွႆး။ ၵူၺ်းၵႃႈ ယွၼ်ႉလႆႈသူင်ႇၶဝ်ႈၵႂႃႇႁူင်းယႃ တီႈႁူင်းယႃလူင်ၵူၼ်းမိူင်းၵျွၵ်ႉမႄး တီႈႁွင်ႈၽႃႇတတ်းမၢႆ 3 သေ လႆႈႁပ်ႉလွင်ႈယူတ်းယႃယဝ်ႉလႄႈ ဢမ်ႇလႆႈမီးလွင်ႈမႆႈၸႂ်ၸွမ်းသင် ဝႃႈၼႆယဝ်ႉ။ ဝၢၼ်ႈၵေႃပၢဝ်ၼႆႉ မီးႁိမ်းၸမ်ဢိူင်ႇတေႃႉသၢင်ႇသေ ၼႂ်းပိုၼ်ႉတီႈၼၼ်ႉ သိုၵ်းပလွင် TNLA လႄႈ တင်းသိုၵ်းလူင်ပွင်ၸိုင်ႈမၢၼ်ႈ ၵႆႉၵႆႉၵိူတ်ႇပဵၼ်ပၢင်တိုၵ်းတေႃႇၵၼ်။ ၽၢႆႇတၢင်း TNLA ၵေႃႈ ၵႆႉၵႆႉလႆႈမီးလွင်ႈတဵၵ်းတဵင် တီႉၺွပ်းဢဝ်ၵူၼ်းမိူင်း ၼႂ်းပိုၼ်ႉတီႈၼၼ်ႉ ၵႂႃႇႁဵတ်းသိုၵ်းသေ ႁဵတ်းႁႂ်ႈၵူၼ်းဝၢၼ်ႈၶဝ် လႆႈပၢႆႈတင်းၼမ်။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈႁူဝ်ၶေႃႈၶၢဝ်ႇ လူတ်ႉၵႃးၽႃႇၵၼ် တီႈသီႇပေႃႉ ၵျွၵ်ႉမႄး မီးၵူၼ်းတၢႆၼိုင်ႈ မၢတ်ႇၸဵပ်းသီႇ။ မိူဝ်ႈဝႃး ဝၼ်းထီႉ 29 လိူၼ်မၢတ်ႉၶျ် 2017 ဝၼ်းလဵဝ်ၵူၺ်း လႆႈၵိူတ်ႇၽေးၵိုင်ႉၵၢင်ႉ လူတ်ႉၵႃးၽႃႇၺႃးၵၼ် တီႈၼႂ်းဝဵင်းသီႇပေႃႉ ၼိုင်ႈတီႈလႄႈ တီႈၼႂ်းဝဵင်းၵျွၵ်ႉမႄး ၼိုင်ႈတီႈသေ မီးၵူၼ်းလႆႈတၢႆၸွမ်းၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉၼႆယဝ်ႉ။ တီႈၼႂ်းဝဵင်းၵျွၵ်ႉမႄးၼႆႉ ပဵၼ်ၼႂ်းယၢမ်းၵၢင်ၼႂ် မွၵ်ႈ 9 မူင်း 30 မိၼိတ်ႉ ၼႂ်းၵႄႈၵၢင် သုၶိၼ်းတႃႇလႄႈ ဝၢၼ်ႈလူင်ၵဵင် ဢိူင်ႇပၢင်ပေႃ မီးထေႃးလၵျီႇဢွၼ်ႇလႄႈ ထေႃးလၵျီႇလူင် ၵႂႃႇၽႃႇသႂ်ႇၵႃး ဢၼ်ၵိုတ်းဝႆႉၼိူဝ်သဵၼ်ႈတၢင်း။ ယွၼ်ႉၵၢၼ်ၽႃႇၺႃးၵၼ်သေ ႁဵတ်းႁႂ်ႈထေႃးလၵျီႇဢွၼ်ႇၼၼ်ႉ ဢဝ်ႁူဝ်မၼ်းႁၵ်း တူပ်ႉၶဝ်ႈၵႂႃႇတႂ်ႈၵူၼ်ႈၵႃးသေ ႁဵတ်းႁႂ်ႈမီးၵူၼ်းတၢႆၸွမ်းၼိုင်ႈၵေႃႉ မၢတ်ႇၸဵပ်းႁႅင်းသီႇၵေႃႉၼႆယဝ်ႉ။ ၵေႃႉပဵၼ် မႃႉၸီႇၸီႇလၢႆႇ ဢႃႇယု 33 ပီ ပေႃႈၸိုဝ်ႈ ဢူးၸီႇဝိုၼ်း လႆႈတၢႆထင်တီႈၵႂႃႇၵမ်းသိုဝ်ႈသေ ဢူးၸီႇၸိူဝ်း ၸဝ်ႈထူဝ်ႇ ဢႃႇယု 42 ပီ ပေႃႈၸိုဝ်ႈ ဢူးၵၢမ်ႇထူး မွင်ႇမိၼ်းတူႇ ဢႃႇယု 22 ပီ ပေႃႈၸိုဝ်ႈ ဢူးမွင်ႇ မွင်ႇလိၼ်းထုၼ်းဢွင်ႇ ဢႃႇယု 5 ပီ ပေႃႈၸိုဝ်ႈ ဢူးလႃႉတၢၼ်း လႄႈ မႃႉဢေးၼူၼ်း ဢႃႇယု 28 ပီ ပေႃႈၸိုဝ်ႈ ဢူးဢိၼ်ႇတၵႃႉ လႆႈတိူဝ်ႉမၢတ်ႇၸဵပ်းၼႆယဝ်ႉ။ ၸိူဝ်းၶဝ်ႁႃႈၵေႃႉ ဢၼ်ပႃးမႃးၸွမ်းၼိူဝ်ထရေႃးၸီႇၼၼ်ႉ လႆႈႁူႉဝႃႈ ပဵၼ်ၵူၼ်းဝၢၼ်ႈ ဢိူင်ႇၵုင်း ဢိူင်ႇပၢင်ပေႃ ၸႄႈဝဵင်းၵျွၵ်ႉမႄးသေ တေဢွၵ်ႇၵႂႃႇႁဵတ်းၵၢၼ်တီႈႁႆႈၼႆယဝ်ႉ။ ယၢမ်းၵၢင်ၼႂ် 11 မူင်း 50 မိတ်ႉ ပူၼ်ႉမႃးၼၼ်ႉၵေႃႈ တီႈၼႂ်းဝဵင်းသီႇပေႃႉ လႆႈမီးလွင်ႈ ၵႃးလူင် 12 မၢၵ်ႇ လမ်းၼိုင်ႈ ၵႂႃႇၽႃႇသႂ်ႇ ၵႃးပႃႇၸရူဝ်ႇ တီႈၽၢႆႇၼႃႈ ၵျွင်းၽြႃးလူင် ၵၢင်ႉမေႃႇ မိူၼ်ၵၼ်လႄႈ ႁူဝ်ၵႃးလူင်ၼၼ်ႉ လႆႈၵွႆၵႂႃႇဢိတ်းၼိုင်ႈသေ ၵႃးဢွၼ်ႇၼၼ်ႉ လႆႈယွၵ်းယွႆးႁၵ်း တူပ်ႉၵႂႃႇမူတ်း။ ၵူၺ်းၵၢမ်ႇလီလႄႈ ၵူၼ်းတႄႉ ဢမ်ႇတၼ်းပဵၼ်သင် ဝႃႈၼႆ။ လႆႈႁူႉဝႃႈ ၸဝ်ႈၵႃးဢွၼ်ႇၼၼ်ႉ ပဵၼ်ၵူၼ်းၼႂ်းဝဵင်းၵျွၵ်ႉမႄး လုၵ်ႉၵျွၵ်ႉမႄး တေပူၼ်ႉၵႂႃႇတၢင်းသီႇပေႃႉလႄႈ ၸဝ်ႈၵႃးလူင်ၼၼ်ႉတႄႉ လႆႈလႅၼ်ႈပၢႆႈပႅတ်ႈလႄႈ ဢမ်ႇႁူႉဝႃႈ ပဵၼ်ၵူၼ်းတီႈလႂ်။ ၽၢႆႇတၢင်းၽူႈမီးပုၼ်ႈၽွၼ်း ပလိၵ်ႈမၢၼ်ႈၶဝ် တိုၵ်ႉသိုပ်ႇၸွမ်းႁႃတူဝ်မၼ်း ဝႃႈၼႆယူႇ။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႄႉလႄႈ ဢွၵ်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈႁူဝ်ၶေႃႈၶၢဝ်ႇ ၾႆးမႆႈတီႈၼမ်ႉသၼ်ႇ။ မိူဝ်ႈၼႆႉ ဝၼ်းထီႉ 30 လိူၼ်မၢတ်ႉၶျ် ပီ 2017 ၾႆးမႆႈတီႈမူႇဝၢၼ်ႈ ၵယႃးလၢၼ်း ဢိူင်ႇၵယႃးလၢၼ်း ၸႄႈဝဵင်းၼမ်ႉသၼ်ႇ ၼႂ်းၼႃႈတီႈဢုပ်ႉပိူင်ႇ ၽွင်းငမ်းႁင်းၶေႃပလွင် မီးႁိူၼ်း 10 လင် လႆႈလူႉသုမ်းၵႂႃႇၸွမ်းၼႂ်းၾႆးၼႆယဝ်ႉ။ ႁူဝ်ပဝ်ႈဢိူင်ႇၵယႃးလၢၼ်း ဢူးသေႃႇဝၼ်း လၢတ်ႈဝႃႈ ၾႆးတႄႇမႆႈမိူဝ်ႈၵၢင်ၼႂ် 9 မူင်း တႄႇမႆႈႁိူၼ်းဢၼ်မီးပူႇထဝ်ႈယႃႈထဝ်ႈသွင်ၵေႃႉၼၼ်ႉ ၶဝ်ၵေႃႈ ဢႃႇယုယႂ်ႇယဝ်ႉ တႆႈၾႆးတဵၼ်းၽြႃး တီႈၼိူဝ်ႁိူၼ်းဝႆႉသေ ၶဝ်သွင်ၵေႃႉသမ်ႉလူင်းမႃးယူႇတႂ်ႈႁိူၼ်း။ တႄႇမႆႈတီႈၼၼ်ႈမႃး ႁဝ်းၵူၼ်းဝၢၼ်ႈၸွႆႈၵၼ်မွတ်ႇၾႆးလႄႈ ၾႆးၸင်ႇလႆႈမွတ်ႇၵႂႃႇၼႆယဝ်ႉ။ ယွၼ်ႉပိူဝ်ႈထုၵ်ႇၺႃးၾႆးမႆႈသေ ႁဵတ်းႁႂ်ႈႁိူၼ်း 10 လင်လႄႈ ၶူဝ်းၶွင်ၼႂ်းႁိူၼ်း လႆႈလူႉသုမ်းၵႂႃႇၸွမ်းၼႂ်းၾႆး။ ၵူၺ်းၵႃႈ ၵူၼ်းဝၢၼ်ႈတႄႉ ဢမ်ႇလႆႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းသင်။ သၢႆမၢႆၶူဝ်းၶွင် ဢၼ်လႆႈလူႉသုမ်းပႃးၵႂႃႇၸွမ်းၾႆးမႆႈၼၼ်ႉတႄႉ ပႆႇလႆႈႁူႉၼႆယဝ်ႉ။ မိူဝ်ႈပီ 2015 ၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃးၼၼ်ႉၵေႃႈ တီႈၼႂ်းဝဵင်းၼမ်ႉသၼ်ႇၼႆႉ လႆႈၵိူတ်ႇလွင်ႈၾႆးမႆႈဝဵင်း တင်းႁိုင်မွၵ်ႈ 17 ၸူဝ်ႈမူင်း ၸိူဝ်းၼႆႉသေ မႆႈၵႂႃႇတင်းလင်ႁိူၼ်းမွၵ်ႈ 300 လင် ႁဵတ်းႁႂ်ႈၵူၼ်းဝၢၼ်ႈၼပ်ႉႁူဝ်ႁဵင်ၵေႃႉ လႆႈႁၢမ်းတီႈယူႇတီႈၵိၼ်မိူၼ်ၵၼ်။ ၼႂ်းပီ 2012 ၵေႃႈ ၾႆးမႆႈႁိူၼ်းၵူၼ်းဝၢၼ်ႈတီႈၼမ်ႉသၼ်ႇ 50 လင်ပၢႆၼင်ႇၵဝ်ႇ။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉမီးၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈၼႆႉၵေႃႈ တေမီးၼင်ႇၼႆ။ ပီႈၼွင်ႉႁဝ်းၶဝ် ၶႅၼ်းတေႃႈဢွၼ်ၵၼ်သိုပ်ႇမုင်ႈမွင်းပႂ်ႉထွမ်ႇ ၼႂ်းတွၼ်ႈၶၢဝ်ႇၸုပ်ႈသွင်သေၵမ်းၼႆၶႃႈ။ မႂ်ႇသုင်ၶႃႈ။ ၾႆးမႆႈပႃႇတႅၵ်ႇ ၼၢမ်ႇတၢင်းၸွမ်း သၼ်ႇပေႃးပဵၼ်မုၵ်ႉ လုၵ်ႉမႃးပဵၼ်ၵုၼ်ႇ သူင်ႇမႃးထိုင်ၸွမ်းႁိူၼ်းယဝ်ႉ။ ၼမ်ႉတေႁူတ်းၵေႃႈမူတ်းသေ ၼမ်ႉတေႁူတ်းၵေႃႈမူတ်းသေ တေပဵၼ်ၵူၼ်းပၢႆႈၾႆးယဝ်ႉ ဢမ်ႇၼၼ်ၵေႃႈ ၵူၼ်းတူၺ်းၾႆးၵူၺ်း ဢၼ်ၵဝ်သေလၢႆတေတၢႆ မီးၼႂ်းၾႆး ၶူမ်ၸႂ်ၶူမ်ၶေႃးယဝ်ႉ ထိုင်ႁူဝ်ၸႂ်ၵေႃႈမေႃယဝ်ႉ သဵင်ၵွၼ်ႇတႄႉၵႂၢမ်းယဵၼ်ၶၢတ်ႇ ၵေႃႈႁၵ်ႉသမ်ႉၶိုၼ်းပၢႆႈၽၢတ်ႇ ဢမ်ႇႁၼ်တၢင်းမၼ်း ၽႂ်ပၢႆႈၼႆၵေႃႈမၼ်းၸုတ်ႇ ၽႂ်ၸုတ်ႇၼႆၵေႃႈမၼ်းပၢႆႈ ၵဝ်တေလူင်းၵေႃႈၸၢင်ႈသုတ်း တေၶူဝ်ဢမ်ႇလႆႈ တေႁႆႈဢမ်ႇပဵၼ် တေယုင်ႈဢမ်ႇၸၢင်ႈ မၼ်းၵေႃႈႁိုဝ်ထၢင်ႇႁၢင်ႈ လူဝ်ႇလႆႈသုတ်းထႅင်ႈၸွမ်းၵူၺ်း။ ၾႆးဢိူၺ်းၾႆး ၾႆးမႆႈပႃႇတႅၵ်ႇ ၶမ်ႈလၢမ်းတၢမ်းၸွမ်း သၼ်ႇပေႃးပဵၼ်မုၵ်ႉ လုၵ်ႉမႃးပဵၼ်ၵုၼ်ႇ သူင်ႇမႃးထိုင်ၸွမ်းႁိူၼ်းယဝ်ႉ။ ၼမ်ႉတေႁူတ်းၵေႃႈမူတ်းသေ ၼမ်ႉတေႁူတ်းၵေႃႈမူတ်းသေ တေပဵၼ်ၵူၼ်းပၢႆႈၾႆးယဝ်ႉ ဢမ်ႇၼၼ်ၵေႃႈ ၵူၼ်းတူၺ်းၾႆးၵူၺ်း ဢၼ်ၵဝ်သေလၢႆတေတၢႆ မီးၼႂ်းၾႆး ၶူမ်ၸႂ်ၶူမ်ၶေႃးယဝ်ႉ ထိုင်ႁူဝ်ၸႂ်ၵေႃႈၵေႃႈမႃးယဝ်ႉ သဵင်ၵွၼ်ႇတႄႉၵႂၢမ်းယဵၼ်ၶၢတ်ႇ ၵေႃႈႁၵ်ႉသမ်ႉၶိုၼ်းပၢႆႈၽၢတ်ႇ ဢမ်ႇႁၼ်တၢင်းမၼ်း ၽႂ်ပၢႆႈၼႆၵေႃႈမၼ်းၸုတ်ႇ ၽႂ်ၸုတ်ႇၼႆၵေႃႈမၼ်းပၢႆႈ ၵဝ်တေလူင်းၵေႃႈၸၢင်ႈသုတ်း တေၶူဝ်ဢမ်ႇလႆႈ တေႁႆႈဢမ်ႇပဵၼ် တေယုင်ႈဢမ်ႇၸၢင်ႈ မၼ်းၵေႃႈႁိုဝ်ထၢင်ႇႁၢင်ႈ လူဝ်ႇလႆႈသုတ်းထႅင်ႈၸွမ်းၵူၺ်း။ ၾႆးဢိူၺ်းၾႆး ၾႆးဢိူၺ်းၾႆး ၾႆးမႆႈပႃႇတႅၵ်ႇ ၶမ်ႈလၢမ်းတၢမ်းၸွမ်း သၼ်ႇပေႃးပဵၼ်မုၵ်ႉ လုၵ်ႉမႃးပဵၼ်ၵုၼ်ႇ သူင်ႇမႃးထိုင်ၸွမ်းႁိူၼ်းယဝ်ႉ။ ၼမ်ႉတေႁူတ်းၵေႃႈမူတ်းသေ ၼမ်ႉတေႁူတ်းၵေႃႈမူတ်းသေ တေပဵၼ်ၵူၼ်းပၢႆႈၾႆးယဝ်ႉ ဢမ်ႇၼၼ်ၵေႃႈ ၵူၼ်းတူၺ်းၾႆးၵူၺ်း ဢၼ်ၵဝ်သေလၢႆတေတၢႆ မီးၼႂ်းၾႆး ၶူမ်ၸႂ်ၶူမ်ၶေႃးယဝ်ႉ ထိုင်ႁူဝ်ၸႂ်ၵေႃႈၵေႃႈမႃးယဝ်ႉ သဵင်ၵွၼ်ႇတႄႉၵႂၢမ်းယဵၼ်ၶၢတ်ႇ ၵေႃႈႁၵ်ႉသမ်ႉၶိုၼ်းပၢႆႈၽၢတ်ႇ ဢမ်ႇႁၼ်တၢင်းမၼ်း ၽႂ်ပၢႆႈၼႆၵေႃႈမၼ်းၸုတ်ႇ ၽႂ်ၸုတ်ႇၼႆၵေႃႈမၼ်းပၢႆႈ ၵဝ်တေလူင်းၵေႃႈဢမ်ႇၸၢင်ႈသုတ်း တေၶူဝ်ဢမ်ႇလႆႈ တေႁႆႈဢမ်ႇပဵၼ် တေယုင်ႈဢမ်ႇၸၢင်ႈ မၼ်းၵေႃႈႁိုဝ်ထၢင်ႇႁၢင်ႈ လူဝ်ႇလႆႈသုတ်းထႅင်ႈၸွမ်းၵူၺ်း။ ဢွၼ်ၵွင်ၼွင်ႉ တႃႇသွင်ႇၶဝ်ႈထိုင် ၵမ်ႈၽွင်ႈသေလၢႆလူတ်ႉၵႃး တိုၵ်ႉဝုတ်ႉတိုၵ်ႉဝႃႈ ႁိူၼ်းၶိုၵ်ႉ ပိူၼ်ႈပိုၵ်းပိူၼ်ႈထုၵ်ႇ ငိူဝ်ႈသိူၼ်ငေႃးၵူဝ် ယုင်ႈပိူင်ပိုင်ႈမိူင်း ၸိူင်းၶဵၼ်လႅၼ် ပေႉၵွင်ႈၵူဝ်ဝႄႈႁူဝ်ဝၢၼ်ႈၶိူင်ႈ။ တေပဵၼ်ပျီႇတုၸိတ်ႉ ဢဝ်ပိူၼ်ႈပိုၼ်းႁၢႆလၢႆ တႅပ်းတတ်းလႄႈ ယူႇပိူၼ်ႈၼႄတႆးၶုၺ် ပုၼ်ႈတူၵ်းမိုဝ်းၶူဝ် သိူဝ်တၢႆၵေႃႈသိူဝ်တႅၼ်း လႅၼ်တၢႆၵေႃႈလႅၼ်ပုတ်း ဢမ်ႇသူႈထူၼ်ႈ ယၢမ်းတုၵ်ႉယၢမ်းတၢႆ တေပၼ်ပိူၼ်ႈၵဝ်ႇတဝ်ႈ သဝ်းဝဝ်းဝွတ်ႈဝၢႆးႁၢႆ ပုၼ်ႈၵၢၼ်လွတ်ႈလႅဝ်း တေမိူင်းၵႂၢင်ႈမဝ်း လုၵ်ႉၶိုၼ်ႈ ၶိုၼ်ႈတိုၵ်းၶဵၼ် ၵႂၢင်ႈၼမ်ငဝ်း တႃႇႁွင်ႉၶေႃႈသႅၼ် ၵမ်ႈၽွင်ႈမၵ်းၸဵမ်ဝၢၼ်ၼိူဝ်မွၼ်း တီႈယူႇတီႈၼွၼ်းတွၼ်းၶႅမ်ႉထူၼ်ႈ ယိင်ႈၶူၼ်ႉယိင်ႈဝူၼ်ႉ ယိင်ႈလႆႈၼၵ်းၸႂ် ယႃႇပၼ်ၶၢဝ်းယၢမ်းပူၼ်ႉပႅတ်ႈလၢႆ တေၵွင်ႈလင်ၵၢၼ်လွတ်ႈလႅဝ်း ဢမ်ႇၼၼ် တေႁၢပ်ႇၵိုတ်း ၵိုတ်းၶဝ်ႈႁဵတ်းၵႂႃႇ တိုၵ်းတေႃးပႅတ်ႈၶုၼ်မိူဝ်ႈၵူၼ်းၵဝ်းယုင်ႈ ပူၼ်ႉလွၵ်းမၼ်းသေ ဢွၼ်ၵွမ်ႈၼွမ်း တႃႇၸွင်ႇၶဝ်ႈထိုင် ၵမ်ႈၽွင်ႈသေလၢႆပုၵ်ႉ လႆႈယၢင်ႈႁၵ်ႉယိုၼ်း ၵိုၼ်းလူၼ်ႉၼမ် ပိူၼ်ႈပူၼ်ႉလၢၵ်ႈပုၵ်ႉ ငိူဝ်ႈသိူၼ်ငွၵ်းႁူဝ် ယုမ်ႇပိူင်ပုင်မိူင်း ၸိူင်းၶဵၼ်လႅၼ် ပေၵႂၢင်ႈၵူဝ်ဝႄႈႁူဝ်ဝၢင်းၶိူင်ႈ ၽိူဝ်ႇတေပဵၼ်ပျီႇတုၸိတ်ႉ ဢဝ်ငိုၼ်းပိုၼ်းႁၢႆလၢႆ တႅပ်းတတ်းလႄႈ ယူႇပိူၼ်ႈၼႄတႆးၶုၺ် ပုၼ်ႈတူၵ်းမိုဝ်းၶူဝ် သိူဝ်တၢႆၵေႃႈသိူဝ်တႅၼ်း လႅၼ်တၢႆၵေႃႈလႅၼ်ပုတ်း ဢမ်ႇသူႈထူၼ်ႈ ယၢမ်းတုၵ်ႉယၢမ်းတၢႆ တေပၼ်ပိူၼ်ႈၵဝ်ႇတဝ်ႈ သဝ်းဝဝ်းဝွတ်ႈဝၢႆးႁၢႆ ပုၼ်ႈၵၢၼ်လွတ်ႈလႅဝ်း ပေမိူင်းၵႂၢင်ႈမဝ်း ဢေႃႈၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ ဢေႃႈၶႃႈ ၼႂ်းတွၼ်ႈပိုၼ်ႁူႉပၢႆးႁၼ် ပုၼ်ႈတႃႇၶမ်ႈၼႆႉၵေႃႈ တေမႃးၽၢၵ်ႇတွၼ်ႈ ၽွၼ်းလီၽၵ်းမီႈၼႆၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ယိင်းၼူၼ်းၶမ်းလႄႈ ယိင်းသႅင်ဢွင်ႇ။ မႂ်ႇသုင်ၶႃႈ ယိင်းသႅင်ဢွင်ႇ။ ဢေႃႈၶႃႈ မႂ်ႇသုင်ၶႃႈ ယိင်းၼူၼ်းၶမ်း။ တီႈဢၼ်ယိင်းသႅင်ဢွင်ႇ လႆႈႁၢင်ႈႁႅၼ်းဝႆႉၶႃႈၼေႃႈ ၵေႃႈ ၽွၼ်းလီၽၵ်းမီႈလႅင်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၽၵ်းမီႈလႅင်ၼႆႉၵေႃႈ မီးၽွၼ်းလီတွၼ်ႈတႃႇပၢႆးယူႇလီၶွင်ၵူၼ်းႁဝ်းၼႆ ၵေႃႈၵူၼ်းႁဝ်းၶႃႈ တေၵႆႉၵႆႉလိုမ်းၼႆၶႃႈ။ ၵေႃႈတေႁူႉၵၼ်ၵေႃႈ ၵမ်ႈဢေႇၵူၺ်းၼႆၶႃႈဢေႃႈ။ ၽၵ်းမီႈလႅင်ၼႆႉၵေႃႈ မၼ်းတေမီးထၢတ်ႈဢၼ်ၸၢင်ႈႁဵတ်းႁႂ်ႈတူဝ်ႁဝ်းၶႃႈ ပၼ်ႁႅင်းတူဝ်ႁဝ်းၶႃႈ လႄႈၵေႃႈ တွၼ်ႈတႃႇပၢႆးယူႇလီၶွင်ၵူၼ်းႁဝ်းၼႆၶႃႈ။ မၼ်းၵမ်ႉထႅမ်ပၼ်လႆႈၼမ် မၼ်းၵမ်ႉထႅမ်ပၼ်လႆႈၼမ်လိူဝ်သေ ဢၼ်ႁဝ်းၶႃႈဝူၼ်ႉဝႆႉၼႆၶႃႈ။ ၼွၵ်ႈသေၼၼ်ႉၵေႃႈ မၼ်းတေမီးထၢတ်ႈဢၼ်ၸွႆႈႁႅမ်မႅင်းတီႈၼႂ်းတူဝ်ႁဝ်းၶႃႈ။ သင်ဝႃႈႁဝ်းၶႃႈမီးယေႃးၵႃႇတၢင်းပဵၼ်တီႈၼႂ်းတူဝ်ၵူၼ်းႁဝ်းၶႃႈၼႆၼႆႉ ၵူၼ်းၵမ်ႈပႃႈၼမ်ၵေႃႈ တေဢမ်ႇပေႃးႁူႉလွင်ႈဝႃႈ ႁူဝ်မီႇလႅင် မီးတၢင်းတိုဝ်းၼမ်ၵႃႈႁိုဝ်ၼႆၶႃႈ။ ၶႃႈၵေႃႈတေမႃးလၢတ်ႈၼႄလွင်ႈဝႃႈ ႁူဝ်မီႇလႅင်ၼႆႉ မီးတၢင်းတိုဝ်းၼမ်ၵႃႈႁိုဝ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈယွၼ်ႉႁူဝ်မီႇလႅင်ၵူၺ်းၼႆၶႃႈၼေႃႈ ၶဝ်တၢင်းတိုဝ်းတွၼ်ႈတႃႇၵူၼ်းႁဝ်းၵူႈၵေႃႉ မၼ်းၵေႃႈၸႂ်ႉလႆႈ။ မိူၼ်ၸိူင်ႉၼင်ႇဝႃႈ ႁဝ်းပဵၼ်တၢင်းပဵၼ်ဢၼ်ၼိုင်ႈ ႁဝ်းၵေႃႈဢဝ်တင်းၽၵ်းမီႇလႅင်သေလႄႈ ယူတ်းယႃၵႂႃႇၼႆ မၼ်းၵေႃႈတေမီးယူႇ လွၵ်းလၢႆးယူတ်းယႃမၼ်းယူႇလၢႆလၢႆလွင်ႈၼႆ ၸွင်ႇၸႂ်ႈၶႃႈ။ ၸႂ်ႈယဝ်ႉၶႃႈ။ ၶွင်ၼင်ႇၶွင်ႁဝ်း ႁႂ်ႈပိူၼ်ႈမႃးယႃႉၵဝ်ဢဝ် ငိုၼ်းၶမ်းယူႇၼိူဝ်ပၢႆမႆႉ ႁဝ်းၵႆႉၵေႃႈဢမ်ႇလႆႈပိတ်း လႆႈတၢင်းၽိတ်းၸႂ် မိူဝ်ႈၽုၵ်ႇသွမ်ႈပဵၼ်ႁဝ်း ၽွၼ်းလီ ပိူၼ်ႈမႃးဢဝ်ၵႂႃႇ။ ဢေႃႈၶႃႈ တီႈဢၼ်ၶႂ်ႈတွင်ႈထၢမ်တီႈယိင်းသၢင်ဢွင်ႇၶႃႈၼေႃႈ တွၼ်ႈတႃႇၵူၼ်းႁဝ်း မိူၼ်ၸိူင်ႉၼင်ႇဝႃႈ မၢင်ၵေႃႉမၢင်လႂ်ၶႃႈၼေႃႈ ဢမ်ႇဝႃႈမၢင်ၵေႃႉမၢင်လႂ် တီႈယိင်းၼူၼ်းၶမ်းဢေႃႈ ၵႆႉပဵၼ်ဢေႃႈ မိူၼ်ၸိူင်ႉၼင်ႇဝႃႈ မီးလူမ်းၶႂ်ႈႁၵ်ႉ မိူၼ်ၸိူင်ႉၼင်ႇဝႃႈ ၶႂ်ႈႁၵ်ႉၶႃႈၼေႃႈ မၼ်းၵေႃႈ တွင်ႉႁဝ်းၼႆႉ တေယူႇယၢပ်ႇ တီႈၶေႃးႁဝ်းၼႆႉၵေႃႈ တေယူႇယၢပ်ႇၸိူင်ႉၼၼ် ၸင်ႇဝႃႈ ႁဝ်းဢဝ်ၽၵ်းမီႇလႅင်ၼႆႉ ယူတ်းယႃ မိူၼ်ၸိူင်ႉၼင်ႇဝႃႈ ႁႂ်ႈမၼ်းပဵၼ်ၵမ်ႉထႅမ် တွၼ်ႈတႃႇပၢႆးယူႇလီၼႆ ၸွင်ႇမၼ်းလႆႈၶႃႈ။ ဢေႃႈၶႃႈ လႆႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽၵ်းမီႇလႅင်ၼႆႉ ၶဝ်တၢင်တိုဝ်းၼမ်တႄႉၼႆႉၶႃႈ။ ၵေႃႈႁဝ်းၶႃႈပဵၼ်ၵူၼ်းဢၼ်မီးလူမ်း ၶႂ်ႈဢေႃႉၶႂ်ႈႁၢၵ်ႈၸိူဝ်းၼႆႉၵေႃႈ မၼ်းၵေႃႈတွၼ်ႈတႃႇလွင်ႈ ၵူၼ်းဢၼ်ၶႂ်ႈဢေႃႉၶႂ်ႈႁၢၵ်ႈ ၽၵ်းမီႇလႅင်ၼႆႉၵေႃႈ ၶဝ်တၢင်တိုဝ်းတႄႉတႄႉၼႆႉၶႃႈဢေႃႈ။ ဢဝ်မိူၼ်ၼင်ႇဝႃႈ ဢိမ်ၶိမ်းၼၼ်ႉ ၸွင်ႇယိင်းၼူၼ်းၶမ်းႁဝ်းၶဝ်ႁူႉၸၵ်းၶႃႈ။ ဢေႃႈၶႃႈ ၵေႃႈဢိမ်ၶိမ်းၼႆႉၵေႃႈ ၵႆႉယၢမ်ႈႁၼ် ၵႆႉယၢမ်ႈၵိၼ်မႅၼ်ႈယူႇၶႃႈ။ ဢေႃႈၶႃႈ ဢဝ်ဢိမ်ၶိမ်းႁဵတ်းသႂ်ႇၼႂ်းၵွၵ်းၼမ်ႉၼဵင်ႈၼႆႉၶႃႈဢေႃႈ ၵွၵ်းၼိုင်ႈၼႆႉၶႃႈ။ လႄႈၵေႃႈ ပၼ်ႇဢဝ်ၼမ်ႉတီႈၽၵ်းမီႇလႅင်ၼၼ်ႉၼႆႉၶႃႈ။ ႁဝ်းၶႃႈသွႆးၽၵ်းမီႇလႅင်ယဝ်ႉၵေႃႈ ႁဝ်းၶႃႈဢဝ်သႂ်ႇတီႈၼႂ်းထူင်ယဝ်ႉၵေႃႈ ပၼ်ႇဢဝ်ၼမ်ႉမၼ်း ဢဝ်ၼမ်ႉၽၵ်းမီႇလႅင်ၼၼ်ႉ ဢဝ်ၼမ်ႉသႂ်ႇႁေ ပၼ်ႇဢဝ်ၼမ်ႉမၼ်းၸိူင်ႉၼႆၶႃႈ။ လႄႈၵေႃႈ ၼမ်ႉၼဵင်ႈ ၼိုင်ႈၸေႃႉ ဢမ်ႇၼၼ်ၵေႃႈ သွင်ၸေႃႉၵေႃႈလီၼႆႉၶႃႈ။ လႄႈၵေႃႈ ဢဝ်သႂ်ႇပၼ် တီႈဢၼ်ႁဝ်းၶႃႈႁၢင်ႈႁႅၼ်းဝႆႉ ၼမ်ႉဢိမ်ၶိမ်း တီႈၼႂ်းၵွၵ်းၼဵင်ႈၼၼ်ႉၼႆႉၶႃႈ။ လႄႈၵေႃႈ ႁဝ်းၶႃႈလူဝ်ႇလႆႈသႂ်ႇပၼ်ၼဵင်ႈသေ ၼိုင်ႈၸေႃႉ ဢမ်ႇၼၼ်ၵေႃႈ သွင်ၸေႃႉၵေႃႈယဝ်ႉၼႆႉၶႃႈ။ လႄႈၵေႃႈ ၵိၼ်ပၼ်ၽၵ်းမီႇ ၵိၼ်ပၼ်ၼမ်ႉၽၵ်းမီႇလႅင် ဢၼ်ႁဝ်းၶႃႈႁဵတ်းဝႆႉမိူဝ်ႈၵႆႈၼၼ်ႉၼႆႉၶႃႈဢေႃႈ။ ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈႁဝ်းၶႃႈ ႁၢႆၵႂႃႇလွင်ႈဢေႃႉလွင်ႈႁၢၵ်ႈ ပေႃးၵိၼ်ပၼ်ၸိူင်ႉၼၼ် ယဝ်ႉၵေႃႈ လွင်ႈဢၼ်ၶႂ်ႈဢေႃႉ ဢမ်ႇၼၼ်ၵေႃႈ ၶႂ်ႈႁၢၵ်ႈ ဢၼ်မီးဝႆႉယူႇ တီႈၼႂ်းတွင်ႉၼႂ်းသႆႈႁဝ်းၶႃႈ ၸႂ်ဢမ်ႇလီ ၸႂ်ဢမ်ႇသႃလႆႈၼၼ်ႉၵေႃႈ တေႁၢႆၵႂႃႇၼႂ်းၶၢဝ်းတၢင်း 20 မိၼိတ်ႉၼႆႉၶႃႈဢေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ဢိမ်ၶိမ်းၼႆႉၶႃႈၼေႃႈ ၵေႃႈတင်းၼဵင်ႈ ၼိုင်ႈၸေႃႉ သွင်ၸေႃႉ တင်းၽၵ်းမီႇလႅင် ဢၼ်ဝႃႈ ဢဝ်ၼမ်ႉၽၵ်းမီႇလႅင်သေလႄႈ မႃးႁူမ်ႈလေႃးၵၼ်ၵိၼ်ၸိူင်ႉၼၼ်ၶႃႈႁႃႉ။ ဢေႃႈၶႃႈ ၸႂ်ႈဢေႃႈၶႃႈ။ သင်ဝႃႈႁဝ်းၶႃႈ ႁဵတ်းၸိူင်ႉၼၼ်ၵိၼ်ၼႆ တွၼ်ႈတႃႇၵူၼ်းဢၼ်မီးလွင်ႈၶႂ်ႈဢေႃႉၶႂ်ႈႁၢၵ်ႈၼႆၵေႃႈ 20 မိၼိတ်ႉၵေႃႈ တေႁၢႆၵႂႃႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝႃႈ ၵူၼ်းဢၼ်ၶႂ်ႈဢေႃႉၶႂ်ႈႁၢၵ်ႈ တေမီးလူမ်းၶိုၼ်ႈမႃးတီႈၵူင်ၶေႃးႁဝ်းသေလႄႈ ယူႇယၢပ်ႇ ၵူၺ်းၵႃႈဝႃႈ တီႈၼႂ်းတွင်ႉႁဝ်းၵူၺ်း ၶႂ်ႈပဵၼ်ၸိူင်ႉၼၼ် ၵူၺ်းၵႃႈဢမ်ႇႁၵ်ႉဢွၵ်ႇလႆႈၸိူင်ႉၼၼ်ၵေႃႈ ၵမ်ႈၼမ်ၵႆႉပဵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ယိင်းၼူၼ်းၶမ်းပဵၼ်ၵႂႃႇၼႆၵေႃႈ တေၸႂ်ႉလွၵ်းလၢႆး မိူၼ်ၸိူင်ႉၼင်ႇ ယိင်းသႅင်ဢွင်ႇလၢတ်ႈမႃးၼႆႉၼႆဢေႃႈ။ ဢေႃႈၶႃႈ ဢမ်ႇဝႃႈယိင်းၼူၼ်းၶမ်း ဢမ်ႇဝႃႈပီႈၼွင်ႉၽူႈထွမ်ႇငိၼ်းၶဝ်ၼႆၵေႃႈ ဢဝ်ၸႂ်ႉတၢင်းတိုဝ်းလႆႈၼႆၶႃႈ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းၶႃႈၶႂ်ႈႁၢၵ်ႈၼႆ ႁူႉယူႇၶႃႈ ၵူၼ်းၵမ်ႈပႃႈၼမ် သင်ဝႃႈၶႂ်ႈႁၢၵ်ႈၼႆ ၽႂ်ၵေႃႈယူႇဢမ်ႇသႃႇၸႂ်လႆႈ။ သင်ဝႃႈႁဝ်းမႃးႁဵတ်းၸိူင်ႉၼႆ 20 မိၼိတ်ႉဢွၼ်ႇၵူၺ်း ႁဝ်းၶႃႈတေၸၢင်ႈႁၢႆၵႂႃႇယူႇၼႆ ႁဝ်းၶႃႈထုၵ်ႇလီလႆႈႁဵတ်းတူၺ်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈၽၵ်းမီႇလႅင်ၵေႃႈ ဢမ်ႇႁႃယၢပ်ႇၼႆၶႃႈၼေႃႈ။ တွၼ်ႈၼင်ႇဢိမ်ၶိမ်းၼႆၵေႃႈ ၽုၵ်ႇၵေႃႈငၢႆႈ ၼဵင်ႈၼႆၵေႃႈ ႁဝ်းၵႂႃႇဢဝ်မႃး သိုဝ်ႉမႃး တွၼ်ႈၼင်ႇဝႃႈ ယွၼ်ႉပိူဝ်ႈဝႃႈပဵၼ်မိူင်းႁူၺ်ႈမိူင်းလွႆၼႆၶႃႈၼေႃႈ တီႈပဵၼ်မိူင်းၵတ်းၵတ်းၵေႃႈ တေမီးတူၼ်ႈၼဵင်ႈၼႆလႄႈ ႁဝ်းၵေႃႈဢမ်ႇႁႃယၢပ်ႇၼင်ႇၵဝ်ႇၼႆၶႃႈၼႄႇ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၽၵ်းမီႇလႅင်ၼႆႉၵေႃႈ တေမီးၵၼ်ယူႇၵူႈႁိူၼ်းၼႆၶႃႈ။ ပေႃးဝႃႈပဵၼ်ႁိူၼ်းလင်ၼိုင်ႈ တေၵႂႃႇယဝ်ႉၼႆ မၼ်းၵေႃႈတိုၼ်းမီးၽၵ်းမီႇလႅင် ယွၼ်ႉပိူဝ်ႈဝႃႈ လူဝ်ႇႁဵတ်းႁုင်ၶဝ်ႈၵိၼ်ၽၵ်းၵၼ်ၵူႈဝၼ်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇ ဢၼ်ဝႃႈ ၵူၼ်းၶႂ်ႈဢေႃႉၶႂ်ႈႁၢၵ်ႈ ဢဝ်ၽၵ်းမီႇလႅင် တင်းၼဵင်ႈ ဢိမ်ၶိမ်းၼႆၶႃႈၼေႃႈ ၵေႃႈႁဵတ်းၸွမ်းလွၵ်းလၢႆး ဢၼ်ၼင်ႇယိင်းသႅင်ဢွင်ႇလၢတ်ႈၼႆႉၼႆၵေႃႈ မၼ်းၵေႃႈတေႁၢႆ။ ယွၼ်ႉပိူဝ်ႈၸိူင်ႉၼႆ တီႈဢၼ်ၵူၼ်းၵႆႉဢႆၼၼ်ႉၶႃႈဢေႃႈ လွင်ႈဢႆၼၼ်ႉၵေႃႈ ၸင်ႇဝႃႈႁဝ်းဢဝ်ၽၵ်းမီႇလႅင်သေလႄႈ ယူတ်းယႃၼႆၶႃႈလူး ၸွင်ႇမၼ်းၸၢင်ႈမီးလွၵ်းလၢႆးမၼ်းၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၶႃႈဢေႃႈ။ တွၼ်ႈတႃႇလွင်ႈဢႆၵေႃႈ ၽၵ်းမီႇလႅင်ၼႆႉ ၶဝ်ႈတၢင်းတိုဝ်းတႄႉတႄႉၼႆၶႃႈဢေႃႈ။ ဢဝ်ၽၵ်းမီႇလႅင်သေ ၽႃႇပၼ်ၶိုင်ႈၼိုင်ႈၼႆၶႃႈ။ ႁဝ်းၶႃႈၽႃႇပၼ်ပဵၼ်ၶိုင်ႈ ယဝ်ႉၵေႃႈ ဢဝ်ၵိူဝ်ဝၢၼ်သႂ်ႇပၼ် ၼိုင်ႈၵျေႃႉ ဢမ်ႇၼၼ်ၵေႃႈ သွင်ၵျေႃႉၼႆၶႃႈ။ ယဝ်ႉၵေႃႈ ဢဝ်ၽၵ်းမီႇလႅင်လႄႈ ၵိူဝ်ဝၢၼ် မွင်ၵၼ်ဝႆႉၼႆၶႃႈဢေႃႈ။ ႁဝ်းၶႃႈၽႃႇပၼ်ၽၵ်းမီႇပဵၼ်သိၵ်ႈပဵၼ်သိၵ်ႈယဝ်ႉ ၽႃႇပၼ်ပဵၼ်ၶိုင်ႈပဵၼ်ၶိုင်ႈယဝ်ႉ ယဝ်ႉၵေႃႈ ဢဝ်ၵိူဝ်ဝၢၼ် ဢမ်ႇၸွင်ႈ ဢမ်ႇၼၼ်ၵေႃႈ သွင်ၸေႃႉၼႆႉ ဢဝ်မွင်ၵၼ်ဝႆႉ မိူၼ်ၼင်ႇဝႃႈ 1 ၸူဝ်ႈမူင်းၵေႃႈလီ ဢမ်ႇၼၼ်ၵေႃႈ ဢၼ်ႁဝ်းၶႃႈမွင်ဝႆႉ 1 ၸူဝ်ႈမူင်းၼၼ်ႉၵေႃႈ ႁဝ်းၶႃႈမွင်ဝႆႉယဝ်ႉၼႆၵေႃႈ ဢၼ်ႁဝ်းၶႃႈႁဵတ်းဝႆႉ ၵိူဝ်ဝၢၼ်လႄႈ ၽၵ်းမီႇလႅင် မွင်လေႃးၵၼ်ၼၼ်ႉၵေႃႈ 1 ဝၼ်းလႂ် ႁဝ်းၶႃႈၵိၼ်ပၼ် ပၼ်တႃႇ 1 ဝၼ်းသွင်ပွၵ်ႈၼႆ ႁဝ်းၶႃႈ ဢၼ်လွင်ႈဢႆၼၼ်ႉၵေႃႈ ၸၢင်ႈတေႁၢႆၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၵေႃႈၵမ်ႈၼမ်ၼႆႉၵေႃႈ တေဢွၼ်ၵၼ်ၵႆႉၸႄႈၵိၼ်ၼႆၶႃႈၼေႃႈ။ ၵေႃႈမွင်ၵိၼ် ၸႄႈၵိၼ် ပေႃးႁဵတ်းၸိူင်ႉၼႆၵေႃႈ တေႁၢႆလႆႈၼႆၶႃႈၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ၵေႃႈတေလႆႈပႃးတင်းၵိူဝ်ဝၢၼ် သွင်ၸေႃႉ ယဝ်ႉၵေႃႈ ၽၵ်းမီႇႁဝ်းၶႃႈၼၼ်ႉ သွႆးဝႆႉ ႁႂ်ႈမၼ်းပဵၼ်ၽၢၵ်ႇပဵၼ်ၽၢၵ်ႇသေ မွင်ၵၼ်ဝႆႉ တႃႇ 1 ၸူဝ်ႈမူင်း 1 ၸူဝ်ႈမူင်းၵူၺ်းၶႃႈဢေႃႈ။ ဢမ်ႇလႆႈဝႆႉမွင်ႁိုင်လၢႆဝၼ်းမၼ်းၶႃႈ။ ဢေႃႈၶႃႈ ၵေႃႈတွၼ်ႈတႃႇၶၢဝ်းတၢင်း 1 ၸူဝ်ႈမူင်းၵေႃႈ မၼ်းၵေႃႈဢမ်ႇႁိုင်ၼႆၶႃႈၼေႃႈ။ ၵေႃႈပေႃးဝႃႈႁဝ်းၵႂႃႇႁဵတ်းၵၢၼ်မႃး ဢၼ်မိူၼ်ၸိူင်ႉၼင်ႇႁဝ်းႁဵတ်းဝႆႉၼၼ်ႉ မၼ်းၵေႃႈတေထိုင်လႆႈၶၢဝ်းယၢမ်း ပေႃးဝႃႈၼႂ်းၶၢဝ်းယၢမ်းႁဝ်းႁဵတ်းၵၢၼ်ယဝ်ႉၵႂႃႇၼႆၵေႃႈ ႁဝ်းမႃးၵိၼ်တီႈဢၼ်ႁဝ်းၸႄႈဝႆႉ ၼႂ်းၶၢဝ်းတၢင်း 1 မူင်းၼၼ်ႉ ႁဝ်းၵေႃႈမႃးၵိၼ်ပၼ် ဢၼ်လွင်ႈဢၼ်ႁဝ်းဝႃႈ ဢဝ်ၵိူဝ်ဝၢၼ်သေလႄႈ တင်းၽၵ်းမီႇလႅင် ၵေႃႈသူႇဝႆႉၵေႃႈလီ မွင်ဝႆႉၵေႃႈလီ မၼ်းၵေႃႈ တီႈမိူင်းလႄႈမိူင်းၵေႃႈ တေဢမ်ႇၸႂ်ႉၶေႃႈၵႂၢမ်းမိူၼ်ၵၼ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵေႃႈမိူၼ်ၼင်ႇယိၼ်းၼၼ်ႉၶႃႈမႃးဝႃႈ သူႇဝႆႉ ဢမ်ႇၼၼ်ၵေႃႈ မွင်ဝႆႉ မၼ်းၵေႃႈပဵၼ်ၵႂၢမ်းတႆးႁဝ်းၶႃႈတင်းမူတ်းမူတ်း တႄႉၵေႃႈ မိူင်းၼိုင်ႈလႄႈမိူင်းၼိုင်ႈ သမ်ႉဢမ်ႇၸႂ်ႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းၸႂ်ၵပ်ႉၼႆၶႃႈၼေႃႈ။ ၵေႃႈၵူၼ်းၸႂ်ၵပ်ႉဢၼ်ဝႃႈၼႆႉ ၼႃႈဢူၵ်း ဢမ်ႇဝႃႈတီႈၼႂ်းဢူၵ်းၼႂ်းၸႂ်ၶဝ် တေယူႇယၢပ်ႇ မိူၼ်ၸိူင်ႉၼင်ႇ ၵူၼ်းၶႂ်ႈဢေႃႉၶႂ်ႈႁၢၵ်ႈၼႆၶႃႈ။ ပေႃးဝႃႈၸႂ်ၵပ်ႉမႃးၼႆ တဵမ်လဵၵ်ႉတဵမ်ယႂ်ႇၶႃႈ ၵေႃႈတေၵႆႉယၢမ်ႈပဵၼ်။ ယွၼ်ႉပိူဝ်ႈၸိူင်ႉၼႆ လွင်ႈၸႂ်ၵပ်ႉၼႆႉဢေႃႈ တေလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းႁၢႆၵႂႃႇ တေလႆႈဢဝ်ၽၵ်းမီႇၼႆႉဢေႃႈ ႁႂ်ႈမၼ်းယူတ်းယႃသေလႄႈ ႁၢႆၵႂႃႇၼၼ်ႉၼႆဢေႃႈ။ ဢေႃႈၶႃႈ ၵေႃႈႁဝ်းၶႃႈဢဝ်ၽၵ်းမီႇၼႆႉၵေႃႈ မၼ်းၵေႃႈတေလႆႈၸႂ်ႉတွၼ်ႈတႃႇ တႃးတီႈၼႃႈဢူၵ်းႁဝ်းၶႃႈၼၼ်ႉၼႆၶႃႈ။ သင်ဝႃႈႁဝ်းၶႃႈမီးလူမ်းၸႂ်ၵပ်ႉ ယဝ်ႉၵေႃႈလူမ်းဢူၵ်းၵပ်ႉ ဢူၵ်းၸဵပ်း မိူၼ်ၼင်ႇဝႃႈ ၽၵ်းမီႇလႅင်လႄႈ ၼမ်ႉမၼ်းမၢၵ်ႇပၢဝ်ႉ မၢင်ၵေႃႉၵေႃႈတေႁွင်ႉဝႃႈ ၼမ်ႉမၼ်းမၢၵ်ႇဢုၼ်ၼႆၶႃႈ။ ယဝ်ႉၵေႃႈ ၼူတ်ႈၶဝ်ႈၶဝ်ႈၵၼ်သေ ဢဝ်ၽၵ်းမီႇလႅင် ပၼ်ႇၵူၺ်း ဢဝ်ၽၵ်းမီႇလႅင်ၼၼ်ႉၶႃႈ။ ႁဝ်းၶႃႈၵေႃႈတေမီးဢၼ်ၶိူင်ႈပၼ်ႇမၼ်းယူႇၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ၶိူင်ႈပၼ်ႇမၼ်းၵေႃႈမီး၊ သင်ဝႃႈဢမ်ႇမီးၶိူင်ႈပၼ်ႇမၼ်းၼႆၵေႃႈ ႁဝ်းၶႃႈတမ်သႂ်ႇၼႂ်းၶူၵ်ႉသေ ဢဝ်ၽၵ်းမီႇၼၼ်ႉသႂ်ႇတီႈၽႅၼ်ႇ ယဝ်ႉၵေႃႈ ပၼ်ႇဢဝ်ၼမ်ႉမၼ်းၵေႃႈလီယူႇၼႆၶႃႈ။ ႁဝ်းၶႃႈႁဵတ်းၼၼ် ဢၼ်ၼၼ်ႉၵေႃႈ ၽၵ်းမီႇလႅင်ၼၼ်ႉတမ်သေ ယႃႇပေႁႂ်ႈမၼ်းပဵၼ်ၼမ်ႉၼႃႇပူၼ်ႉတီႈ၊ ယဝ်ႉၵေႃႈဢဝ်ၽႃႇလေႃးတင်းၼမ်ႉမၢၵ်ႇဢုၼ်ၼၼ်ႉသေ ဢဝ်တႃးပၼ်တီႈၼႃႈဢူၵ်းႁဝ်းၶႃႈၼႆၶႃႈ။ ဢမ်ႇႁိုင်ၵမ်းၼိုင်ႈၵေႃႈ မၼ်းတေမႆႈမႃးလွႆးလွႆး။ သင်ဝႃႈႁဝ်းၶႃႈတႃးၵႂႃႇယဝ်ႉ သင်ဝႃႈႁဝ်းၶႃႈႁူႉဝႃႈ ဢေႃႈ မႆႈမႃးယဝ်ႉၼႆ ႁဝ်းၶႃႈဢဝ်ၽႅၼ်ႇၼႆႉ ၸဵတ်ႉပႅတ်ႈတီႈဢၼ်ႁဝ်းၶႃႈတႃးၼၼ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်တၢင်းယူတ်းယႃၸႂ်ၵပ်ႉ ဢူၵ်းၵပ်ႉၼႆၶႃႈဢေႃႈ။ ဢေႃႈၶႃႈ တီႈဢၼ်ဝႃႈၸႂ်ၵပ်ႉၼႆၶႃႈၼေႃႈ ၸင်ႇဝႃႈဢဝ်မႃးထၢတ်ႈမႆႈတင်းၼမ်ႉမၼ်းမၢၵ်ႇဢုၼ် ဢမ်ႇၼၼ်ၵေႃႈ ၼမ်ႉမၼ်းမၢၵ်ႇပၢဝ်ႉ မႃးလေႃးၵၼ်သေလႄႈ တႃးသႂ်ႇတီႈဢူၵ်း ဢၼ်တီႈၸႂ်ၵပ်ႉၼႆၶႃႈၼေႃႈ တီႈဢူၵ်းႁဝ်းၼၼ်ႉ ဢၼ်မၼ်းတွင်းဝႃႈ ထူၺ်ႈၸႂ်ၵပ်ႉၼႃႇ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၵေႃႈ ၵုမ်ႇၵႂႃႇၵႅၼ်ႇ ၵုမ်ႇၵႂႃႇၸဵပ်း ၵေႃႈဢမ်ႇလႆႈထူၺ်ႈၸႂ်ဢိမ်ႇဢိမ်ႇ ၸိူင်ႉၼၼ်ၼႆ ႁဝ်းၵေႃႈထုၵ်ႇလီလႆႈၸႂ်ႉတူၺ်းလွၵ်းလၢႆးဢၼ်ၼႆႉ ႁဝ်းၵေႃႈလူဝ်ႇလႆႈၽင်ႉပၢႆးယူႇလီ တွၼ်ႈတႃႇထူၺ်ႈၸႂ်လႆႈငၢႆႈငၢႆႈလူမ်လူမ်။ ၸင်ႇဝႃႈထူၺ်ႈၸႂ်ၵပ်ႉၼႃႇ ႁဵတ်းၸိူင်ႉၼႆၵေႃႈပႆႇလႆႈၼႆၵေႃႈ ႁဝ်းၵေႃႈထုၵ်ႇလီလႆႈၽုၺ်ႇၽၵ်းတူႁူးလူမ်းသေလႄႈ ပႆၵႂႃႇပႆမႃး မႃးထူၺ်ႈၸႂ်ႁႂ်ႈဢိမ်ႇဢိမ်ႇၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတၢင်းဢၼ်ႁဝ်းၶႃႈႁဵတ်းလႆႈငၢႆႈငၢႆႈၼႆၶႃႈ။ သင်ဝႃႈဢမ်ႇမီးၵူၼ်းၸွႆႈထႅမ်သေတႃႉၵေႃႈ ႁဝ်းၶႃႈႁဵတ်းၵႂႃႇႁင်းၵူၺ်း ယဝ်ႉၵေႃႈဢဝ်တႃးႁင်းၵူၺ်းၼႆၵေႃႈ ယင်းတေၸၢင်ႈႁၢႆယူႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဢၼ်ၼႆႉၵေႃႈ ဢမ်ႇမီးငိုၼ်းၼႆၵေႃႈ ႁဝ်းၵေႃႈၸႂ်ႉတူၺ်းလွၵ်းလၢႆး ယဵတ်ႉယႃသၽႃႇဝၼႆၶႃႈၼေႃႈ။ ငိုၼ်းမၼ်းၵေႃႈဢမ်ႇလႆႈသဵင်ႈၼမ် တေႃႈဝႃႈၼမ်ႉမၼ်းမၢၵ်ႇပၢဝ်ႉၼႆၵေႃႈ ၵႃႈၶၼ်မၼ်းၵေႃႈဢမ်ႇၵႃႈၼင်ႇၵဝ်ႇၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၵေႃႈဢဝ်တူၺ်းလွၵ်းလၢႆးဢၼ်ၼႆႉသေလႄႈ ပၼ်ၵၼ်ၽၢင်ႉၵႅမ်တူဝ် တွၼ်ႈတႃႇၵူႈၵေႃႉၼႆၶႃႈ။ ၸႂ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းၼၢဝ်ၼႆႉၶႃႈ တၢင်းပဵၼ်ၼၢဝ်ၼႆႉၶႃႈၼေႃႈ ၵမ်ႈၼမ်လႆႈငိၼ်းမႃးၶႃႈၼေႃႈ ပိူၼ်ႈဢဝ်ၽွၼ်းလီ ၽၵ်းမီႇလႅင်ၼႆႉသေ ၸႂ်ႉတိုဝ်းၼႆဢေႃႈ ၵေႃႈၼႆႉၵေႃႈ တိုၵ်ႉၵႂၢင်ၸႂ်ယူႇၶႃႈ။ သမ်ႉဝႃႈပဵၼ်တၢင်းပဵၼ်ၼၢဝ်ဝႃႈ ၵမ်ႈၽွင်ႈၵေႃႈ တေဢွၼ်ၵၼ်ၵိၼ်ယႃႈၵူၺ်း ပဵၼ်သင်လႄႈ သမ်ႉတေဢဝ်ၽၵ်းမီႇလႅင်ၼႆႉ ယူတ်းယႃၼႆႉ တိုၵ်ႉၵႂၢင်ယူႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈဢွၼ်တၢင်းတႄႉၵေႃႈၶႃႈ ႁဝ်းယၢမ်ႈၵၢင်ယူႇၶႃႈ ပဵၼ်သင်လႄႈ ၽၵ်းမီႇလႅင်ၼႆႉ ၸႂ်ႉလွင်ႈယူတ်းယႃၼၢဝ်လႆႈ ၵူၺ်းၼႃႇ ၵမ်းၼႆႉတႄႉ မၼ်းၵေႃႈလႆႈၽွၼ်းလီတႄႉတႄႉၼႆၶႃႈဢေႃႈ။ ဢဝ်ၽၵ်းမီႇလႅင်ၼၼ်ႉ ထိုဝ်ပၼ် သွႆးပၼ် မိူၼ်ၼင်ႇႁဝ်းၶႃႈ ထိုဝ်ၽၵ်းမီႇလႅင်ၼၼ်ႉ ဝၢင်းဝၢင်းသေ ၶိုၼ်းဢဝ်ၼမ်ႉမၼ်းမၢၵ်ႇပၢဝ်ႉ ဢမ်ႇၼၼ်ၵေႃႈ ၼမ်ႉမၼ်းမၢၵ်ႇဢုၼ် ယဝ်ႉၵေႃႈ ၼူတ်ႈပၼ် ၼူတ်ႈပၼ် ယဝ်ႉၵေႃႈ ဢဝ်တႃးပၼ်တီႈၶႃႁဝ်းၶႃႈ ယဝ်ႉၵေႃႈ ၼူတ်ႈပၼ်တီႈၶႃႁဝ်းၶႃႈ ၼႆၵေႃႈ လွၵ်းလၢႆးဢၼ်ၼႆႉတႄႉ ပေႃးၶိင်ႇၵၢင်ၶမ်ႈၼႆ တႃးပၼ် တေၸင်ႇထုၵ်ႇၼႆၶႃႈဢေႃႈ။ သင်ဝႃႈႁဝ်းၶႃႈ တႃးပၼ်ၶိင်ႇၵၢင်ဝၼ်း မၼ်းၵေႃႈ တေဢမ်ႇမီးၶၢဝ်းယၢမ်းတၼ်းသေ လိပ်ႈလိပ်ႈလူတ်းလူတ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈ တႃးပၼ်ၶိင်ႇၵၢင်ၶမ်ႈသေ ၼင်ႇႁိုဝ်လူမ်းၼၢဝ်ႁဝ်းၶႃႈတေႁၢႆ ယဝ်ႉၵေႃႈ လိပ်ႈလိပ်ႈလူတ်းလူတ်းၶႃႁဝ်းၼႆႉ ၸၢင်ႈတေၸၢင်ႈႁၢႆၵႂႃႇယူႇၼႆၶႃႈ။ ဢေႃႈၶႃႈ ၵေႃႈပွင်ႇၸႂ်မႃးယဝ်ႉၶႃႈ။ ထိုင်ဝႃႈပဵၼ်ၵူၼ်းၼၢဝ်ၼႆၶႃႈၼေႃႈ ပေႃးဝႃႈလူမ်းၼၢဝ်ၼႆႉ မၼ်းၵေႃႈတေၵႆႉ ၶမ်ၸွမ်းတီႈၼႂ်းတူဝ်ၼႂ်းၶိင်းႁဝ်း။ ယွၼ်ႉပိူဝ်ႈၸိူင်ႉၼႆ တေဢဝ်တင်းၼမ်ႉမၼ်းမၢၵ်ႇပၢဝ်ႉလႄႈ တင်းမီႇဢၼ်ႁဝ်းသွႆးဝၢင်းဝၢင်း မႃးမိပ်ႇၼူတ်ႈၸွမ်းၵၼ်သေလႄႈ တႃးၸွမ်းတူဝ်ၼႆၵေႃႈ မၼ်းၵေႃႈတေမႆႈမႆႈၼၼ်ႉ ပႃးၼမ်ႉမၼ်းသေယဝ်ႉ ထၢတ်ႈမႆႈဢၼ်တီႈမီးတီႈၽၵ်းမီႇလႅင်ၼၼ်ႉၵေႃႈ တေသုပ်ႇဢွၵ်ႇမႃးတီႈဢၼ်လူမ်းမႆႈၶမ်ဝႆႉၸွမ်းတူဝ်ႁဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈယႃႇပေၵူဝ်လွင်ႈဢၢႆၽၵ်းမီႇၼၼ်ႉ တေႁႅင်းၼႃႇ ယဝ်ႉၵေႃႈတေမဵၼ်ႁႅင်းၼႃႇၼႆၶႃႈ။ ႁဝ်းၶႃႈ သင်ဝႃႈႁဝ်းၶႃႈၼၢဝ် ႁဝ်းၶႃႈၵေႃႈလူဝ်ႇလႆႈႁႂ်ႈမၼ်းၸိုၼ်ႈၶႅင်၊ ယႃႇပေၵူဝ်ဢၢႆမဵၼ် ႁဝ်းၶႃႈလူဝ်ႇလႆႈၶႅၼ်းဝႆႉဢွၼ်တၢင်းၼႆၶႃႈ။ ဢေႃႈၶႃႈ တွၼ်ႈတႃႇဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၼ်ၶႅမ်ႉတႄႉတႄႉၼႆၶႃႈ။ သၢႆၸႂ်ႁၵ်ႉၼွင်ႉၼၢင်းၼႆႉ ပဵၼ်ၵူၼ်းၸၢႆးဝႆႉႁၵ်ႉၵေႃႉလဵဝ် ဢမ်ႇမီးထႅင်ႈၽႂ်။ တႄႇဝၼ်းႁဝ်းလႆႈထူပ်းၵၼ် ၸုင်ပေႃးမိုတ်ႈၵိုဝ်းၵၼ် ဢွၵ်ႇပဵၼ်ၸႂ်ႁၵ်ႉမၼ်ႈ တေႃႇထိုင်ယၢမ်းလဵဝ်။ သင်သူပီႈမီးႁိမ်းၼွင်ႉ မုင်ႈႁၼ်မိူင်းၵူၼ်းပေႁၢင်ႈလီ သူမီးလွင်ႈလီ ၶၼ်ပဵၼ်သူလၵ်းပၼ်ႁႅင်းၸႂ် မွပ်ႈၵႂၢမ်းႁၵ်ႉဝၼ်းၼႆႉ ၸႂ်ႁႅင်းႁၵ်ႉၵူၼ်းသွင်ႁဝ်း မိူဝ်ႈသဵၼ်ႈတၢင်းႁဝ်းႁၵ်ႉၵၼ် ဢမ်ႇပၼ်ၽႂ်မႃးၸူၼ်ၵႄႈၵၢင် ယူႇဢိူင်ႇၶၢင် တၢင်းႁၵ်ႉမၼ်ႈတေႃႇၸုတ်ႇပၢႆ ၶွၼ်ႇမၼ်ႈၵိုမ်း ၶဝ်ႁၵ်ႉႁဝ်း ယူႇႁူမ်ၸဝ်ႈၽွႆးၶိုၼ်ႈႁွမ်ဢွၼ် ယူႇတႂ်ႈငဝ်ႈ တူၼ်ႈႁၵ်ႉႁဝ်းတင်းသွင်။ မိူၼ်ၸိူင်ႉၼင်ႇဝႃႈ တၢင်းပဵၼ်ၶႃႈၼေႃႈ၊ တၢင်းပဵၼ်ဢၼ်ဝႃႈၼႆႉ မၼ်းၵေႃႈတေမီးလၢႆလၢႆလွင်ႈ လၢႆလၢႆတၢင်း။ မိူၼ်ၸိူင်ႉၼင်ႇဝႃႈ တၢင်းပဵၼ်ဢၼ်ႁဝ်းပဵၼ်ၸဵပ်း ပဵၼ်မႆႈ ၸိူဝ်းၼၼ်ႉဢေႃႈ။ ၵေႃႈ မိူဝ်ႈၸဝ်ႈဝႃႈမႆႈ သမ်ႉတေဢဝ်ၽၵ်းမီႇလႅင်မႃး ယူတ်းယႃၼၼ်ႉၵေႃႈ ပဵၼ်သင်လႄႈ တေလႆႈယူတ်းယႃၼႆ တိုၵ်ႉၵႂၢင်ၸႂ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၵေႃႈတေဝူၼ်ႉဝႃႈ ယိင်းၼွၼ်းၶမ်းႁဝ်း တေဝူၼ်ႉဝႃႈ ၽၵ်းမီႇၼၼ်ႉ သင်ဝႃႈ မႃးတိူဝ်ႉသႂ်ႇၼိူဝ်ႉႁဝ်း ဢမ်ႇၼၼ်ၵေႃႈ တိူဝ်ႉသႂ်ႇတႃႁဝ်း သမ်ႉပေႃးသႅပ်ႇသႅပ်ႇယူႇယဝ်ႉၼႆ ႁဝ်းၶႃႈသမ်ႉပဵၼ်သင်လႄႈ တေလႆႈဢဝ်မႃးတႃးသႂ်ႇတီႈၸဵပ်းၼႆ ယိင်းၼွၼ်းၶမ်း ၵႂၢင်ၸႂ်ဝႆႉတီႈၼႆႈ ၸွင်ႇၸႂ်ႈၶႃႈ။ ဢေႃႈၶႃႈ။ ဢေႃႈၶႃႈ ဢဝ်ၽၵ်းမီႇလႅင်ၼၼ်ႉသေ ႁဵတ်းယွႆႈယႃ ႁႅမ်ၼႅင်းတၢင်းပဵၼ် ဢၼ်ႁဝ်းၶႃႈမီးဝႆႉၼၼ်ႉၵေႃႈ တင်းတေလႆႈယူႇၼႆၶႃႈ။ သင်ဝႃႈ ဢမ်ႇသင်ႇထုၵ်ႇသေ ႁဝ်းၶႃႈၵႂႃႇၽၢင်ၺႃးသေလွင်ႈသေလွင်ႈ ယဝ်ႉၵေႃႈ ၵႂႃႇတိူဝ်ႉမႅၼ်ႈၽႃႉမိတ်ႈ ၵႂႃႇၸပ်းၼႅၼ်ႈၽႃႉမိတ်ႈႁႃႉၼႆ လိူတ်ႈႁဝ်းၶႃႈဢွၵ်ႇ ယဝ်ႉၵေႃႈ ႁႅင်းလိူတ်ႈႁဝ်းၶႃႈၼၼ်ႉ တေဢွၵ်ႇၼမ်ႁႃႉၼႆ ႁဝ်းၶႃႈသွႆးၽၵ်းမီႇၼၼ်ႉသေ ပူဝ်းသႂ်ႇတီႈလိူတ်ႈႁဝ်းၶႃႈဢွၵ်ႇၼၼ်ႉ မၼ်းၸင်ႇတေ တၢင်ႇႁၢမ်ႈလိူတ်ႈပၼ်ႁဝ်းၶႃႈၼႆၶႃႈဢေႃႈ။ ဢေႃႈ ၵေႃႈ ၽၵ်းမီႇလႅင်ၼႆႉ ယွၼ်ႉပိူဝ်ႈမၼ်းမီးႁႅင်းမႆႈသေလႄႈ တေႁၢမ်ႈလိူတ်ႈၵႂႃႇၼႆၵေႃႈ ပွင်ႇၸႂ်တႄႉယဝ်ႉၶႃႈ။ မိူၼ်ၸိူင်ႉၼင်ႇဝႃႈ လိူတ်ႈႁဝ်းၼႆႉ မၼ်းတေၸုပ်ႇ မိူၼ်ၸိူင်ႉၼင်ႇလိူတ်ႈဢွၵ်ႇၼႆၶႃႈၼေႃႈ။ ပေႃးဝႃႈမႅင်းၶဝ်ႈၵႂႃႇၼႆ မၼ်းတေပဵၼ်တၢင်းပဵၼ်ႁႅင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼႆ ဢဝ်ၽၵ်းမီႇလႅင်ၼႆႉ ႁႄႉႁၢမ်ႈဝႆႉ ယႃႇႁႂ်ႈမူင်ႈမႅင်းၶဝ်ႈၼႆၵေႃႈ ပွင်ႇၸႂ်မႃးတႄႉယဝ်ႉၶႃႈ။ ဢေႃႈၶႃႈ ၵေႃႈၽၵ်းမီႇလႅင်ၼႆႉၵေႃႈ ယႃႇပေထၢင်ႇလဵၵ်ႉဝႃႈ ၽၵ်းမီႇလႅင်ဢွၼ်ႇၵူၺ်း ႁဵတ်းသင်ဢမ်ႇလႆႈလေႃႇၼႆၶႃႈ။ ႁဝ်းၶႃႈထုၵ်ႇလီၸၢမ်းတူၺ်း ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေဢမ်ႇလႆႈတိူဝ်ႉၸပ်းမူင်ႈမႅင်း ၸပ်းမူင်ႈမႅင်းသေလွင်ႈလွင်ႈၸိူဝ်းၼႆႉ ႁဝ်းၶႃႈထုၵ်ႇလီလႆႈႁဵတ်းတူၺ်းၼႆၶႃႈ မိူဝ်ႈလိူတ်ႈႁဝ်းၶႃႈဢွၵ်ႇၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မူင်ႈမႅင်းဢၼ်ဝႃႈၼႆႉ ဢၼ်ႁဝ်းႁၼ်လႆႈၵေႃႈမီး ဢၼ်ႁဝ်းဢမ်ႇဢဝ်တႃႁၼ်လႆႈၵေႃႈမီးၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တွၼ်ႈတႃႇမူင်ႈမႅင်း ဢၼ်ယႃႇပေႁႂ်ႈၶဝ်ႈၼႂ်းတူဝ်ႁဝ်း ဢဝ်ၽၵ်းမီႇလႅင်သေလႄႈ ႁႄႉႁၢမ်ႈတၢင်းပဵၼ် ဢၼ်မိူၼ်ၸိူင်ႉၼင်ႇဝႃႈ ၵႂႃႇတိူဝ်ႉၺႃးမၢတ်ႇၸဵပ်းမႃး လိူတ်ႈပေႃးဢွၵ်ႇဢမ်ႇထၢတ်ႇၸိူဝ်းၼၼ်ႉၼႆၵေႃႈ ဢဝ်ၽၵ်းမီႇလႅင်သေလႄႈ ႁႄႉႁၢမ်ႈၵႂႃႇ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈၸိူဝ်းၼႆႉၼႆၵေႃႈ မၼ်းၵေႃႈမီးၽွၼ်းလီတႄႉတႄႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းႁူၸဵပ်းၼႆၶႃႈၼေႃႈ ၵေႃႈလႆႈငိၼ်းမႃးဝႃႈ ႁူၸဵပ်းၵေႃႈ ဢဝ်ၽၵ်းမီႇလႅင်ယူတ်းယႃၼႆ သမ်ႉတေလႆႈႁဵတ်းၸိူင်ႉႁိုဝ်လႄႈ ယူတ်းယႃၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ယႃႇပေဢွၼ်ၵၼ်ထၢင်ႇဝႃႈ တေလႆႈပၼ်ႈၼမ်ႉၽၵ်းမီႇလႅင်ၼၼ်ႉသေ သႂ်ႇၼႂ်းႁူႁူၶႃႈၼႆၶႃႈ။ ၵေႃႈဢမ်ႇၸႂ်ႈၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ၵေႃႈသမ်ႉတေလႆႈႁဵတ်းၸိူင်ႉႁိုဝ်ၶႃႈ။ ၵေႃႈတိုၵ်ႉထၢင်ႇဝႃႈ တေလႆႈဢဝ်ၼမ်ႉၽၵ်းမီႇၼၼ်ႉ ယွတ်ႇသႂ်ႇၼႂ်းႁူၼႆဢေႃႈ။ ပေႃးဢဝ်ယွတ်ႇသႂ်ႇၼႂ်းႁူ မိူဝ်ႈၸဝ်ႉဝႃႈမၼ်းမႆႈၶႃႈၼေႃႈ သမ်ႉဢဝ်ယွတ်ႇသႂ်ႇၼႂ်းႁူၼႆ ၸီႇႁူႇႁဝ်းၵေႃႈ တေပဵၼ်ၵွၼ်ႈယႂ်ႇၵွၼ်ႈလူင် ၸိူင်ႉၼၼ်သေဢမ်ႇၵႃး တေယူႇယၢပ်ႇၵွၼ်ႇၼႆဢေႃႈ။ ၸႂ်ႈၶႃႈ။ ဢေႃႈၶႃႈ ၵေႃႈၶႃႈ ၵေႃႈတေဝၢၵ်ႇၼႄၼႆၶႃႈ။ သင်ဝႃႈႁဝ်းၶႃႈပဵၼ်ႁူၸဵပ်း ဢမ်ႇၼၼ်ၵေႃႈ ႁဝ်းၶႃႈ ႁူႁဝ်းၶႃႈၼၼ်ႉ ၸဵပ်းၸဵပ်းၵႅၼ်ႇၵႅၼ်ႇၼႆ သွႆးၽၵ်းမီႇ ဢဝ်ႁူဝ်မီႇလႅင်ၼၼ်ႉၶႃႈ။ ယဝ်ႉၵေႃႈ ဢၼ်ႁဝ်းၶႃႈသွႆးဝႆႉဝၢင်းဝၢင်း ဢမ်ႇၼၼ်ၵေႃႈ ႁဝ်းၶႃႈသွႆးဝႆႉႁူဝ်မီႇၼၼ်ႉၵေႃႈ မႃးတၢပ်ႈသႂ်ႇတီႈႁူ။ ပေႃးဝႃႈၵႂၢမ်းတႆးႁဝ်းၶႃႈၵေႃႈ မီးၼမ်တႄႉၼႆၶႃႈၼေႃႈ၊ တၢပ်ႈသႂ်ႇတီႈႁူ ဢမ်ႇၼၼ်ၵေႃႈ ဢဝ်ဝၢင်းသႂ်ႇတီႈၼိူဝ်ႁူၼႆၶႃႈ။ ၵမ်ႈၼမ်ၵေႃႈ တေဢွၼ်ၵၼ်ဝႃႈ ပႃႉသႂ်ႇႁိမ်းႁူၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈ ပႃႉသႂ်ႇတီႈႁူၸဵပ်းႁဝ်းၶႃႈ ဢၼ်ၶဝ်ႈတၢင်းတိုဝ်းထႅင်ႈတႄႉၵေႃႈ ဢၼ်ၼႆႉၵေႃႈ လွင်ႈတၢင်းတိုဝ်းၽၵ်းမီႇလႅင်ၼႆႉၵေႃႈ မၼ်းမီးလွင်ႈတၢင်းမၼ်းၼမ်ၼမ်တႄႉတႄႉၼႆၶႃႈ။ ဢေႃႈၶႃႈ ၵေႃႈ လွင်ႈတၢင်းၶဝ်ႈတၢင်းတိုဝ်းမၼ်းၼၼ်ႉ ဢေႃႈ ၵေႃႈတေ မၼ်းတေမီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၵေႃႈၶႃႈႁဝ်းယၢမ်ႈယိၼ်းၵႃႈၼင်ႇၵဝ်ႇ ဢမ်ႇယၢမ်ႈႁဵတ်းၶႃႈ။ ဢၼ်ၼႆႉတႄႉ ဢဝ် ဢၼ်ၶဝ်ႈတၢင်းတိုဝ်းထႅင်ႈတႄႉၵေႃႈ ဢဝ်မိူၼ်ၼင်ႇဝႃႈ ႁဝ်းၶႃႈ ၽၵ်းမီႇလႅင်ၼၼ်ႉ ႁဝ်းၶႃႈ ဢဝ်သႂ်ႇၼႂ်းၵွၵ်း ယွမ်ႉၵွၵ်းတင်းလႆႈၼႆၶႃႈ။ ဢေႃႈ ယွမ်ႉသႂ်ႇသီၵွၵ်းၼႆၶႃႈ။ ဢေႃႈ ၵေႃႈယွမ်ႉသႂ်ႇသီၵွၵ်းၵႅဝ်ႈၼၼ်ႉ မၼ်းၵေႃႈတေဢွၵ်ႇႁၢင်ႈမႃးၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းတေမီးလွင်ႈတၢင်းတိုဝ်းထႅင်ႈတင်းၼမ်ၼႆၶႃႈ။ ၵေႃႈၽၵ်းမီႇ ယဝ်ႉမီးထႅင်ႈ ၽၵ်းမီႇလႅင် တူမ်ႈလႄႈ ၼမ်ႉၽၵ်းမီႇလႅင် ၸိူဝ်းၼၼ်ႉၵေႃႈ ႁဝ်းၶႃႈဢဝ်ႁႄႉႁၢမ်ႈ တူၼ်ႈမွၵ်ႇတူၼ်ႈမၢၵ်ႇ ဢၼ်ႁဝ်းၶႃႈၽုၵ်ႇဝႆႉၸွမ်းႁိူၼ်း ယင်းတေပဵၼ်ယႃႈ ဢၼ်တေပဵၼ်သၽႃႇဝ ယႃႈၶႃႈမူင်ႈမႅင်း တူဝ်လဵၵ်ႉလဵၵ်ႉၸိူဝ်းၼႆႉၵွၼ်ႇၼႆၶႃႈ။ မိူၼ်ၸိူင်ႉၼင်ႇဝႃႈ မူင်ႈမႅင်းဢၼ်မႃးယႃႉၽၵ်းယိူဝ်ႈၼၢင်းၶဵဝ် ၼႂ်းသူၼ်ႁဝ်းၸိူဝ်းၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၽုၵ်ႇဝႆႉ ထူဝ်ႇၼႆၶႃႈလႄႈ ထူဝ်ႇတင်းသူၼ် ထူဝ်ႇတွၼ်ႈတႃႇဝႃႈ ဢဝ်ၶိုၼ်းၵႃႉၶၢႆၼၼ်ႉလႄႈ မၢင်ၵေႃႉၵေႃႈ တေသႂ်ႇယႃႈၶႃႈမႅင်း ဢၼ်ပိူၼ်ႈႁဵတ်းမႃး မၼ်းတေမီးထၢတ်ႈလၢႆဢၼ်လၢႆဢၼ်ၼႆၶႃႈ။ ၽိူဝ်ႇႁဝ်းၸႂ်ႉၸိူဝ်းၼၼ်ႉ ႁဝ်းၵေႃႈ ၽုၵ်ႇၽၵ်းမီႇၼမ်ၼမ် တူမ်ႈဢဝ်ၼမ်ႉမၼ်းသေလႄႈ ၶႃႈပႅတ်ႈမူင်ႈမႅင်းၸိူဝ်းၼၼ်ႉၼႆၵေႃႈ ယင်းတေမီးၽွၼ်းလီၵွၼ်ႇၼႆၶႃႈၼေႃႈ။ တေဢမ်ႇမီးၽွၼ်းၸႃႉ မိူၼ်ၸိူင်ႉၼင်ႇ ဢဝ်ယႃႈၶႃႈမႅင်း ဢၼ်ပိူၼ်ႈဢဝ်ထၢတ်ႈလၢႆဢၼ်လၢႆဢၼ်သေလႄႈ မႃးႁူမ်ႈၵၼ်သေလႄႈ ယူတ်းယႃ ၼၼ်ႉၵေႃႈ ႁႄႉႁၢမ်ႈၼႆၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇယိင်းငိုၼ်းၶမ်းႁဝ်းလၢတ်ႈမႃးဝႃႈ သင်ဝႃႈ ဢေႃႈၶႃႈ မိူၼ်ၼင်ႇယိင်းၼူၼ်းၶမ်းႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉ သင်ဝႃႈၶႃႈၸႂ်ႉၽုၼ်ႇ လႄႈၵေႃႈ ယႃႈၶႃႈမႅင်းတၢင်ႇၸိူဝ်းၼႆႉ မၼ်းၸၢင်ႈတေၸၢင်ႈတုမ်ႉတိူဝ်ႉပၢႆးယူႇလီၶွင်ၵူၼ်းႁဝ်းၼႆၶႃႈ။ ႁဝ်းၶႃႈၵေႃႈ တူမ်ႈၼမ်ႉၽၵ်းမီႇသေ သႂ်ႇပၼ် ႁူတ်းပၼ်ၼႆႉ ယင်းတေဢမ်ႇၸၢင်ႈပဵၼ်ၽေး တွၼ်ႈတႃႇလုၵ်ႈဢွၼ်ႇႁဝ်းၶႃႈ လႄႈၵေႃႈ တွၼ်ႈတႃႇၼႂ်းၵူၼ်းၼႃႈႁိူၼ်းႁဝ်းၶႃႈၼႆၶႃႈ။ တွၼ်ႈတႃႇၼႂ်းၵူၼ်းၼႃႈႁိူၼ်းသေဢမ်ႇၵႃးၶႃႈၼေႃႈ မိူၼ်ၸိူင်ႉၼင်ႇ တူဝ်သတ်းဢၼ်ႁဝ်းၸႂ်ႉယူႇ တွၼ်ႈတႃႇၼႃႈႁိူၼ်း တွၼ်ႈတႃႇဢၼ်ႁဝ်းလဵင်ႉလူယူႇၼၼ်ႉၼႆၵေႃႈ မၼ်းၵေႃႈတေဢမ်ႇတိူဝ်ႉၶိူဝ်းၼႆဢေႃႈ။ ၸင်ႇဝႃႈႁဝ်းဢဝ်ယႃႈၶႃႈ မိူၼ်ၸိူင်ႉၼင်ႇဝႃႈ ဢဝ်ၽၵ်းမီႇလႅင်ၼႆႉ တူမ်ႈသေလႄႈ ၶႃႈမူင်ႈမႅင်း ဢၼ်တီႈႁဝ်းၽုၵ်ႇၽၵ်းၽုၵ်ႇယိူဝ်ႈ ဢမ်ႇၼၼ်ၵေႃႈ တွၼ်ႈတႃႇသူၼ် ႁဝ်းတေၶိုၼ်းၵႃႉၶၢႆၸိူဝ်းၼၼ်ႉ ႁဝ်းႁဵတ်းၸိူင်ႉၼႆၵေႃႈ ပဵၼ်လွၵ်းလၢႆးဢၼ်မီးၽွၼ်းလီ တွၼ်ႈတႃႇၼႃႈႁိူၼ်းႁဝ်း လင်ၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမီးထႅင်ႈၼႆၶႃႈ။ လွင်ႈၽွၼ်းလီၽၵ်းမီႇၼႆႉၵေႃႈ ၶူၼ်ႁူဝ် ယဝ်ႉၵေႃႈ ႁဵတ်းပၼ်လႆႈထႅင်ႈ ၶူၼ်ႁူဝ်ၶႃႈၼၼ်ႉ ယင်းတေဢမ်ႇလုတ်ႇလႆႈ ယဝ်ႉၵေႃႈ တေႁဵတ်းႁႂ်ႈမၼ်း ၶူၼ်ႁူဝ်ၶႃႈ ဢမ်ႇႁႅင်ႈ မိူၼ်ၼင်ႇဝႃႈ ႁဝ်းၶႃႈ ၶူၼ်ႁူဝ်ၵႆႉႁူင်ႈ ယဝ်ႉၵေႃႈ ၶူၼ်ႁူဝ်ၵႆႉလူၼ်ႇ ၸိူဝ်းၼႆႉၶႃႈ မၼ်းတေယႃပၼ်ၶူၼ်ႁူဝ်ၶႃႈၼၼ်ႉ ႁႂ်ႈၶႅင်ႁႅင်းမႃးထႅင်ႈၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ၶူၼ်ႁူဝ်ၵႆႉႁူင်ႈၼႃႇ သီမၼ်းၵႆႉပိူင်ႈၼႃႇ ၸိူဝ်းၼႆႉၼႆၶႃႈၼေႃႈ။ ၸင်ႇဝႃႈ ဢဝ်ၼမ်ႉၽၵ်းမီႇလႅင် ဢမ်ႇၼၼ်ၵေႃႈ ႁဝ်းမႃးတႃးသႂ်ႇတီႈၶူၼ်ႁူဝ်ႁိုဝ်ၼႆၵေႃႈ ၶူၼ်ႁူဝ်ႁဝ်းၵေႃႈ တေၶႅင်ႁႅင်းသေဢမ်ႇၵႃး သီမၼ်းၵေႃႈ တေႁိုဝ်မႃးၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၵေႃႈ ဢၼ်ၶႃႈႁဝ်းလၢတ်ႈမႃးၼႆႉၵေႃႈ တေမီးၽွၼ်းလီ ဢၼ်ပဵၼ်ၽၵ်းမီႇလႅင်ၼၼ်ႉၶႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းပဵၼ်လူမ်းၶႆႈႁၢၵ်ႈ ၸိူဝ်းၼၼ်ႉၵေႃႈ မီးၽွၼ်းလီၼႆၶႃႈ။ ယဝ်ႉၵေႃႈ တွၼ်ႈတႃႇလွင်ႈဢႆ ယဝ်ႉၵေႃႈ ၸႂ်ၵပ်ႉ တၢင်းပဵၼ်ၼၢဝ် ယဝ်ႉၵေႃႈ လွင်ႈတၢင်းပဵၼ်ၸဵပ်း ပဵၼ်မႆႈ ပဵၼ်သႅပ်ႇ တိူဝ်ႉမိတ်ႈ တိူဝ်ႉသင် ၸိူဝ်းၼႆႉၶႃႈ။ ယဝ်ႉၵေႃႈ ႁူၸဵပ်းၼႆၶႃႈ။ ယဝ်ႉၵေႃႈ ၶူၼ်ႁူဝ်ၶႃႈ ၵႆႉႁူင်ႈလႄႈသင် ႁဝ်းၶႃႈ ဢဝ်ၸႂ်ႉတိုဝ်းလႆႈၼႆၶႃႈ။ ၶႃႈ ၸိူဝ်းဢၼ်လႆႈလၢတ်ႈမႃးၼႆႉၼႆၶႃႈၼေႃႈ မီးၽွၼ်းလီတွၼ်ႈတႃႇတူဝ်ႁဝ်းသေဢမ်ႇၵႃး တွၼ်ႈတႃႇၵူႈၵေႃႉၼႆၵေႃႈ လႆႈဢဝ်ၽွၼ်းလီၽင်းလီၼႆၵေႃႈ ၸႂ်ႉတိုဝ်းမႃးတင်းၼမ်။ တွၼ်ႈတႃႇမိူဝ်ႈၼႆႉၼႆၵေႃႈ ဢဝ်မႃးၽၢၵ်ႇတွၼ်ႈ သိုပ်ႇၽၢၵ်ႇတွၼ်ႈၵႂႃႇ ႁႂ်ႈၵူႈၵေႃႉပေႃးလႆႈငိၼ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ် ဢွၼ်ၵၼ်ၸႂ်ႉတူၺ်းဝႃႈ ၽွၼ်းလီမၼ်းတေမီးသင်လၢႆလၢႆ။ ႁဝ်းၶႃႈၵေႃႈ လၢတ်ႈၼႄၵႂႃႇ ပီႈၼွင်ႉႁဝ်းၶဝ် ဢၼ်တေဢမ်ႇၸမ်ၵၼ်တင်းဝဵင်းၼၼ်ႉၵေႃႈ ၸႂ်ႉတိုဝ်းၵႂႃႇလႆႈၼႆၶႃႈဢေႃႈ။ ဢေႃႈၶႃႈ ၸိူဝ်းဢၼ်ၵႆႁူင်းယႃၸိူဝ်းၼၼ်ႉႁိုဝ် မေႃယႃဢမ်ႇထိုင်လႆႈၼႆၵေႃႈ ႁဝ်းၵေႃႈဢဝ်တၢင်းၽွၼ်းလီ ၽင်းမီႈလႅင်ၼႆႉသေ ၽႃႇ ၸႂ်ႉတိုဝ်းၵႂႃႇ ႁႂ်ႈပဵၼ်လၢႆးယူႇလီၵႅမ်တူဝ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၽွၼ်းလီ ၽင်းမီႈလႅင်ၼႆၵေႃႈ မႃးၽၢၵ်ႇတွၼ်ႈၵႂႃႇ ပီႈၼွင်ႉၽူႈထွမ်ႇငိၼ်းသဵင်တႆးလႄႈၶဝ် မိူဝ်ႈၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶႂ်ႈႁႂ်ႈပီႈၼွင်ႉၶဝ် ဢွၼ်ၵၼ်ၸႂ်ႉတိုဝ်းတူၺ်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇမိူဝ်ႈၼႆႉၵေႃႈ မီးၽွၼ်းလီတွၼ်ႈတႃႇၵူႈၵေႃႉသေဢမ်ႇၵႃး တွၼ်ႈတႃႇယိင်းၼူၼ်းၶမ်းၵေႃႈ မီးတင်းၼမ်တႄႉတႄႉၼႆဢေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼိူဝ်ထိုင် ပီႈၼွင်ႉၽူႈထွမ်ႇငိၼ်းလႄႈ ယိင်းၼူၼ်းၶမ်းတႄႉတႄႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းတီႈယိင်းသၢင်ႇဢွင်ႇႁဝ်း မႃးၽၢၵ်ႇတွၼ်ႈပၼ်ၵူႈၵေႃႉသေဢမ်ႇၵႃး တွၼ်ႈတႃႇယိင်းၼူၼ်းၶမ်းၼႆလႄႈ တေမိူဝ်းသိုပ်ႇမွၵ်ႇလၢတ်ႈပၼ် ၸိူဝ်းဢၼ်ပႆႇလႆႈႁူႉၼၼ်ႉ တီႈဢူၺ်းၵေႃႉဢူၺ်းသေႇ တီႈပီႈၼွင်ႉ တီႈၼႃႈႁိူၼ်းႁဝ်းၵူႈၵေႃႉၼႆလႄႈ တွၼ်ႈတႃႇမိူဝ်ႈၼႆႉ တင်းယိင်းသၢင်ႇဢွင်ႇလႄႈ ၶႃႈႁဝ်းယိင်းၼူၼ်းၶမ်း ယွၼ်းၽၢတ်ႇပီႈၼွင်ႉႁဝ်းၶဝ် တီႈၼႂ်းတွၼ်ႈပိုၼ်ႉႁူႉပၢႆးႁၼ် တွၼ်ႈပိုၼ်ႉႁူႉပၢႆးယူႇလီ မိူဝ်ႈၼႆႉၼႆၶႃႈ။ မႂ်ႇသုင်ၶႃႈ။ ၶႃႈ။ ယႃႇတေႃႇႁႃႇဝေႇၽူႇထႃႇ တေပေႃႇတေယႃႇၽႄႈပေႃႇၸႃႇလႃႇထႃႇ ၵႃႇလႃႇၵႃႇသႄႇၽႃႇၵိုဝ်ႇသႃႇ ထႃႇထူဝ်ႇပီႇသႄႇ။ တေပေႃႇပေႃႇၺီႇမႃႇလူႇၸႃႇလႃႇထႃႇ တေပေႃႇပေႃႇတေႃႇပိူဝ်ႇၵႃႇပိူဝ်ႇလႃႇထႃႇ ၵႃႇလႃႇၵႃႇသႄႇၽႃႇၵိုဝ်ႇသႃႇ ထႃႇထူဝ်ႇပီႇသႄႇ။ ၼေႃႈ တေႃႇႁႃႇသႄႇလႃႇ ၽႄႈပေႃႇသႄႇလႃႇ တေႃႇပိူဝ်ႇသႄႇလႃႇ ၼေႃႈ ထႃႇၵႃႇလႃႇတူႇ ၵိုဝ်ႇသႃႇလေႃႇသႄႇ ယေႃးၵႄႇၵႆလႄႈ ပူႇလေႃးမႄႈ။ တေပေႃႇတေယႃႇတေႃႇႁႃႇဝေႇၽူႇထႃႇ တေပေႃႇတေယႃႇၽႄႈပေႃႇၸႃႇလႃႇထႃႇ ၵႃႇလႃႇၵႃႇသႄႇၽႃႇၵိုဝ်ႇသႃႇ ထႃႇထူဝ်ႇပီႇသႄႇ။ တေပေႃႇပေႃႇၺီႇမႃႇလူႇၸႃႇလႃႇထႃႇ တေပေႃႇပေႃႇတေႃႇပိူဝ်ႇၵႃႇပိူဝ်ႇလႃႇထႃႇ ၵႃႇလႃႇၵႃႇသႄႇၽႃႇၵိုဝ်ႇသႃႇ ထႃႇထူဝ်ႇပီႇသႄႇ။ ၼေႃႈ တေႃႇႁႃႇသႄႇလႃႇ ၽႄႈပေႃႇသႄႇလႃႇ တေႃႇပိူဝ်ႇသႄႇလႃႇ ၼေႃႈ ထႃႇၵႃႇလႃႇတူႇ ၵိုဝ်ႇသႃႇလေႃႇသႄႇ ယေႃးၵႄႇၵႆလႄႈ ပူႇလေႃးမႄႈ။ ၼေႃႈ တေႃႇႁႃႇသႄႇလႃႇ ၽႄႈပေႃႇသႄႇလႃႇ တေႃႇပိူဝ်ႇသႄႇလႃႇ ၼေႃႈ ထႃႇၵႃႇလႃႇတူႇ ၵိုဝ်ႇသႃႇလေႃႇသႄႇ ယေႃးၵႄႇၵႆလူး ၼေႃႈ ထႃႇၵႃႇလႃႇတူႇ ၵိုဝ်ႇသႃႇလေႃႇသႄႇ ယေႃးၵႄႇၵႆလႄႈ ပူႇလေႃးမႄႈ။ ၵေႇသႃႇသီႇမႃႇၼေႇ ၶူဝ်းၶေႃး ယေႇသု တေႃႇႁႃႇၽႄႈပေႃႇၸႃႇလႄႈ ၶိုၼ်း ပႄႇလႄႈ ပေႃႇလေႃးထႃႇ ၵိုဝ်းၵပ်းၶႄႇ ပေႃႇလေႃးဝေႇ သူၽႄႈသူပႃးလႄႈ သူတေႃႇ သူၸေႃႇဝေႇယႃႇၶႃႈ ႁေႃးၸႃႇဝေႇလႃႇၵႃႇတႃႇလႄႈ ၵေႃႈလႃႈၵေႃႈတႃႇၶေႃႈပိုၼ်း ဢေႃႈၶေႃႈ ငႃႇႁိုဝ် ဢေႃႈပေႃးလႃႈၵႃႈၶူဝ် ၵၢၼ်ၸႄႈဝႄႈ တေႃႇယီႈဝႄႈၵေႃႈ ယီႈမႃးသီႇဢေႃႈၶေႃႈ တေႃႇၼေႃႈ လႄႈမႄႈၵိုဝ်းတေႃႇလႃႈ လႃႈၵႃႈ သင်၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်။ သွၼ်ၼမ်ႁၢမ်ၵေႃႈ ဢမ်ႇၸႂ်ႈမူၼ်ႈ၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်။ သွၼ်ၼမ်ၸႂ်ပႃး သွၼ်ၼမ်ႁၢမ်ၵေႃႈ ဢမ်ႇၸႂ်ႈမူၼ်ႈ၊ ႁၢမ်ၵေႃႈ တၢမ်ၼမ်ၸၢင်ႈမူၼ်ႈ ဢေႈ ဢေႈ။ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်။ ဝႃႈတႆးၼႆၵေႃႈ မၼ်းသမ်ႉဢၢႆ၊ ဝႃႈပဵၼ်ၸိူဝ်ႉၸၢတ်ႈၵူၼ်းသင်ၵေႃႈဢၢႆ၊ ၶေႃႈၵႂၢမ်းတွပ်ႇထိုင် ဝၼ်းၼၼ်ႉႁၼ်မီး ဢၢႆၼမ်ၼူမ်းမႄႈယူႇ ယူႇၸွမ်းသီႇ။ သုမ်းယဝ်ႉ ပွင်ႇဝႃႈသုမ်း၊ သုမ်းယဝ်ႉ ပွင်ႇဝႃႈသုမ်း၊ သုမ်းယဝ်ႉ သုမ်းၵေႃႈ လုၵ်ႈၸၢႆးမႄႈ၊ သုမ်းယဝ်ႉ သုမ်းၸၢႆးမႃး လုၵ်ႈပေႃႈ ဢေႈ ဢေႈ။ လိုမ်းမိူဝ်ႈဢွၼ်ႇ ၵိၼ်ၶဝ်ႈၵပ်းၼမ်ႉၽိတ်ႉ၊ လိုမ်းဝၼ်းၼိုင်ႈ ၵိူတ်ႇလႄႈ တႆးၵေႃႈႁၵ်ႉ၊ တီႈလႂ်ႁိူၼ်းပေႃႈလႄႈ ႁိူၼ်းမႄႈ၊ ဢူဝ်း မႃးၸၢင်ႈလိုမ်းၼွင်ႉဢွၼ်ႇယိင်းၸၢႆး။ မၢႆတႃလိင်း လိုမ်းမႃးမိူင်းၵဝ်ႇ၊ ၸူင်ႈၼႃႇၼႃႇ မၼ်းပၢႆႈၵႂႃႇယူႇဢမေႇရိၵႃႇ၊ ပေႃးမိူဝ်ႈသင်ၸၼ်ၼင်ႇၼႆ ၶိုၼ်းမႃး ဢဝ်ၵူၼ်းၶဝ်လၢႆပီ ဢမ်ႇၶႂ်ႈယၢၵ်ႈ ၼႂ်းယူႇထႃႈၵေႃႈ မီးလွင်ႈလႆႈၵၼ်ယဝ်ႉ။ သုမ်းယဝ်ႉ ပွင်ႇဝႃႈသုမ်း ၸႂ်တႆး ဢိူဝ်ႈ ဢိူဝ်ႈ ဢိူဝ်ႈ။ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်။ သုမ်းယဝ်ႉ သုမ်းၵေႃႈ လုၵ်ႈၸၢႆးမႄႈ၊ သုမ်းယဝ်ႉ သုမ်းၸၢႆးမႃး လုၵ်ႈပေႃႈ ဢေႈ။ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်၊ ဝူၼ်ႉဝူၼ်ႉၵေႃႈ ဢမ်ႇႁူႉပဵၼ်သင်။ သုမ်းယဝ်ႉ သုမ်းၵေႃႈ လုၵ်ႈၸၢႆးမႄႈ၊ သုမ်းယဝ်ႉ သုမ်းၸၢႆးမႃး လုၵ်ႈပေႃႈ ဢေႈ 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 သၢင်းၵျၢၼ်ႇတူၵ်းယဝ်ႉ ၶိုၼ်းၼင်ႈဢွၵ်ႇၸဝ်ႈမႃး သၢင်ႇႁၵ်ႉဢွၼ်ႇဢိူၺ်း ပၼ်ႁႂ်ႈတၢႆသုၵ်ႈၸႂ်တႄႉ သူၵိုတ်းဝႄႈယူႇလႄႈ တွင်ႉလေႃးဢွၼ်ႇဢိူၺ်း ၸွမ်းႁွင်ႉမွၵ်ႇမႄႈ ထိုင်ႁႂ်ႈမၼ်းငိၼ်းႁူႉတီႈတွၼ်ႈထိုင် သၢင်းၵျၢၼ်ႇတူၵ်းယဝ်ႉ ၶိုၼ်းၼင်ႈဢွၵ်ႇၸဝ်ႈမႃး သၢင်ႇႁၵ်ႉဢွၼ်ႇဢိူၺ်း ပၼ်ႁႂ်ႈတၢႆသုၵ်ႈၸႂ်တႄႉ သူၵိုတ်းဝႄႈယူႇလႄႈ တွင်ႉလေႃးဢွၼ်ႇဢိူၺ်း ၸွမ်းႁွင်ႉမွၵ်ႇမႄႈ ထိုင်ႁႂ်ႈၼၢင်းငိၼ်းႁူႉတီႈတွၼ်ႈထိုင် မွၵ်ႇပဝ်ႇဢွၼ်ႇၵေႃႈ မွင်းၼွင်ႉဢွၼ်ႇ မႃးတိတ်းလူမ်းယဝ်ႉ မွင်းၼွင်ႉၼၢင်းယူႇ မွင်းသူၼၢင်းယူႇ ႁၵ်ႉသူပႅင်းသူၵေႃႉလဵဝ် တိုၼ်းဢမ်ႇပၼ်ယွမ်း မိူၼ်ယိူင်ႈၵႄႈၼမ်ႉသႂ်ယဝ်ႉ တိုၼ်းၵတ်းယဵၼ်ယူႇတႃႇသေႇ ၼွမ်းတူၺ်းပိူၼ်ႈသေၵေႃႈ ပီႁဝ်းတႄႉမွင်း ၸွမ်းသွၵ်ႈႁႃ ၸွမ်းသွၵ်ႈ ယိင်းႁၵ်ႉလဵဝ် ပၢႆမႄႈလဵဝ်လႄႈ ၶီႈၼွင်ႉဢွၼ်ႇ လိုၼ်းလိုၼ်းတီႈမႂ်းသေ သင်သင်တီႈမႂ်းသေ မိူဝ်းႁၵ်ႉၸႅင်ႈၵေႃႉမႂ်း တေပၼ်ႁႂ်ႈပီႈသၢႆမဝ်း တေပၼ်ပီႈလႆႈမဝ်းယွင်ႈၵွပ်ႈမႂ်း။ သၢင်ႇၵျၢၼ်ႇတူၵ်းယဝ်ႉ သူၼၢင်းဢမ်ႇၸဵဝ်းမႃး သဝ်းႁၵ်ႉဢွၼ်ႇဢိူၺ်း ပၼ်ႁႂ်ႈတၢႆသိုပ်ႇတႂ်ႈတႄႉ သူၵုပ်ႉမႄႈယူႇလႂ် တွင်းၼေႃႈဢွၼ်ႇဢိူၺ်း ၸွမ်းႁွင်ႉမွၵ်ႇမႄႈ ၸိုင်ႁႂ်ႈၼၢင်းယိင်းႁူႉတွၼ်ႈ မွၵ်ႇမႂ်းဢွၼ်ႇၵေႃႈ မွင်းၼွင်ႉဢွၼ်ႇ မႃးပိၵ်ႉၼူမ်းယဝ်ႉ မွင်းၼွင်ႉၼၢင်းယူႇ မွင်းသူၼၢင်းယူႇ ႁၵ်ႉသူပႅင်းသူၵေႃႉလဵဝ် တိုၼ်းဢမ်ႇပၼ်ယွမ်း မိူၼ်ယိူင်ႈၵႄႈၼမ်ႉသႂ်ယဝ်ႉ တိုၼ်းၵတ်းယဵၼ်ယူႇတႃႇသေႇ လွမ်တူၺ်းပိူၼ်ႈသေၵေႃႈ ပီႈၸၢႆးတႄႉမွင်း သွမ်းသွၵ်ႈၽႃ သွမ်းသွၵ်ႈ ယိင်းႁၢင်ႈလီဢိူၺ်း ပၢႆႈၼႄယူႇလႂ် ၶိုၼ်းၼွင်ႉဢွၼ်ႇ လိုၼ်းလိုၼ်းတီႈမႂ်းသေ သင်သင်တီႈတၢႆသေ မႂ်းႁၵ်ႉၸႅင်ႈၵေႃႉမႂ်း တေပၼ်ႁႂ်ႈပီႈသၢႆမႂ်း တေပၼ်ပီႈလႆႈမဝ်းယွင်ႈၵွပ်ႈမႂ်း။ ပွႆႇပၼ်လုၵ်ႈၸၢႆး ႁႂ်ႈလႄႇမူၼ်ႈ မူၼ်ႈ မူၼ်ႈ။ မီးသၢမ်ဝၼ်းဢွၼ်ႇ လႆႈသိူဝ်းမူၼ်ႈၵျေႃႇ ၼိုင်ႈပီၼိုင်ႈပွၵ်ႈ။ ယွၼ်းပေႃႈတင်းမႄႈ ႁႂ်ႈၶႂၢင်းပၼ် မိူဝ်ႈသၢင်ႇၵျၢၼ်ႇ ယႃႇပေၼႅတ်ႈၸႂ်ၵၢၼ်။ ဝၢင်းၶႂၢင်းပွႆႇပၼ်လုၵ်ႈၸၢႆး ႁႂ်ႈလႄႇမူၼ်ႈ မူၼ်ႈ မူၼ်ႈ။ မီးသၢမ်ဝၼ်းဢွၼ်ႇ လႆႈသိူဝ်းမူၼ်ႈၵျေႃႇ ၼိုင်ႈပီၼိုင်ႈပွၵ်ႈ။ ယွၼ်းပေႃႈတင်းမႄႈ ႁႂ်ႈၶႂၢင်းပၼ် မိူဝ်ႈသၢင်ႇၵျၢၼ်ႇ ယႃႇပေၼႅတ်ႈၸႂ်ၵၢၼ်။ သုမ်းသိူဝ်း ဢူၺ်းၵေႃႉၶဝ် ႁွင်ႉလႄႈၸၢႆးတေၵႂႃႇ ပႃးတင်းၵွၵ်းၼမ်ႉသေ တေဢဝ်တင်းၶဝ်ႈမုၼ်းႁေႃႈ။ မႃး မႃး ဢူၺ်းၵေႃႉၶဝ် ႁဝ်းဢွၼ်သိူဝ်းမူၼ်ႈၵျေႃႇ ႁူတ်း ႁူတ်း ယမ်ႉႁႂ်ႈသွတ်ႇ ၽိင်ႈထုင်းမိူဝ်ႈမိုၼ်းၵွၼ်ႇ။ မႄႈႁၵ်ႉမႄႈႁိူၼ်း ပဵၼ်ယိင်းသၢဝ်ႁႃႉ ၸိုင်ပေႉမႃးလၢမ်းယႃႈ၊ ပဵၼ်ယိင်းသၢဝ်ႁႃႉ မႄႈႁၵ်ႉမႄႈႁိူၼ်း သူပေႉငၢမ်းလဝ်ႈၼႃႇ။ ယမ်ပေႃးယွတ်ႈ ၶွတ်ႇဢဝ်ၸႂ်ႁဝ်း ယွင်ႈမဝ်းၸွမ်းယဝ်ႉ သူယိင်းၼွင်ႉၼႆႉ ၸူးႁၵ်ႉဢွၼ်ႇၽႂ်ၼေႃႈ။ ဝၢင်းၶႂၢင်းပွႆႇပၼ်လုၵ်ႈၸၢႆး ႁႂ်ႈလႄႇမူၼ်ႈ မူၼ်ႈ မူၼ်ႈ။ မီးသၢမ်ဝၼ်းဢွၼ်ႇ လႆႈသိူဝ်းမူၼ်ႈၵျေႃႇ ၼိုင်ႈပီၼိုင်ႈပွၵ်ႈ။ ယွၼ်းပေႃႈတင်းမႄႈ ႁႂ်ႈၶႂၢင်းပၼ် မိူဝ်ႈသၢင်ႇၵျၢၼ်ႇ ယႃႇပေၼႅတ်ႈၸႂ်ၵၢၼ်။ ဝၢင်းၶႂၢင်းပွႆႇပၼ်လုၵ်ႈၸၢႆး ႁႂ်ႈလႄႇမူၼ်ႈ မူၼ်ႈ မူၼ်ႈ။ မီးသၢမ်ဝၼ်းဢွၼ်ႇ လႆႈသိူဝ်းမူၼ်ႈၵျေႃႇ ၼိုင်ႈပီၼိုင်ႈပွၵ်ႈ။ ယွၼ်းပေႃႈတင်းမႄႈ ႁႂ်ႈၶႂၢင်းပၼ် မိူဝ်ႈသၢင်ႇၵျၢၼ်ႇ ယႃႇပေၼႅတ်ႈၸႂ်ၵၢၼ်။ သုမ်းသိူဝ်း ဢူၺ်းၵေႃႉၶဝ် ႁွင်ႉလႄႈၸၢႆးတေၵႂႃႇ ပႃးတင်းၵွၵ်းၼမ်ႉသေ တေဢဝ်တင်းၶဝ်ႈမုၼ်းႁေႃႈ။ မႃး မႃး ဢူၺ်းၵေႃႉၶဝ် ႁဝ်းဢွၼ်သိူဝ်းမူၼ်ႈၵျေႃႇ ႁူတ်း ႁူတ်း ယမ်ႉႁႂ်ႈသွတ်ႇ ၽိင်ႈထုင်းမိူဝ်ႈမိုၼ်းၵွၼ်ႇ။ မႄႈႁၵ်ႉမႄႈႁိူၼ်း ပဵၼ်ယိင်းသၢဝ်ႁႃႉ ၸိုင်ပေႉမႃးလၢမ်းယႃႈ၊ ပဵၼ်ယိင်းသၢဝ်ႁႃႉ မႄႈႁၵ်ႉမႄႈႁိူၼ်း သူပေႉငၢမ်းလဝ်ႈၼႃႇ။ ယမ်ပေႃး ပီႈၼွင်ႉၽူႈထွမ်ႇသဵင်တႆး လႄႈ လႄႈ ၶဝ်တင်းသဵင်ႈၶႃႈ။ ႁူပ်ႉထူပ်းၵၼ်တင်းၶႃႈ ယိင်းႁွမ်တိုၼ်း ၼႂ်းတွၼ်ႈပိုၼ်းမိူင်းၸိုင်ႈတႆး ပိုၼ်းတႆးၵူႈလွင်ႈလွင်ႈၼႆလႄႈ ပုၼ်ႈတႃႇၶမ်ႈၼႆႉ ၶႃႈတေဢဝ်တင်း လၢႆးလုၵ်ႉၽိုၼ်ႉတႆး ၼႂ်း 20 ႁူဝ်ပၢၵ်ႇၸဵင်ပီၼႆသေ တေမႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇၶႃႈ။ ၸွမ်းဢဝ်ၶေႃႈတူၵ်းလူင်း တၢင်းသူပ်းတၢင်းၵႂၢမ်း ပီ 1947 တီႈပၢင်ၵုမ်ပၢင်လူင် ဢိၵ်ႇတင်း မၢႆမီႈပိူင်ငဝ်ႈပိုင်းမိူင်း ပီ 1947 ဝႃႈ မိူင်းတႆးတင်းမိူင်းယၢင်းလႅင် ဝၢႆးႁူမ်ႈတင်းမိူင်းမၢၼ်ႈ တင်ႈၸိုင်ႈမိူင်းၽွမ်ႉႁူမ်ႈမိူင်းမၢၼ်ႈ ပီ 1948 ယဝ်ႉ 10 ပီလႄႈ ဢမ်ႇပဵင်းပေႃးၸႂ်ၸွမ်းလၵ်းၵၢၼ်ၽွင်းငမ်း ၼႂ်းလိၵ်ႈႁူမ်ႈမၢႆပၢင်လူင်ၸိုင် မီးသုၼ်ႇၽၢတ်ႇဢွၵ်ႇတင်ႈမိူင်းႁင်းၶေႃလႆႈ တင်းမိူင်းတႆးလႄႈမိူင်းယၢင်းလႅင်ၼႆၼၼ်ႉသေယဝ်ႉ မိူဝ်ႈႁူမ်ႈၵၼ်တင်ႈမိူင်းႁူမ်ႈတုမ် ၸမ်တဵမ် 10 ပီ မွၵ်ႈမိူဝ်ႈပီၶရိတ်ႉ 1957 ၽူႈဢွၼ်ႁူဝ်မိူင်းတႆး ၸင်ႇဢွၼ်ၵၼ်မႃးထတ်းသၢင်တူၺ်းၶိုၼ်း ၼိူဝ်ၶေႃႈတူၵ်းလူင်းတီႈပၢင်လူင် ပီ 1947 ၵဵဝ်ႇလူၺ်ႈလွင်ႈသုၼ်ႇလႆႈမိူင်းတႆး ၸိူင်ႉၼင်ႇ ၼိုင်ႈ လွင်ႈၽွင်းငမ်းတူဝ်ၵဝ်ႇ၊ သွင် လွင်ႈၽဵင်ႇပဵင်း၊ သၢမ် လွင်ႈလွၵ်းပိူင်တီႇမူဝ်ႇၶရေႇသီႇလႄႈ သီႇ လွင်ႈၽၢၼ်ႇတႃႇငိုၼ်းတွင်း ၸိူဝ်းၼႆႉသေ ႁၼ်ဝႃႈ သီႇၶေႃႈၼႆႉ မိူင်းတႆးဢမ်ႇလႆႈသုၼ်ႇပဵင်းပေႃး မိူၼ်ၼႂ်းၶေႃႈတူၵ်းလူင်းလႄႈ မိူင်းတႆးယူႇၽၢႆႇသုမ်းပုၼ်ႈ ၸင်ႇမႃးၵုမ်ၵၼ်ႁႃလၢႆးတူင်ႉတၵ်ႉတုၵ်းယွၼ်း ၸွမ်းလွၵ်းပိူင်ပႃႇလီႇမၢၼ်ႇတီႇမူဝ်ႇၶရေႇသီႇ ဢၼ်မီးဝႃႈ ပေႃးမိူင်းမၢၼ်ႈယွမ်းႁပ်ႉၶေႃႈမုၼ်းမႄး တေသိုပ်ႇယူႇႁူမ်ႈၼႂ်းၸိုင်ႈမိူင်းႁူမ်ႈတုမ်ၵႂႃႇ၊ ပေႃးဢမ်ႇယွမ်းႁပ်ႉ တေယွၼ်းၽၢတ်ႇဢွၵ်ႇသေ တင်ႈမိူင်းတႆးလွတ်ႈလႅဝ်းႁင်းၶေႃၼႆမႃး။ ၽူႈဢွၼ်ႁူဝ်မိူင်းတႆး ၸိူဝ်းမိူဝ်ႈဢွၼ်တၢင်း ၼပ်ႉယမ်သဵၼ်ႈတၢင်း ၽူႈဢွၼ်ႁူဝ်မိူင်းမၢၼ်ႈ ပူဝ်ႇၶျူၵ်ႉဢွင်ႇသၢၼ်းလႄႈ ထႅင်ႈလၢႆလၢႆၵေႃႉ မိူၼ်ၸိူင်ႉၼင်ႇ ဢူးထုၼ်းမိၼ်း တွင်ႇၵျီး ၶဝ်ၼႆႉ လႆႈတႅမ်ႈလွင်ႈပၼ်ႁႃမိူင်းတႆး ၼႂ်းမိူင်းႁူမ်ႈတုမ်သေ ၸီႉၸမ်ႈသပ်းလႅင်းၼႄ ၵူၼ်းမိူင်းတႆး ႁူမ်ႈတင်းၵူၼ်းမိူင်းမၢၼ်ႈလႄႈ ၵူၼ်းၸၢဝ်းၶိူဝ်းၶဝ် ၵႂၢင်ႈၵႂၢင်ႈၶႂၢင်ၶႂၢင် ပိူဝ်ႈတႃႇမူၼ်းမႄးလွၵ်းပိူင် ဢမ်ႇၼၢတ်ႈၽွင်းငမ်းၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈ ႁႂ်ႈပဵၼ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼႆမႃး။ ၸိူင်ႉၼင်ႇ ၽိုၼ်လိၵ်ႈမိူင်းတႆး တေပႆသဵင်ႈတၢင်းလႂ် ဢွၵ်ႇမိူဝ်ႈ 1957၊ ပၼ်ႁႃတေၽၢတ်ႇၼႄတေႁူမ်ႈ ဢွၵ်ႇမိူဝ်ႈ 1951၊ ၽိုၼ်လိၵ်ႈလွင်ႈမိူင်းတႆးတိူဝ်ႉသၢင်ႈ ဢွၵ်ႇမိူဝ်ႈပီ 1957၊ လွင်ႈမိူင်းတႆးၽဵင်ႇပဵင်း ၼႂ်းမိူင်းႁူမ်ႈတုမ် ဢွၵ်ႇပီ 1961 ၸဵမ်ၸိူဝ်းၼႆႉ ဢၼ်ပဵၼ်ၸၢဝ်းၶိူဝ်းတႆးသေ တွႆႇၼူၵ်ႇပူၵ်းတိုၼ်ႇပၼ်သတိ ၵူၼ်းၸၢဝ်းၶိူဝ်း ၵူၼ်းၸၢဝ်းတႆး ၵူၼ်းမိူင်းတႆးမႃးၼႆႉ မီးလၢႆၸဝ်ႈယူႇ။ ၸဝ်ႈဢၼ်ပိူၼ်ႈႁူႉၸၵ်းၼမ်ၼႆႉ ပဵၼ်ၸဝ်ႈၶိူဝ်းသိူဝ် ဢမ်ႇၼၼ် ႁွင်ႉၸဝ်ႈပၼ်ႇတိတၶိူဝ်းတႆး ဢမ်ႇၼၼ် ၸဝ်ႈၵဵင်းတုင် သိူဝ်မေႃလၢႆး ၵေႃႉလဵဝ် မီးဝႆႉသီႇၸိုဝ်ႈၼႆၶႃႈ။ ၸဝ်ႈၼႆႉ ယူႇဝႆႉတီႈဝတ်ႉၶိူဝ်းတႆး ဝဵင်းလႃႈသဵဝ်ႈ။ ၵွပ်ႈမၼ်းၸဝ်ႈပူၵ်းတိုၼ်ႇလႄႈ လၢႆးလုၵ်ႉၽိုၼ်ႉၸိုင်ႈတႆး ၸင်ႇၵိူတ်ႇမီးမႃးၼႆၵေႃႈ တေဢမ်ႇၽိတ်း။ ဝၢႆးမႃး တူဝ်မၼ်းၸဝ်ႈၵေႃႈ ၶဝ်ႈႁူမ်ႈၼႂ်းလၢႆးလုၵ်ႉၽိုၼ်ႉ တပ်ႉသိုၵ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်ၵွၼ်းၶေႃမိူင်းတႆးၼႆမႃး မိူဝ်ႈပီ 1960။ လိၵ်ႈဢၼ်မၼ်းၸဝ်ႈတႅမ်ႈပူၵ်းတိုၼ်ႇပၼ်သတိ ၵူၼ်းမိူင်းတႆးၼႆႉ ပဵၼ် လၢႆးၾၼ်းမိူင်း ဢွၵ်ႇမိူဝ်ႈပီ 1957၊ ၶိူဝ်းတႆးမိူင်းတႆး ဢွၵ်ႇမိူဝ်ႈပီ 1948 လႄႈ ႁူႉတူဝ်တႃႉတႆး ဢွၵ်ႇမိူဝ်ႈ 1958 ၸိူဝ်းၼႆႉ။ လွင်ႈသုၼ်ႇလႆႈၽဵင်ႇပဵင်းမိူင်းတႆးၼႆႉ တႅၵ်ႈသမ်ႉဝႃႈ ၽူႈဢွၼ်ႁူဝ်မိူင်းတႆး ၶတ်းၸႂ်တၢင်ႇၼႄ တုၵ်းယွၼ်းၸွမ်းလွၵ်းပိူင် ပႃႇလီႇမၢၼ်ႇတီႇမူဝ်ႇၶရေႇသီႇ လူၺ်ႈသဵၼ်ႈတၢင်းၵတ်းယဵၼ်မႃး တေႃႇထိုင်ပီ 1958 ၵေႃႈ ၾၢႆႇၽူႈဢွၼ်ႁူဝ်မိူင်းမၢၼ်ႈၶဝ် ဢမ်ႇဢဝ်သႂ်ႇၸႂ် ဢမ်ႇတိူဝ်ႉၼိူဝ်ႉတိူဝ်ႉၼင်ၽႂ်လႃးလႃးလႄႈ ၽူႈႁၵ်ႉၸၢတ်ႈၶဝ် ဢမ်ႇယဵၼ်ႉလႆႈသေ ႁူမ်ႈဢဵၼ်ႁႅင်းၵၼ်လႆႈ 31 ၵေႃႉယဝ်ႉ တင်ႈၸႂ်ဢထိထၢၼ်ႇ တႅပ်းတတ်းၸႂ် ၵေႃႇတင်ႈတပ်ႉသိုၵ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တိုၵ်းတေႃးတပ်ႉသိုၵ်းမိူင်းမၢၼ်ႈ ဢၼ်ပူၼ်ႉပႅၼ်ၶဝ်ႈမႃးပၵ်းလၵ်းယူႇသဝ်းၼႂ်းမိူင်းတႆး တင်ႈတႄႇပီသႃႇသၼႃႇ 1951 ၼၼ်ႉ လူၺ်ႈလၢႆးၵႅမ်ၸွမ်းသဵၼ်ႈတၢင်း ၶုၼ်သၢင်ႇႁၢႆႉလႄႈ ၶုၼ်သၢင်ႇတူၼ်ႈႁုင်း သွင်ပေႃႈလုၵ်ႈ ပေႃႈၼၢႆးလႄႈလုၵ်ႈၶူၺ် ယၢမ်ႈႁဵတ်းသၢင်ႈမႃးၼၼ်ႉ သိုပ်ႇမႃးပၢၼ်ယဝ်ႉပၢၼ် ဢမ်ႇထွႆ ဢမ်ႇၵၢၼ်ႉ ဢမ်ႇၵိုတ်း ဢမ်ႇယင်ႉ။ ၽၢႆႇၽူႈဢွၼ်ႁူဝ် ဢၼ်တူင်ႉၼိုင်ယူႇၼႂ်းမၢႆမီႈၸိုင်ႈမိူင်းႁူမ်ႈတုမ်ၶဝ်ၵေႃႈ တူင်ႉၼိုင်တုၵ်းယွၼ်းၸွမ်းလွၵ်းလၢႆးတီႇမူဝ်ႇၶရေႇသီႇ ပုၼ်ႈတႃႇမိူင်းတႆး ႁႂ်ႈလႆႈသုၼ်ႇၽဵင်ႇပဵင်းၸွမ်းၼင်ႇငဝ်းလၢႆးမၼ်းမီး ၸိူင်ႉၼင်ႇၽိုၼ်လိၵ်ႈလုင်းထုၼ်းမိၼ်း တွင်ႇၵျီး ဢၼ်ဝႃႈ မိူင်းတႆးႁႂ်ႈလႆႈၽဵင်ႇပဵင်းၼႂ်းၸိုင်ႈမိူင်းႁူမ်ႈတုမ် ဢွၵ်ႇမိူဝ်ႈပီ 1961။ ၼႂ်းပီ 1961 ၼႆႉ ၼင်ႇၵဝ်ႇ ၽူႈဢွၼ်ႁူဝ်မိူင်းတႆး တင်းၽူႈဢွၼ်ႁူဝ်မိူင်းၸၢဝ်းၶိူဝ်း ဢၼ်ဢမ်ႇပႃးၽူႈဢွၼ်ႁူဝ်မိူင်းမၢၼ်ႈ လႆႈႁွင်ႉႁဵတ်းပၢင်ၵုမ်လူင်ၵၼ်တီႈ ဝဵင်းလူင်တွင်ႇၵျီးသေ ထတ်းသၢင်ၶိုၼ်းငဝ်းလၢႆးၵၢၼ်မိူင်း ၸိုင်ႈမိူင်းႁူမ်ႈတုမ်မၢၼ်ႈ ဢၼ်ပူၼ်ႉမႃးယဝ်ႉ 10 ပီ လိူဝ်ၼၼ်ႉသေ ႁၼ်ထိုင်ဝႃႈ ထုၵ်ႇလီမူၼ်ႉမႄးပၵ်းပိူင်ၽွင်းငမ်းလႄႈ ဢႃႇၼႃႇၽွင်းငမ်း ၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈ ႁႂ်ႈပဵၼ်ၸွမ်းလွၵ်းပိူင်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ ၸွမ်းၼင်ႇလႆႈတူၵ်းလူင်းၵၼ်ဝႆႉတီႈပၢင်ၵုမ်ပၢင်လူင် မိူဝ်ႈပီ 1947။ မိူင်းမၢၼ်ႈၵေႃႈ ႁႂ်ႈယွမ်းပဵၼ်ယူႇၼိတ်ႉဢၼ်ၼိုင်ႈသေ ႁဵတ်းႁႂ်ႈမိူင်းၼႂ်းၸိုင်ႈမိူင်းႁူမ်ႈတုမ် ႁူဝ်မႃႇပဵင်းၵၼ် မီးသုၼ်ႇလႆႈၽဵင်ႇပဵင်းၵၼ် မၢၼ်ႈၼိုင်ႈၵႅပ်ႈၵေႃႈ တႆးၼိုင်ႈၵႅပ်ႈ၊ ၶၢင်ၼိုင်ႈၵႅပ်ႈ ယၢင်းၼိုင်ႈၵႅပ်ႈ၊ ၶျၢင်းၼိုင်ႈၵႅပ်ႈ ယၢင်းလႅင် မွၼ်းလႄႈ ယၶႅင်ႇၵေႃႈ မိူၼ်ၵၼ်။ ၼႆႉပဵၼ်ၵၢၼ်လုၵ်ႉၽိုၼ်ႉလွၵ်းပိူင်ၽွင်းငမ်း ဢၼ်ဢမ်ႇမီးလွင်ႈၽဵင်ႇပဵင်းလႄႈ တူင်ႉၼိုင်ႁဵတ်းသၢင်ႈၸွမ်းလွၵ်းပိူင်တီႇမူဝ်ႇၶရေႇသီႇ။ လွင်ႈၼႆႉ တူင်ႉၼိုင်ႁဵတ်းသၢင်ႈ ပိူဝ်ႈတႃႇပိၼ်ႇပႅင်လႅၵ်ႈလၢႆႈ ပိူင်ငဝ်ႈပိုင်းမိူင်း မၢႆမီႈၵၢၼ်ၽွင်းငမ်းၸိုင်ႈမိူင်း ၶွင်ၸိုင်ႈမိူင်းႁူမ်ႈတုမ် ႁႂ်ႈလႆႈဢွၼ်တၢင်းၵၢၼ်လိူၵ်ႈတင်ႈပီ 1964 ၼႆသေ ဝၢႆးသေပၢင်ၵုမ်လူင်ဝဵင်းတွင်ႇၵျီးယဝ်ႉၵေႃႈ ၽူႈဢွၼ်ႁူဝ်ၸၢဝ်းၶိူဝ်းတင်းလၢႆ လႆႈတူင်ႉၼိုင်တုၵ်းယွၼ်းမႃး တေႃႇထိုင်ဝၼ်းထီႉ 1 ဝၼ်း လိူၼ်မၢတ်ႉၶျ် ပီ 1962 တင်းဢုပ်ႇဢူဝ်းၵၼ်တင်းႁူင်းပွႆႇသဵင် ႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈငိၼ်းၸွမ်း တီႈႁူင်းပွႆႇသဵင်ဝဵင်းတႃႈၵုင်ႈ ၼၼ်ႉသေတႃႉ တင်းၽူႈဢွၼ်ႁူဝ်မိူင်းမၢၼ်ႈ ဢၼ်မီး ဢူးၼု ဢူးပႃႉသူၺ်ႇ ဢူးၸေႃႇငဵင်းၶဝ် ၶဝ်ႈဢွၼ်ႁူဝ်ၼၼ်ႉလႄႈ ၽူႈဢွၼ်ႁူဝ်ၸၢဝ်းၶိူဝ်းၶဝ် တေႁူပ်ႉထူပ်းဢုပ်ႇဢူဝ်းၵၼ်တီႈႁူင်းပွႆႇသဵင် မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ်ၼၼ်ႉ ဢမ်ႇတၼ်းလႆႈဢုပ်ႇဢူဝ်းသင်။ တပ်ႉသိုၵ်းမၢၼ်ႈ ဢၼ်မီးပူဝ်ႇၶျူၵ်ႉလူင်ၼေႇဝိၼ်း ဢွၼ်ႁူဝ်ၼႆႉ ႁုပ်ႈယိုတ်းဢႃႇၼႃႇၽွင်းငမ်းဝႆႉတင်းပိုၵ်းသေ တီႉၺွပ်းတင်းၽူႈဢွၼ်ႁူဝ်ၸၢဝ်းၶိူဝ်း တင်းၽူႈဢွၼ်ႁူဝ်မိူင်းမၢၼ်ႈ သႂ်ႇၶွၵ်ႈၶင်ပႅတ်ႈလႄႈ ဢဝ်လၢႆးလုၵ်ႉၽိုၼ်ႉၽူႈဢွၼ်ႁူဝ်မိူင်းတႆး တင်းမိူင်းၸၢဝ်းၶိူဝ်းၶဝ် ၼႂ်းမိူင်း ႁၵ်းၵၢင်လူႉလႅဝ်ပႅတ်ႈ။ ၵိုတ်းဝႆႉ ၸုမ်းလုၵ်ႉၽိုၼ်ႉ ၸိူဝ်းယိပ်းၵွင်ႈၵၢင်ႇ တူင်ႉၼိုင်ၵၢၼ်သိုၵ်း ယူႇဝႆႉၼႂ်းထိူၼ်ႇၶဝ်ၵူၺ်း မီးၸုမ်းၶဝ်ၵူၺ်း ဢၼ်သိုပ်ႇတူင်ႉၼိုင် ႁဵတ်းသၢင်ႈၵၢၼ်လုၵ်ႉၽိုၼ်ႉၵႂႃႇလႆႈၼၼ်ႉ။ ၼၼ်သေတႃႉ မိူဝ်ႈၵေႃႇတင်ႈတပ်ႉသိုၵ်းလုၵ်ႉၽိုၼ်ႉ ၵေႃႇတင်ႈဢွၼ်တၢင်းပဵၼ်တပ်ႉသိုၵ်းၼုမ်ႇသိုၵ်းႁၢၼ်ၼၼ်ႉ ၸုၵ်းၼိူဝ်ပိုၼ်ႉထၢၼ်ၸႂ်ႁၵ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်း ပဵၼ်ပိူင်လူင်ၵူၺ်းသေ ၵေႃႇတင်ႈမႃးလူၺ်ႈ ဢမ်ႇမီးၸုမ်းၵၢၼ်မိူင်း ဢၼ်ႁူႉၼႃႈႁၼ်လင်ၼၼ်ႉ ဢွၼ်ႁူဝ်ၵုမ်းၵမ်လႄႈ ဝၢႆးတင်ႈလႆႈ 2 ပီၵေႃႈ လႆႈတႅၵ်ႇယၢႆႈၵၼ်ၵႂႃႇပဵၼ်လၢႆၸုမ်း လိုၼ်းသုတ်းမႃး လႆႈလူႉပင်းၵႂႃႇတီႈတပ်ႉသိုၵ်းမိူင်းတႆး ပီ 1986 ထိုင် 1966 သေ လိူဝ်ဝႆႉၵႃႈတပ်ႉသိုၵ်းၸိုင်ႈတႆးပွတ်းႁွင်ႇ SSA-N ဢၼ်ဢဝ်ငမ်းယဵၼ်တင်းတပ်ႉသိုၵ်းမၢၼ်ႈၵႂႃႇ မိူဝ်ႈပီ 1989 ၼၼ်ႉ တပ်ႉလဵဝ်ၵူၺ်း။ တပ်ႉသိုၵ်းၸိုင်ႈတႆးပွတ်းႁွင်ႇၼႆႉ ပႅၵ်ႉဝႃႈ ပိူဝ်ႈတႃႇဢွၼ်ႁူဝ်ၵၢၼ်မိူင်း လႆႈတင်ႈပႃႇတီႇမႂ်ႇသုင်ၸိုင်ႈတႆး SSPP သေ ဢွၼ်ႁူဝ်ၼမ်းၼႃႈမႃးၵေႃႈ ဝၢႆးမႃးၵေႃႈ ၽူႈဢွၼ်ႁူဝ်ပႃႇတီႇတင်း ၽူႈၵွၼ်းတပ်ႉသိုၵ်း မႃးဝႆႉၵေႃႉလဵဝ်ၵၼ်လႄႈ ၵုမ်ႇလႆႈတူင်ႉၼိုင် ဢဝ်ၸႂ်သႂ်ႇတႃႇၵၢၼ်ၾၢႆႇသိုၵ်းၵမ်ႈၼမ်ယဝ်ႉ ၾၢႆႇၵၢၼ်မိူင်း ဢမ်ႇၸၢင်ႈၶိုပ်ႈၼႃႈတိူဝ်းတွၼ်းသင်မႃး။ ဝၢႆးၼၼ်ႉ ဢမ်ႇႁိုင်သင် လႆႈတႅၵ်ႇယၢႆႈၵၼ်ပဵၼ်ၵႂႃႇသွင်ၸုမ်း။ ၸုမ်းၼိုင်ႈ ယွမ်းပဵၼ်သိုၵ်းၵူၼ်းမိူင်း ယူႇပႃႈတႂ်ႈတပ်ႉသိုၵ်းတပ်ႉမတေႃႇ ၶွင်လူင်ပွင်ၸိုင်ႈ မိူဝ်ႈပီ 2010။ ၸုမ်းၼိုင်ႈ ၵိုတ်းဝႆႉသေ ဝၢႆးမႃး လႆႈတူၵ်းလူင်းဢဝ်ငမ်းယဵၼ်တင်းလူင်ပွင်ၸိုင်ႈမၢၼ်ႈ ဢူးတဵင်းသဵင်ႇ မိူၼ်ၵၼ်တင်းၸၢဝ်းၶိူဝ်းတၢင်ႇၸုမ်း မိူဝ်ႈပီ 2012 ၸွမ်းၼင်ႇငဝ်းလၢႆးလုမ်ႈၾႃႉ ထိပ်ႇဢီးၼၼ်ႉ။ ဝၢႆးသေ တပ်ႉသိုၵ်းမိူင်းတႆး ဢၼ်ၸဝ်ႈၶုၼ်သႃႇ ဢွၼ်ႁူဝ်ဝၢင်းၶိူင်ႈၸူး တပ်ႉမတေႃႇ လူင်ပွင်ၸိုင်ႈသိုၵ်းမၢၼ်ႈ ၸုမ်းၼဢၽ ၵႂႃႇလုမ်းလုမ်း ၶွင်ႇသီႇပူၵ်းပွင်ၸိုင်ႈတႆး SSRC ၶွမ်ႇမိဝ်ႇၼိတ်ႉ တီႈၵုမ်းၵမ်ၵၢၼ် EC 11 ၶဝ်ၸဝ်ႈၵေႃႈ ဢမ်ႇတၵ်ႉတိူၼ်းႁႄႉႁၢမ်ႈလႆႈ။ ယဝ်ႉၼၼ်ႉ ဢဵၼ်ႁႅင်းၵူၼ်း 30,000 လိူဝ် ဢဵၼ်ႁႅင်းၵွင်ႈၵၢင်ႇ မၢၵ်ႇမိုဝ်ႉ တင်းၶိူင်ႈၵမ်ႉၵႅမ်ၾၢႆႇသိုၵ်း ၵူႈသမ်ႇသႅၼ်းပိူင်ၵေႃႈ မိူၼ်ၼမ်ႉထွၵ်ႇသၢႆးသေ ဢမ်ႇၸၢင်ႈဢဝ်မႃးႁဵတ်းပၼ်ၽွၼ်းပၢင်ႇ တေႃႇတႃႇလၢႆးလုၵ်ႉၽိုၼ်ႉၸိုင်ႈတႆးႁဝ်းသင်ထႅင်ႈ။ မိူၼ်ၵႂၢမ်းၵူၼ်းထဝ်ႈဝႃႈ ႁႃလီႁႃလီ လူမ်းၽီႁုင်မႃးပဝ်ႇ ၼႆၼၼ်ႉသေ ႁဵတ်းႁႂ်ႈၸိတ်းၸႂ်ၵူၼ်းတႆးႁဝ်း ယုပ်ႈၼႅပ်ႈၶိုင်ပိုၼ်ႉလိၼ်ၵႂႃႇပႅတ်ႈ ၵမ်ႈပႃႈၼမ်။ လူမ်းၽီႁုင်ၵမ်းၼႆႉ တေပဵၼ်ၵွပ်ႈၸႂ်မႃႇၼ မေႃးႁ ၶုၼ်သႃႇႁိုဝ်၊ တေပဵၼ်ၵွပ်ႈၸႂ်တေႃးသ မေႃးႁ ၸဝ်ႈၵမ်းယွတ်ႈႁိုဝ်၊ မၼ်းတေဢိင်ၼိူဝ်ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈတႆးႁဝ်းၵူႈၸဝ်ႈ။ ၽြႃးၸဝ်ႈပုတ်ႉထၵေႃးတမ လၢတ်ႈဝႆႉဝႃႈ ဢၼ်ထၢင်ႇဝႆႉၼၼ်ႉ ဢမ်ႇၸၢင်ႈပဵၼ်၊ ဢၼ်ဢမ်ႇထၢင်ႇသမ်ႉ ၸၢင်ႈပဵၼ်ၼႆ။ ငဝ်းလၢႆးတီႈလႂ်တီႈၼၼ်ႈ မၼ်းဢိင်ၼိူဝ်ပိူင်ပဵၼ်ငဝ်းလၢႆးလုမ်ႈၾႃႉသေ ၸင်ႇၵိူတ်ႇပဵၼ်မႃး။ တပ်ႉသိုၵ်း MDA ဝၢင်းၶိူင်ႈၵႂႃႇ ယွၼ်ႉၸဝ်ႈၵမ်းယွတ်ႈယဝ်ႉ ၸဝ်ႈၵမ်းယွတ်ႈသမ်ႉ ၵႂႃႇဢဝ်ငမ်းယဵၼ်ၵၼ်တင်းလူင်ပွင်ၸိုင်ႈသိုၵ်းမၢၼ်ႈ ၸုမ်းၼဢၽထႅင်ႈ။ မိူဝ်ႈၵိူတ်ႇပဵၼ်ငဝ်းလၢႆးၵူၼ်းၸိူဝ်ႉၸၢတ်ႈတႆး တင်းၼႂ်းမိူင်းၼွၵ်ႈမိူင်း တိုၵ်ႉၸႂ်လဵၵ်ႉ တိုၵ်ႉၵႂၢင်ဝၢင်ႇဝိူဝ်ႈယူႇၼၼ်ႉ ၽႂ်ၵေႃႈဢမ်ႇထၢင်ႇဝႃႈ တေၵိူတ်ႇမီးၸုမ်းလုၵ်ႉၽိုၼ်ႉၸုမ်းမႂ်ႇ ဢၼ်ပဵၼ်ၸုမ်းတႆးယၢင်းထရၢပ်ႉၼၼ်ႉမႃးထႅင်ႈ။ ၽွင်းၼၼ်ႉ ဢၼ်ပဵၼ်ၸုမ်းလၢႆးလုၵ်ႉၽိုၼ်ႉ ဢႃႇဝုသူဝ်ႇ ၸုမ်းၵဝ်ႇၵႄႇ မိူၼ်ၸိူင်ႉၼင်ႇ တပ်ႉသိုၵ်းၸိုင်ႈတႆး SSA ဢၼ်မီးပႃႇတီႇမႂ်ႇသုင်ၸိုင်ႈတႆး SSPP ဢွၼ်ႁူဝ်ဝႆႉၼၼ်ႉၵေႃႈ လႆႈဢဝ်ငမ်းယဵၼ်တင်းလူင်ပွင်ၸိုင်ႈသိုၵ်းမၢၼ်ႈ ၼဢၽ ဝႆႉယဝ်ႉလႄႈ တေႁဵတ်းႁိုဝ်ၸၢင်ႈၵိူတ်ႇမီးမႃးလႆႈထႅင်ႈၼႆၵၼ်။ ၼၼ်သေၵေႃႈ ၼႂ်းပီ 1996 လိူၼ်ၸၼ်ႇဝႃႇရီႇ ဝၼ်းထီႉ 28 ဝၼ်း တီႈၾင်ႇတၢင်းတူၵ်းမႄႈၼမ်ႉၶူင်း တေႃႇၼႃႈမိူင်းၵျွတ်ႈမိူင်းထႃးၼၼ်ႉ မီးၽူႈၵွၼ်းတပ်ႉၵွင်ၸၼ်ႉၸဝ်ႈႁၢၼ် ၼႂ်းတပ်ႉသိုၵ်း MDA ၵဝ်ႇ ႁူၺ်းလႆႈၵေႃႉသိုၵ်းၸမ်ၸမ် ႁိမ်းႁဵင်သေ ပိုၼ်ၽၢဝ်ႇၼႂ်းၼၢမ်းတပ်ႉသိုၵ်းၽွမ်ႉႁူမ်ႈၸိုင်ႈတႆးလုၵ်ႉၽိုၼ်ႉ SURA ဢၼ်ပဵၼ်ၸိုဝ်ႈၵဝ်ႇတပ်ႉသိုၵ်းလၢႆးလုၵ်ႉၽိုၼ်ႉ ဢၼ်ၸဝ်ႈၵွၼ်းၸိူင်း ဢွၼ်ႁူဝ်ၵေႃႇတင်ႈ မိူဝ်ႈပီ 1969 ၼၼ်ႉယဝ်ႉ သိုပ်ႇၶဝ်ႈပွႆးတိုၵ်းၸွမ်းဝိင်ႈၵူၼ်းၽူႈငၢၼ် ႁဵတ်းၵၢၼ်ၵွၼ်းၶေႃၸိုင်ႈတႆးၼႆမႃး။ မိူၼ်မႅင်းႁိင်ႇႁွႆႈ တေမႃးၶႄႉၶဵင်ႇတင်းသၢႆလႅင်းၶုၼ်လိူၼ်ၼၼ်ႉဝႆႉလႄႈ ၵူၼ်းၸိူဝ်းယၢမ်ႈႁဵတ်းၵၢၼ်မိူင်းၵၢၼ်သိုၵ်းလုၵ်ႉၽိုၼ်ႉမႃးမၢင်ၸဝ်ႈ တေလၵ်ႉႁႂ်ႈၶူဝ်ထၢင်ႇလဵၵ်ႉ ၽူႈၵွၼ်းတပ်ႉတိုဝ်ႉတၼ်ၵေႃႉၼႆႉယူႇ။ ၼၼ်သေတႃႉၵေႃႈ ၵွပ်ႈၽူႈၵွၼ်းတပ်ႉၵွင်ၸၼ်ႉၸဝ်ႈႁၢၼ်ၵေႃႉၼႆႉ ၸုၵ်းမၼ်ႈဝႃႈ ပေႃးႁဵတ်းတိုၼ်းပဵၼ်ၼႆၼၼ်ႉသေ ၶတ်းၸႂ်ႁဵတ်းၸွမ်းသဵၼ်ႈတၢင်း မႄး ႁၵ်ႉ ၽွမ်ႉ ၸွႆႈ ဢၼ်ၸဝ်ႈၵွၼ်းၸိူင်း တမ်းဝၢင်းဝႆႉၼၼ်ႉ ဢမ်ႇႁူၼ်လင် ဢမ်ႇယွမ်းၵၢၼ်ႉလႄႈ ၼႂ်းသွင်ႁူဝ်သိပ်းပီ တူၺ်းႁၼ်ထိုင်လွင်ႈၽွမ်ႉႁူမ်ႈၸိုင်ႈတႆးသေ ပိၼ်ႇၸိုဝ်ႈတပ်ႉသိုၵ်း SURA ပဵၼ်မႃး တပ်ႉသိုၵ်းၸိုင်ႈတႆး SSA ၵေႃႇတင်ႈၸုမ်းဢွၼ်ႁူဝ်ၵၢၼ်မိူင်း ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆမႃး ၼႂ်းပီ 1999။ ၵွပ်ႈၵေႃႉသိုၵ်းႁၢၼ် ၽူႈမီးၸၼ်ႉ ၵူႈၸၼ်ႉၸၼ်ႉ ႁူမ်ႈတင်း သင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၽူႈႁၵ်ႉၸၢတ်ႈတင်းလၢႆ ပၼ်ႁႅင်းၸႂ် ပၼ်သတိ ပၼ်တၢင်းႁၼ်ထိုင် ပၼ်ႁႅင်းၶဝ်ႈႁႅင်းငိုၼ်းမႃး ဢမ်ႇၶၢတ်ႇလႄႈ ယူႇလႆႈမႃး ၵႂၢင်ႈၵႂၢင်ႈၶႂၢင်ၶႂၢင် တေႃႇထိုင်ဝၼ်းမိူဝ်ႈၼႆႉ။ ၽူႈၵွၼ်းတပ်ႉၵွင်ၸၼ်ႉၸဝ်ႈႁၢၼ် မိူဝ်ႈပီ 1996 ၼၼ်ႉ ထိုင်မႃးၼႂ်းပီ 2016 ၼႆႉ ပဵၼ်မႃး ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်ၽူႈၵွၼ်းတပ်ႉသိုၵ်းၸိုင်ႈတႆး SSA လႄႈ ပဵၼ်ၸၼ်ႉၸွမ်သိုၵ်းၵေႃႉၼိုင်ႈ။ ၵူၼ်းၵေႃႉၼၼ်ႉ ဢမ်ႇၸႂ်ႈၽႂ်တီႈလႂ် ပဵၼ်ၽူႈဢၼ်ႁူႉၸၵ်းတူဝ်ၸိုင်ႈမိူင်းႁူမ်ႈတုမ်မၢၼ်ႈ ၼႂ်းငဝ်းလၢႆးယၢမ်းလဵဝ် ၸဝ်ႈယွတ်ႈသိုၵ်း ၸွမ်သိုၵ်း ယွတ်ႈသိုၵ်း ၼႆၼၼ်ႉယဝ်ႉ။ ဢေႃႈၶႃႈ ဢၼ်ၶႃႈလႆႈမႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇ ၼႂ်းတွၼ်ႈၼႆႉၵေႃႈ ပဵၼ်လၢႆးလုၵ်ႉၽိုၼ်ႉတႆး ၼႂ်း 20 ႁူဝ်ပၢၵ်ႇၸဵင်ပီၼႆၶႃႈ။ သိုပ်ႇမႃးထႅင်ႈတွၼ်ႈ ၽူႈႁတ်းႁၢၼ်ၼႂ်းပိုၼ်းလုၵ်ႉၽိုၼ်ႉၵမ်ႈၽွင်ႈ။ ၽူႈတႅမ်ႈတေယွၼ်းလၢတ်ႈၼႄ ၽူႈၵူၼ်းၸိူဝ်းမီးၸိုဝ်ႈသဵင်ၼႂ်းၵၢၼ်လုၵ်ႉၽိုၼ်ႉၸိုင်ႈတႆး တင်ႈဢဝ်ပၢၼ်ၼုမ်ႇသိုၵ်းႁၢၼ် တႄႇပီ 1958 မႃးတေႃႇထိုင်မိူဝ်ႈလဵဝ် ၵူႈၸၢဝ်းၶိူဝ်းၵမ်ႈၽွင်ႈ ႁႂ်ႈၵူၼ်းၼုမ်ႇႁုၼ်ႈလင်ၶဝ် ပေႃးၸၢင်ႈလႆႈႁူႉႁၼ်ၸွမ်းၼင်ႇ ၼိုင်ႈ သေႃးယၼ်ႇတႃႉ ႁွင်ႉၸဝ်ႈၼွႆႉမင်းၵွၼ်း ၸဝ်ႈၼွႆႉၼၵႃး ၽူႈဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ် SSIA မိူဝ်ႈပီ 1958 လိူၼ်မေႇ 21 ဝၼ်း။ ဝၢႆးမႃးဝၼ်းလိူၼ်မေႇ 21 ဝၼ်းၼႆႉ မၵ်းမၼ်ႈပဵၼ်ဝၼ်းလုၵ်ႉၽိုၼ်ႉၸိူဝ်ႉၸၢတ်ႈၸိုင်ႈတႆးလႄႈ ႁဵတ်းပွႆးယုၵ်ႉယွင်ႈမႃးၵူႈပီ တေႃႇထိုင်မိူဝ်ႈလဵဝ်။ ၸဝ်ႈၼွႆႉမင်းၵွၼ်း သေႃးယၼ်ႇတႃႉ ပဵၼ်ၸၢဝ်းၶိူဝ်းတႆးလႄႈ ပဵၼ်လုၵ်ႈၵဵပ်းၸဝ်ႈၾႃႉတၢင်းမိူင်းမၢဝ်း ၼႂ်းၼွင်သႄ ယူၼ်ႇၼၢၼ်ႇ ဢဝ်ၸိုဝ်ႈၸၢဝ်းတႆးၼႂ်းမိူင်းၶၢင်သေ တူင်ႉၼိုင်ႁဵတ်းၵၢၼ်ၸိူဝ်ႉၸၢတ်ႈလႄႈ ထုၵ်ႇသိုၵ်းမၢၼ်ႈတီႉသႂ်ႇၶွၵ်ႈၶင် မိူဝ်ႈပီ 1950။ ဝၢႆးဢွၵ်ႇၶွၵ်ႈၶင်ယဝ်ႉ လႆႈမႃးဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်ၵွၼ်းၶေႃမိူင်းတႆး တီႈလႅၼ်လိၼ်မိူင်းထႆး မိူဝ်ႈပီ 1958 မႃး ပဵၼ်ႁုၼ်ႈႁႅၵ်ႈပိူၼ်ႈ။ ပီ 1960 ၵွပ်ႈၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ်တႅၵ်ႇၵၼ်လႄႈ ၸဝ်ႈၼွႆႉမင်းၵွၼ်း လႆႈလိုဝ်ႈၵၢၼ်လၢႆးလုၵ်ႉၽိုၼ်ႉသေ လူင်းၵႂႃႇယူႇသဝ်းတီႈဝဵင်းၵဵင်းလၢဝ် မိူင်းထႆး တေႃႇသဵင်ႈၸူဝ်ႈပၢၼ်။ သွင် ၸဝ်ႈၶိူဝ်းသိူဝ် ႁွင်ႉၸဝ်ႈၵဵင်းတုင် ၸဝ်ႈပၼ်ႇတိတၶိူဝ်းတႆး ပဵၼ်မုၼ်ၸဝ်ႈၼင်ႈဝတ်ႉဝၢၼ်ႈဢၢႆႇ ဝတ်ႉၶိူဝ်းတႆး ဝဵင်းလႃႈသဵဝ်ႈ ပဵၼ်ၸၢဝ်းလၢဝ်း မိူင်းဢီႇသၢၼ်ႇ မိူင်းထႆးၸဵင်ႇႁွင်ႇဝၼ်းဢွၵ်ႇ ႁွင်ႉဢီႇသၢၼ်ႇ ပဵၼ်ၸဝ်ႈသၢင်ႇသေ ၵႂႃႇယူႇဝတ်ႉၵမ်ႇပေႃးၸ ဝဵင်းတႃႈၵုင်ႈ။ ယဝ်ႉၼၼ်ႉ ၶိုၼ်ႈမႃးယူႇမိူင်းတႆးႁဝ်းယဝ်ႉ ႁဵတ်းပဵၼ်ထမ်ႇမၵထိုၵ်ႈ လႄႈ တဵတ်ႈထမ်းသင်ႇသွၼ် ပုၵ်းတိုၼ်ႇႁႂ်ႈၵူၼ်းၸၢဝ်းၶိူဝ်းတႆးႁဝ်း ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၸိူင်ႉၼင်ႇ ႁူႉတူဝ်တႃႉတႆး လၢႆးၾၼ်းမိူင်း ၸိူဝ်းၼႆႉ။ မိူဝ်ႈႁူႉဝႃႈ သိုၵ်းမၢၼ်ႈတေမႃးတီႉယွပ်းၼႆၼၼ်ႉ ပၢႆႈပူၼ်ႉၶဝ်ႈထိူၼ်ႇ ႁဵတ်းလၢႆးလုၵ်ႉၽိုၼ်ႉၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ် မိူဝ်ႈပီ 1959။ ဝၢႆးမႃး ၸဝ်ႈငႃးၶမ်း ၵေႃႇတင်ႈတပ်ႉသိုၵ်းလုၵ်ႉၽိုၼ်ႉ TNA တၢင်းပွတ်းဢွၵ်ႇၶူင်းၼၼ်ႉ လႆႈမႃးၶဝ်ႈႁူမ်ႈသေ တိတ်းတေႃႇယွၼ်းဢဝ်ပိုၼ်ႉတီႈတူင်ႇၾႃႉႁၢမ်ႈ ၼႂ်းဢိူင်ႇပဵင်းသႅၼ် ၼႂ်းၸႄႈတွၼ်ႈၵဵင်းႁၢႆး ၸိုင်ႈမိူင်းထႆးယၢမ်းလဵဝ်လႄႈ ပိုၼ်ႉတီႈႁူၺ်ႈၼမ်ႉၶုၼ်ႇ မီးၼႂ်းဢိူင်ႇမႄႈၾႃႉလူင် ၵဵင်းႁၢႆးမိူဝ်ႈလဵဝ် ႁဵတ်းပဵၼ်ငဝ်ႈငုၼ်းပွင်ၵၢၼ်သိုၵ်းလႄႈ ႁပ်ႉပုၼ်ႈၽွၼ်းပဵၼ်ၵႅမ်ၸဝ်ႈငႃးၶမ်း မိူဝ်ႈပီ 1963။ ဝၢႆးသေၸဝ်ႈငႃးၶမ်းလႆႈထုၵ်ႇယိုဝ်းတၢႆယဝ်ႉၼၼ်ႉ လႆႈၵႂႃႇလိုဝ်ႈဝႆႉတီႈဢိူင်ႇလွႆသၵဵတ်း ဝဵင်းၵဵင်းမႂ်ႇ တေႃႇထိုင်ပေႃးသဵင်ႈၸူဝ်ႈပၢၼ်။ သၢမ် ၸဝ်ႈၵွၼ်းၸိူင်း ႁွင်ႉပူဝ်ႇမူဝ်းႁဵင်း ဢမ်ႇၼၼ် ၸဝ်ႈမူဝ်းႁိူင်း ပဵၼ်ၸၢဝ်းတႆး ယူႇဝၢၼ်ႈၵတႅတ်ႉ ၼႂ်းၸႄႈဝဵင်းယွင်ႁူၺ်ႈ။ ၶဝ်ႈႁဵတ်းသိုၵ်းၼႂ်းတပ်ႉသိုၵ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈ မိူဝ်ႈပီ 1950 ၸဵမ်မိူဝ်ႈလၢႆးလုၵ်ႉၽိုၼ်ႉမိူင်းတႆးယင်းပႆႇမီး။ ဝၢႆးၼၼ်ႉ လႆႈၶဝ်ႈႁူမ်ႈၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ် ၸွမ်းၸဝ်ႈၼွႆႉသေ ၵေႃႈပဵၼ်ၽူႈႁတ်းတိုၵ်းႁတ်းတေႃးၵေႃႉၼိုင်ႈလႄႈ လႆႈမၢတ်ႇၸဵပ်းၼႂ်းပွႆးတိုၵ်း တေႃႇပေႃးလႆႈတႅပ်းပႅတ်ႈၶႅၼ်ၶွၼ်သၢႆႉ။ မိူဝ်ႈၸဝ်ႈၼၢင်းႁိူၼ်းၶမ်း ဢွၵ်ႇမိူင်းၶဝ်ႈထိူၼ်ႇၵႂႃႇ ဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA မိူဝ်ႈပီ 1964 ၼၼ်ႉ လႆႈထုၵ်ႇတင်ႈပဵၼ်ၽူႈၵွၼ်းတပ်ႉသိုၵ်း SSA။ ဝၢႆးမႃး ၵွပ်ႈတပ်ႉသိုၵ်းတႆးတႅၵ်ႇၵၼ်ပဵၼ်လၢႆၸုမ်းလႄႈ လႆႈဢွၵ်ႇပၢႆႈမႃးၵေႃႇတင်ႈတပ်ႉသိုၵ်းၸိုင်ႈတႆးလုၵ်ႉၽိုၼ်ႉ SURA တီႈလႅၼ်လိၼ်ထႆး တၢင်းဢိူင်ႇဝဵင်းႁႅင် မိူဝ်ႈပီ 1968 သေ ၶဝ်ႈပွႆးတိုၵ်းတႃႇမိူင်းတႆးမႃး။ ထိုင်မႃးပီ 1984 လႆႈႁွင်ႉလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆးလႄႈ ႁူမ်ႈၵၼ်တင်းတပ်ႉသိုၵ်းၸိုင်ႈတႆးပွတ်းၸၢၼ်း SSA ဢၼ်မီးၸဝ်ႈၸၢမ်မႂ်ႇ ၸဝ်ႈၶႂၼ်မိူင်း ဢွၼ်ႁူဝ်ၼၼ်ႉသေ ၵေႃႇတင်ႈတပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆး TRA လႄႈ ၶွင်ႇသီႇလုၵ်ႉၽိုၼ်ႉၸိုင်ႈတႆး TRC မႃးၼႂ်းပီ 1985 ၸင်ႇႁူမ်ႈႁွမ်းၵၼ်တင်းတပ်ႉသိုၵ်းတႆးႁူမ်ႈပွင်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉထႅင်ႈလႄႈ လႅၵ်ႈလၢႆႈပဵၼ်မႃးတပ်ႉသိုၵ်းမိူင်းတႆး MTA ၶွင်ႇသီႇပူၵ်းပွင်ၸိုင်ႈတႆး SSRC သေ ၸဝ်ႈၵွၼ်းၸိူင်းႁပ်ႉပဵၼ်ႁူဝ်ပဝ်ႈ၊ ၸဝ်ႈၶုၼ်သႃႇႁပ်ႉပဵၼ်ၽူႈၵွၼ်းတပ်ႉသိုၵ်း MTA။ ၸဝ်ႈၵွၼ်းၸိူင်းလႆႈသဵင်ႈၵၢမ်ႇၵႂႃႇတီႈဢိူင်ႇပဵင်းလူင် ၼႂ်းၸႄႈဝဵင်းဝဵင်းႁႅင် ၵဵင်းမႆႇ မိူဝ်ႈပီ 1991။ သီႇ ပူဝ်ႇမွင်ႇ ႁွင်ႉပူဝ်ႇမွင်ႇဝႃႉ ပဵၼ်ၸၢဝ်းဝႃႉ ယူႇဝဵင်းတၢင်ႉယၢၼ်း ဢွၼ်တၢင်းႁဵတ်းပလိၵ်ႈ ၼႂ်းလူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈ။ ထိုင်မႃးပီ 1959 ဢွၼ်ဢဝ်တပ်ႉပလိၵ်ႈ ဢၼ်မၼ်းၸဝ်ႈၵုမ်းယူႇၼၼ်ႉ ၵမ်ႈၽွင်ႈသေ ႁူမ်ႈတင်းၸဝ်ႈသိူဝ်ဝၼ်း ႁွင်ႉၸၢႆးၵျေႃႇထုၼ်း လုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ တပ်ႉသိုၵ်းၼုမ်ႇသိုၵ်းႁၢၼ် ၶဝ်ႈတိုၵ်းႁုပ်ႈယိုတ်းဢဝ်ဝဵင်းတၢင်ႉယၢၼ်းလႄႈ တၼ်းၵုမ်းလႆႈ 10 ဝၼ်း။ ဝၢႆးၼၼ်ႉ လူင်းမႃးယူႇတီႈငဝ်ႈငုၼ်းၼုမ်ႇသိုၵ်းႁၢၼ် တီႈလႅၼ်လိၼ်ထႆး ၸွမ်းၸဝ်ႈၼွႆႉမင်းၵွၼ်း။ ဝၢႆးၼၼ်ႉဢမ်ႇႁိုင် ၸုမ်းလုၵ်ႈႁဵၼ်းၸၼ်ႉၸွမ် ၽႄဢွၵ်ႇၼုမ်ႇသိုၵ်းႁၢၼ် ၵႂႃႇတင်ႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၸိုင်ႈတႆး SSIA လႄႈ တပ်ႉသိုၵ်းၸိုင်ႈတႆး SSA ၼၼ်ႉ ပူဝ်ႇမွင်ႇဝႃႉၵေႃႈ လႆႈၶဝ်ႈႁဵတ်းၸွမ်း လႆႈၶိုၼ်ႈမိူဝ်းတူင်ႉၼိုင်ယူႇတၢင်းမိူင်းဝႃႉသေ ဝၢႆးသေၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ယိုတ်းဢဝ်ပိုၼ်ႉတီႈမိူင်းဝႃႉ မိူဝ်ႈပီ 1970 ၼၼ်ႉ ပူဝ်ႇမွင်ႇဝႃႉၼႆႉ ဢမ်ႇယွမ်းႁပ်ႉဝႃႇတၶွမ်ႇမိဝ်ႇၼိတ်ႉလႄႈ လႆႈၵႂႃႇဝၢင်းၶိူင်ႈၸူးတပ်ႉသိုၵ်းမၢၼ်ႈ ၸုမ်းပူဝ်ႇၶျူၵ်ႉၼေႇဝိၼ်း ၵႂႃႇပႅတ်ႈ။ ႁႃႈ ၸဝ်ႈတေဝိင်ႇ ႁွင်ႉပူဝ်ႇတေဝိင်ႇ ပဵၼ်ၸၢဝ်းတႆး ယူႇမိူင်းယႆ မိူင်းတႆးပွတ်းႁွင်ႇ ၶဝ်ႈႁူမ်ႈပဵၼ်သိုၵ်းၵႅတ်ႇၶႄၽႅၼ်ႇလိၼ် ဢၼ်ထဝ်ႈမိူင်းလွႆဝေႃး တူႈဝႃး ၸဝ်ႈလႅၼ်ႉ ၸၢဝ်းၶၢင် ၼမ်းႁူဝ်ၼၼ်ႉဢွၼ်တၢင်း။ ဝၢႆးသေ ၸဝ်ႈပူဝ်ႇမွင်ႇဝႃႉလႄႈ ၸဝ်ႈသိူဝ်ဝၼ်းၶဝ် တိုၵ်းႁုပ်ႈယိုတ်းလႆႈမိူင်းတၢင်ႉယၢၼ်း မိူဝ်ႈပီ 1959 လႆႈၶဝ်ႈႁူမ်ႈၸွမ်းတပ်ႉသိုၵ်းပူဝ်ႇမွင်ႇဝႃႉၶဝ်လႄႈ မီးၸိုဝ်ႈသဵင်မႃး။ မႃးၶဝ်ႈႁူမ်ႈၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ်သေတႃႉ ဢမ်ႇယွမ်းႁပ်ႉတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၸိုင်ႈတႆး SSIA ဢၼ်ပဵၼ်တပ်ႉလုၵ်ႈႁဵၼ်းၸၼ်ႉၸွမ်ၼၼ်ႉလႄႈ လႆႈၵေႃႇတင်ႈတပ်ႉသိုၵ်းၽွမ်ႉႁူမ်ႈၵူၼ်းမိူင်းၸိုင်ႈတႆး SUPA ၼႆႁင်းၵူၺ်းထႅင်ႈ မိူဝ်ႈပီ 1963။ ဝၢႆးမႃးႁူမ်ႈမိုဝ်းၵၼ်တင်းတပ်ႉသိုၵ်း SUA ဢၼ်ၶုၼ်သႃႇၵေႃႇတင်ႈမိူဝ်ႈပီ 1964 ၼၼ်ႉသေ ႁႄႉႁၢမ်ႈဢမ်ႇၼၢတ်ႈတပ်ႉသိုၵ်း SSIA။ တင်းသွင်ၸုမ်းလႆႈတိတ်းတေႃႇႁူမ်ႈမိုဝ်းၵၼ်တင်းတပ်ႉသိုၵ်းၸိူဝ်ႉၸၢတ်ႈတႆး TNA ၼႂ်းမိူင်းၵဵင်းတုင် ဢၼ်ၸဝ်ႈငႃးၶမ်းဢွၼ်ႁူဝ်ၵေႃႇတင်ႈမိူဝ်ႈပီ 1964 ၼၼ်ႉယဝ်ႉ ႁဵတ်းၵၢၼ်လုၵ်ႉၽိုၼ်ႉၸွမ်းၵၼ်မႃးတီႈလႅၼ်လိၼ်မိူင်းထႆး။ ဝၢႆးမႃးထၢင်ႇၽိတ်းၵၼ်လူၺ်ႈၵၢၼ်ၵႃႉၶၢႆသေ တင်းသွင်တပ်ႉလႆႈပိုတ်းယိုဝ်းၵၼ် ၼႂ်းပီ 1966 လႄႈ ပူဝ်ႇတေဝိင်ႇလႆႈပၢႆႈ။ မႃးၼႂ်း 1970 ပူဝ်ႇတေဝိင်ႇၶိုၼ်းလူင်းမိူဝ်းသူၼ်းတုမ် တႃႇၵေႃႇတင်ႈဢဵၼ်ႁႅင်းတၢင်းၸႄႈဝဵင်းတႃႈၶီႈလဵၵ်းထႅင်ႈၵမ်းသွင်။ မိူဝ်ႈလူင်ပွင်ၸိုင်ႈသိုၵ်းမၢၼ်ႈ ပိုၼ်ၽၢဝ်ႇလွင်ႈပွႆႇဝၢင်းၶႂၢင်ႉလွတ်ႈ ၼႂ်းပီ 1980 ၼၼ်ႉ ပူဝ်ႇတေဝိင်ႇလႆႈၶဝ်ႈမွပ်ႈတူဝ်ၸွမ်းၽႅၼ်သိုၵ်းမၢၼ်ႈၵႂႃႇ။ ပူဝ်ႇတေဝိင်ႇလႆႈဢွၵ်ႇမႃးၶဝ်ႈႁူမ်ႈၼႂ်းတပ်ႉသိုၵ်း SSA မိူဝ်ႈပီ 1984၊ SURA မိူဝ်ႈပီ 1989 လႄႈ MTA မိူဝ်ႈပီ 1990 ထႅင်ႈၵမ်းၼိုင်ႈသေ လႆႈႁပ်ႉပဵၼ်ႁူဝ်ပဝ်ႈၶွင်ႇသီႇမႄးပွင်ၸိုင်ႈတႆး SSRC။ မိူဝ်ႈၸဝ်ႈႁၢၼ်ၵၢၼ်းယွတ်ႈ တႅၵ်ႇဢွၵ်ႇတပ်ႉသိုၵ်း MTA ၵႂႃႇၵေႃႇတင်ႈတပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA လႄႈ ဢဝ်ငမ်းယဵၼ်တင်းလူင်ပွင်ၸိုင်ႈသိုၵ်းမၢၼ်ႈ ၸုမ်းၼၽႃႉ မိူဝ်ႈပီ 1996 ၼၼ်ႉ ပူဝ်ႇတေဝိင်ႇၵေႃႈလႆႈၵႂႃႇၶဝ်ႈႁူမ်ႈယူႇၸွမ်းပဵၼ်ၽူႈၼမ်းၼႃႈ တေႃႇပေႃးသဵင်ႈၸူဝ်ႈပၢၼ်တီႈၼၼ်ႈ။ ႁူၵ်း ၸဝ်ႈငႃးၶမ်း ႁွင်ႉ ဢူးၵုင်ႇတလႃႉ ၸဝ်ႈၵုၼ်ႇတလႃႉ ပဵၼ်မုၼ်ၸဝ်ႈဝတ်ႉထၢတ်ႈၸွမ်သီႇရိလႄႈ ပဵၼ်ၽူႈၵေႃႇတင်ႈႁူင်းႁဵၼ်းၵမ်ႇၽႃႇ ၼႂ်းပိုၼ်ႉတီႈယၢင်းၶမ်း မိူင်းၵဵင်းတုင်။ ၵွပ်ႈတူင်ႉၼိုင်ပုၵ်းတိုၼ်ႇၵူၼ်းမိူင်း ႁႂ်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းလႄႈ လႆႈထုၵ်ႇတီႉၺွပ်းသႂ်ႇၶွၵ်ႈၶင် မိူဝ်ႈပၢၼ်လူင်ပွင်ၸိုင်ႈပႂ်ႉႁိူၼ်းၶွင် ပူဝ်ႇၶျူၵ်ႉၼေႇဝိၼ်းၶဝ် မိူဝ်ႈပီ 1958 တေႃႇထိုင် 1960။ ဝၢႆးဢွၵ်ႇၶွၵ်ႈၶင်မႃးယဝ်ႉ ၶိုၼ်းသိုပ်ႇတူင်ႉၼိုင်ၵၢၼ်ပုၵ်းတိုၼ်ႇၵူၼ်းၼုမ်ႇမိူင်းတႆးပွတ်းဢွၵ်ႇ ႁၢဝ်ႈႁႅင်းသေမိူဝ်ႈဢွၼ်တၢင်း။ မိူဝ်ႈႁၼ်ထိုင်ဝႃႈ တေဢမ်ႇလွတ်ႈလႆႈၵၢၼ်ထုၵ်ႇတီႉၺွပ်းထႅင်ႈယဝ်ႉၼႆၼၼ်ႉ ဢဝ်တၢင်းၸွႆႈထႅမ်တီႈၸဝ်ႈသိူဝ်ဝၢႆႇ ၸဝ်ႈၸၢင်ႉယွင်ႁူၺ်ႈယဝ်ႉ တင်းၸဝ်ႈဝုၺ်ႉ ဢၼ်ပဵၼ်လုၵ်ႈႁဵၼ်းၸၼ်ႉၸွမ်လႄႈ ပဵၼ်ၶိူဝ်းၸဝ်ႈၾႃႉၵဵင်းတုင်သေ ပၢႆႈၶဝ်ႈထိူၼ်ႇမိူဝ်းၸူးၸဝ်ႈသႅင်သိုၵ်း ၸဝ်ႈၵျႃႇၼု SSIA ၶဝ် ၼႂ်းၸႄႈဝဵင်းလၢႆးၶႃႈ။ တင်းၸဝ်ႈဝုၺ်ႉ လႆႈထုၵ်ႇတႅင်ႇတင်ႈပဵၼ်ၽူႈတႅၼ်း SSIA မႃးႁူမ်ႈမိုဝ်းတင်းပူဝ်ႇၾရင်ႇ ၸဝ်ႈလႃးမိၼ်းလႄႈ ၸဝ်ႈသိူဝ်ဝၼ်း ၸၢႆးၵျေႃႇထုၼ်းၶဝ် ပိူဝ်ႈတႃႇသူၼ်းတုမ်ၼႂ်းမိူင်းၵဵင်းတုင်။ ဝၢႆးသေပူဝ်ႇၾရင်ႇ ၸဝ်ႈဝုၺ်ႉလႄႈ ၸဝ်ႈသိူဝ်ဝၼ်းၶဝ် တူၵ်းသုမ်းၼႂ်းပၢင်သိုၵ်းယဝ်ႉ ၸဝ်ႈၵုင်ႇတလႃႉၵေႃႈ ဢဝ်ၸိုဝ်ႈၸဝ်ႈငႃးၶမ်းၼႆသေ ၵေႃႇတင်ႈတပ်ႉသိုၵ်းမႃး ၼႂ်းပွတ်းဢွၵ်ႇၶူင်း မိူဝ်ႈပီ 1962။ ဢမ်ႇတၼ်းႁိုင်သင် လႆႈထုၵ်ႇလုၵ်ႈၼွင်ႉၸမ်ၸႂ် လၵ်ႉလွမ်ယိုဝ်းတီႈၼႂ်းဢိူင်ႇမႄႈႁၢႆး မိူဝ်ႈလဵဝ်ပဵၼ်ၼႂ်းၸႄႈဝဵင်းမႄႈၾႃႉလူင် ၵဵင်းႁၢႆး မိူင်းထႆးလႄႈ လႆႈသဵင်ႈၵၢမ်ႇၵႂႃႇတီႈႁူင်းယႃလူင်မႄႈၸၼ် ၼႂ်းပီ 1966။ ဝၢႆးၼၼ်ႉ တပ်ႉသိုၵ်းလုၵ်ႉၽိုၼ်ႉ ပွတ်းဢွၵ်ႇၶူင်းၵေႃႈ ဢမ်ႇၵုမ်းၵမ်ၵၼ်လႆႈသေ ဢဝ်လူႉပင်းယိုၼ်းပဵၼ်ၵႂႃႇ တပ်ႉႁဵတ်းႁၢႆႉၼိူဝ်ၵူၼ်းမိူင်းပႅတ်ႈ။ လိုၼ်းသုတ်းမႃး ၵိုတ်းဝႆႉသၢမ်တပ်ႉၵွင် ဢၼ်ႁူႉၵၼ်ဝႃႈ တပ်ႉမိူင်းမႃႉ ဢၼ်ၸဝ်ႈဢုၼ်ႇၸၢင်ႈဢွၼ်ႁူဝ်၊ တပ်ႉမိူင်းယၢင်း ၶုၼ်မိၼ်းဢွၼ်ႁူဝ်လႄႈ တပ်ႉမိူင်းငႅၼ်း ၶုၼ်ယီႈဢွၼ်ႁူဝ် ၼႆၼၼ်ႉၵူၺ်းသေ ဝၢႆးမႃးလႆႈထုၵ်ႇႁုပ်ႈယိုတ်းၶဝ်ႈပဵၼ်တပ်ႉသိုၵ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈၵႂႃႇ မိူဝ်ႈပီ 1978။ ပႅၵ်ႉသမ်ႉဝႃႈ မိူဝ်ႈဢွၼ်ၼႃႈၼႆႉ ၸုမ်း SSA လႆႈဝၢင်းၽႅၼ်ႁႂ်ႈ သြႃႇၸၢႆးမုင်ႉတိတ်ႉ ၵဵင်းတုင် လုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ ၶဝ်ႈၵႂႃႇယူႇၸွမ်းတပ်ႉမိူင်းမႃႉ၊ ႁႂ်ႈၸၢႆးၼုမ်ႇပၼ်း ဢမ်ႇၼၼ် ၸဝ်ႈလၢဝ်ၶမ်း မိူင်းယၢင်း လုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ ၶဝ်ႈၵႂႃႇယူႇၸွမ်းတပ်ႉမိူင်းယၢင်း ပိူဝ်ႈတႃႇသူၼ်းတုမ်ႁႂ်ႈပဵၼ်မႃး ဢဵၼ်ႁႅင်းသိုၵ်းလုၵ်ႉၽိုၼ်ႉၼႆသေတႃႉၵေႃႈ ဢမ်ႇပဵၼ်မႃးၼင်ႇတၢင်းဢဵၼ်းဢၢၼ်းလႆႈ။ ၸဵတ်း၊ ၸဝ်ႈသႅင်သိုၵ်း ႁွင်ႉၶုၼ်ၵျႃႇၼု ပဵၼ်ၵူၼ်းၸၢဝ်းတႆး ယူႇဝဵင်းသီႇပေႃႉ၊ ပဵၼ်လုၵ်ႈလုင်းၶုၼ်ၸႃႇပူႉ ၽူႈဢွၼ်ႁူဝ်မိူင်းတႆး ဢၼ်ႁူမ်ႈလူင်းလၢႆးမိုဝ်းမိူဝ်ႈပီ 1947 ဢၼ်ပဵၼ်လိၵ်ႈႁူမ်ႈမၢႆပၢင်လူင်ၼၼ်ႉ ၸဝ်ႈၼိုင်ႈ၊ ပဵၼ်ၼွင်ႉၸၢႆးၶုၼ်ၵျႃႇဢူး ၽူႈပဵၼ်ႁူဝ်ပဝ်ႈၸုမ်း TNSO လႄႈ ၽူႈၵုမ်းၵမ်ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၵေႃႉဢွၼ်တၢင်းသုတ်း။ ၸဝ်ႈသႅင်သိုၵ်း ပဵၼ်လုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ ဢၼ်ၶဝ်ႈထိူၼ်ႇႁဵတ်းလၢႆးလုၵ်ႉၽိုၼ်ႉ ၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ် SNIA ၵေႃႉၼိုင်ႈသေ ႁူမ်ႈၵေႃႇတင်ႈတပ်ႉသိုၵ်း SSIA မိူဝ်ႈပီ 1960၊ တပ်ႉသိုၵ်း SSA မိူဝ်ႈပီ 1964၊ တပ်ႉတႅဝ်းႁူမ်ႈ SNUF မိူဝ်ႈပီ 1968၊ ပႃႇတီႇ SSPP မိူဝ်ႈပီ 1971 လႄႈ ၶဝ်ႈပႃးၼႂ်းၸုမ်းဢုပ်ႇဢူဝ်းလွင်ႈငမ်းယဵၼ်တင်းလူင်ပွင်ၸိုင်ႈသိုၵ်းမၢၼ်ႈ ၸုမ်းမသလ မိူဝ်ႈပီ 1963၊ လႆႈထုၵ်ႇၼိပ်ႇႁႂ်ႈလိုဝ်ႈၵၢၼ် မိူဝ်ႈပီ 1977 သေ ၶဝ်ႈၵႂႃႇယူႇၼႂ်းမိူင်းထႆးယဝ်ႉ ႁူမ်ႈၵေႃႇတင်ႈ ၵေႃႇၽွမ်ႉႁူမ်ႈတီႇမူဝ်ႇၶရေႇသီႇ ၸၢဝ်းၶိူဝ်းတႆး မိူဝ်ႈပီ 1999 သေ တူင်ႉၼိုင်ၵၢၼ်မိူင်း ၼႂ်းမိူင်းၼွၵ်ႈမိူင်း တေႃႇပေႃးသဵင်ႈၸူဝ်ႈပၢၼ် တီႈၵဵင်းမႆႇ။ ပႅတ်ႇ၊ ၸဝ်ႈသိူဝ်ၶၢၼ်ႇ ႁွင်ႉၸဝ်ႈဢုင်းပွင်ႇ ၸၢႆးမိၼ်းဢွင်ႇ ပဵၼ်ၸၢဝ်းတႆး ယူႇဝဵင်းသီႇပေႃႉ၊ ပဵၼ်လုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ ဢၼ်ၶဝ်ႈထိူၼ်ႇႁဵတ်းလၢႆးလုၵ်ႉၽိုၼ်ႉ ၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ် SNIA မိူဝ်ႈပီ 1958၊ ၼႂ်းတပ်ႉသိုၵ်း SSIA မိူဝ်ႈပီ 1960 လႄႈ ၼႂ်းတပ်ႉသိုၵ်း SSA မိူဝ်ႈပီ 1964 သေ ၶဝ်ႈတူင်ႉၼိုင်ပႃးၼႂ်း ၶွင်ႇသီႇ SSWC တေႃႇထိုင် 1966။ ဝၢႆးၼၼ်ႉ လႆႈဢွၵ်ႇမႃးယူႇၾၢႆႇတပ်ႉသိုၵ်းလႄႈ ႁဵတ်းပဵၼ်တီႈၵိူဝ်းၵုမ်ၸၼ်ႉသုင် ၸဝ်ႈၸၢင်ႉယွင်ႇႁူၺ်ႈ။ မိူဝ်ႈတင်ႈပႃႇတီႇ SSPP မိူဝ်ႈပီ 1971 လႆႈထုၵ်ႇလိူၵ်ႈပဵၼ်ၵႅမ်ႁူဝ်ပဝ်ႈပႃႇတီႇ။ ထိုင်မႃးၼႂ်းပီ 1974 ထိုင် 1975 တပ်ႉသိုၵ်း SSA တႅၵ်ႇပဵၼ်သွင်ၾၢႆႇ ၵွပ်ႈသဵၼ်ႈတၢင်းၵၢၼ်မိူင်းသေ ၸဝ်ႈသိူဝ်ၶၢၼ်ႇ ပႃးၵႂႃႇၼႂ်းၸုမ်းဢၼ်ႁူမ်ႈႁွမ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ၼၼ်ႉ။ ဝၢႆးမႃးလႆႈထုၵ်ႇလိူၵ်ႈပဵၼ်ႁူဝ်ပဝ်ႈ SSA ယဝ်ႉ လႆႈတူၵ်းသုမ်းၵႂႃႇၼႂ်းပွႆးတိုၵ်းတင်းတပ်ႉသိုၵ်းမၢၼ်ႈ ၸုမ်းမသလ မိူဝ်ႈပီ 1979။ ၵဝ်ႈ၊ ၸဝ်ႈၼၢင်းႁိူၼ်းၶမ်း ႁွင်ႉမႁႃႇတေႇဝီႇ မိူင်းယွင်ႁူၺ်ႈ၊ ၸၢဝ်းတႆး ပဵၼ်လုၵ်ႈယိင်းလႃႈၶွင်ၶုၼ်သၢင်ႇတူၼ်ႈႁုင်း ၸဝ်ႈၾႃႉမိူင်းသႅၼ်ဝီ။ တူင်ႉၼိုင်တႃႇၵၢၼ်ၸိူဝ်ႉၸၢတ်ႈမႃး မိူဝ်ႈပီ 1950 သေ ၶဝ်ႈပၢင်လိူၵ်ႈတင်ႈၽွင်းတႅၼ်းမိူင်းသႅၼ်ဝီ ၼႂ်းပၢၼ်တီႇမူဝ်ႇၶရေႇသီႇ လူင်ပွင်ၸိုင်ႈဢူးၼု မိူဝ်ႈပီ 1956 လႄႈ ပဵၼ်မႁႃႇတေႇဝီႇ ၸဝ်ႈသူၺ်ႇတႅၵ်ႇ ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈ ၵေႃႉဢွၼ်တၢင်းသုတ်း၊ ပဵၼ်လုၵ်ႈႁဵၼ်းႁူင်းႁဵၼ်းၶွၼ်ႇဝႅၼ်ႉ တီႈဝဵင်းမေႇမဵဝ်ႉ၊ ၶဝ်ႈထိူၼ်ႇၵႂႃႇဢွၼ်ႁူဝ်ၵၢၼ်လၢႆးလုၵ်ႉၽိုၼ်ႉၸိုင်ႈတႆး မိူဝ်ႈပီ 1963 လႄႈ ၼမ်းႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA မိူဝ်ႈပီ 1964 သေ တႅင်ႇတင်ႈၸဝ်ႈၵွၼ်းၸိူင်း ပဵၼ်ၽူႈၵွၼ်းတပ်ႉသိုၵ်း SSA ယဝ်ႉ ၶတ်းၸႂ်ႁဵတ်းႁႂ်ႈလွင်ႈၽွမ်ႉႁူမ်ႈလၢႆးလုၵ်ႉၽိုၼ်ႉမႃး၊ ႁပ်ႉပဵၼ်ႁူဝ်ပဝ်ႈၶွင်ႇသီႇပွင်ၵၢၼ်သိုၵ်းၸိုင်ႈတႆး SSWC တေႃႇထိုင် 1969။ လိုၼ်းသုတ်း လႆႈၼွၼ်းၽႄးၵႂႃႇတီႈမိူင်းၶႅၼ်ႇၼေႇတႃႇသေ လိူဝ်ဝႆႉလုၵ်ႈၸၢႆး ၸဝ်ႈသိူဝ်ဝၢႆႇ ဢမ်ႇၼၼ်ႁွင်ႉၸဝ်ႈၸၢင်ႉလႄႈ ၸဝ်ႈသိူဝ်ႁၢၼ် ၸဝ်ႈႁၢၼ် သိုပ်ႇႁဵတ်းၵၢၼ်ၸိူဝ်ႉၸၢတ်ႈၸိုင်ႈတႆးမႃး တေႃႇထိုင်ယၢမ်းလဵဝ်။ 10၊ ၾိင်ႇၸႃးသိူင်း ၸၢဝ်းၶႄႇ ၸႃႇတိၵဝ်ႈၵၢင်ႉ ဢမ်ႇၼၼ်ႁွင်ႉၵူဝ်းၵၢင်ႉ ပဵၼ်သိုၵ်းၼႂ်းတပ်ႉသိုၵ်းၵဝ်ႈၵၢင်ႉ ဢၼ်ၼၢင်းဢူဝ်းလိပ်ႉယၢင်း ပဵၼ်ၽူႈၼမ်းၼၼ်ႉ။ ဝၢႆးသေၼၢင်းဢူဝ်းလိပ်ႉယၢင်း ထုၵ်ႇတပ်ႉသိုၵ်းမၢၼ်ႈ တီႉၺွပ်းသႂ်ႇၶွၵ်ႈၶင်လႄႈ ၵိမ်ႇမီႇယၢင်း ၸဝ်ႈလႅတ်ႇ ၶိုၼ်းဢွၼ်ႁူဝ်ၼၼ်ႉ ၾိင်ႇၸႃးသိူင်း ပဵၼ်ၽူႈၼမ်းၼႃႈ တီႈၸၼ်ႉၵၢင်ယိပ်းသိုၵ်း။ မိူဝ်ႈၸိမ်ႇမီႇယၢင်း လူင်းၵႂႃႇႁူမ်ႈတင်းတပ်ႉသိုၵ်း SSA တၢင်းလႅၼ်လိၼ်မိူင်းထႆးၼၼ်ႉၵေႃႈ ၾိင်ႇၸႃးသိူင်း ၵိုတ်းဝႆႉတီႈၵဝ်ႈၵၢင်ႉ။ မိူဝ်ႈတပ်ႉသိုၵ်းၵူဝ်းၵၢင်ႉ လႆႈၸိုဝ်ႈပဵၼ် တပ်ႉၸုမ်း 5 ၼႂ်းတပ်ႉသိုၵ်း SSA သေ ၶိုၼ်ႈမိူဝ်းၶိုၼ်းၼႂ်းၵူဝ်းၵၢင်ႉ ၼႂ်းပီ 1966 ၼၼ်ႉ ၸဝ်ႈၵွၼ်းၸိူင်း တိုၵ်ႉပဵၼ်ၽူႈၵွၼ်းတပ်ႉသိုၵ်း SSA၊ ၾိူင်ၸႃးၸိူင်း လႆႈပဵၼ်ၽူႈၵွၼ်းတပ်ႉၵွင်။ ပေႃးၾလၢၼ်ႇယၢင်း ၼွင်ႉၸၢႆး ၸိမ်ႇမီႇယၢင်း ဢဝ်သိုၵ်းၶဝ်ႈဝၢင်းၶိူင်ႈၸူးတပ်ႉသိုၵ်းမၢၼ်ႈၵေႃႈ ၾိူင်ၸႃးၸိူင်း ဢဝ်သိုၵ်းမၼ်းပၢႆႈၶဝ်ႈၵႂႃႇတၢင်းမိူင်းၶႄႇသေ ဝၢႆးမႃးလႆႈႁူမ်ႈႁွမ်းၵၼ်တင်း CPB ၵႂႃႇ လုၵ်ႉၽိုၼ်ႉ CPB ၸုမ်းပႃႉတဵင်းတိၼ်ၶဝ်ယဝ်ႉ ဢဝ်ငမ်းယဵၼ်တင်းတပ်ႉသိုၵ်းမၢၼ်ႈ ၸုမ်း နအဖ ၵႂႃႇ မိူဝ်ႈပီ 1989 လႄႈ လႆႈပၵ်းတမ်းယူႇသဝ်းၼႂ်းဢိူင်ႇၵူဝ်းၵၢင်ႉမႃး 20 ပီလိူဝ်။ ဢေႃႈၶႃႈ ၼႂ်းတွၼ်ႈပိုၼ်းမိူင်းၸိုင်ႈတႆး ပိုၼ်းတႆးၵူႈလွင်ႈလွင်ႈ ပုၼ်ႈတႃႇၶမ်ႈၼႆႉ ၶႃႈတေယွၼ်းၵိုတ်းလိုဝ်ႈဝႆႉၼႂ်းတွၼ်ႈၼႆႉၼႆၶႃႈ။ ၶမ်ႈၽုၵ်ႈမႃး ၸင်ႇၶိုၼ်းသိုပ်ႇထိုင်တွင်ႈပၼ်ပီႈၼွင်ႉၶဝ်ၵႂႃႇဢေႃႈ။ ၸူဝ်ႈပႆႇၽႃႇယၢၼ်ၵၼ်ၼႆႉ ၶႂ်ႈယွၼ်းၽၢၵ်ႇတွၼ်ႈထိုင် ႁႂ်ႈပီႈၼွင်ႉၶဝ်တင်းသဵင်ႈ ဢွၼ်ၵၼ်လုမ်းလႃးပၢႆးယူႇလီၵၼ်ၵူႈၵေႃႉသေၵမ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၶဝ်ႈမႃးၼႂ်းၶၢဝ်းမႆႈၼႆၶႃႈၼေႃႈ၊ လုၵ်ႉၶၢဝ်းၵတ်း ၶဝ်ႈမႃးၼႂ်းၶၢဝ်းမႆႈယဝ်ႉ ထိုင်မႃးၼႂ်းလိူၼ် 5 ယဝ်ႉၼႆၶႃႈ။ ႁဵတ်းႁႂ်ႈႁဝ်းၶႃႈ တေပဵၼ်တၢင်းပဵၼ်ငၢႆႈ ဢမ်ႇဝႃႈပဵၼ်တွင်ႉႁႄႈတွင်ႉၵႂႃႇ ဢမ်ႇဝႃႈပဵၼ်လွင်ႈၽိဝ်ၼင်ႁဝ်းၶႃႈႁိုဝ် ပဵၼ်ဝတ်းပဵၼ်ဢၢၼ်ႁိုဝ် ယဝ်ႉၵေႃႈ ၶေႃးၸဵပ်းႁိုဝ်ၼႆၵေႃႈ ပဵၼ်မႃးလႆႈငၢႆႈတႄႉတႄႉၼႆၶႃႈ။ ၵေႃႈယွၼ်းသူးပၼ်ႁႂ်ႈပီႈၼွင်ႉၶဝ် ဢွၼ်ၵၼ်လုမ်းလႃးပၢႆးယူႇလီၵၼ်ၵူႈၵေႃႉသေၵမ်းၶႃႈ။ ၵိၼ်ၼမ်ႉၼမ်ၼမ် ၼွၼ်းဢိမ်ႇဢိမ်ႇ မႆႈၼႃႇၼႆၵေႃႈ ယႃႇပေၵိၼ်ၼမ်ႉၶႅင်ၼႃႇပူၼ်ႉတီႈၼႆၶႃႈ။ ၶႂ်ႈယွၼ်းၽၢၵ်ႇတွၼ်ႈထိုင်ပၼ်ပီႈၼွင်ႉၶဝ်ၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ မီးပိုၼ်းႁၢင်ႈလီၵႂႃႇမိူဝ်းၼႃႈ ဝၼ်းတႃႇသေၵမ်း တမ်းၸႂ်မူၼ်ႈသိူဝ်းၵၼ် ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ ဢေႃႈ ၵမ်းၼႆႉၶႃႈၶဝ် ၵေႃႉပဵၼ်ၽူႈႁွင်ႉၵႂၢမ်းယိင်းမျႃႉတီႈ သမ်ႉတေယွၼ်းၼပ်ႉပၼ် ယမ်ထိုင် ယၢမ်းတႃႇၸဝ်ႈမျၢတ်ႈၶဝ် ၵူႈၵၢၼ်ၵူႈၵျွင်း ၽွင်းယၢမ်းၼႆႉ ႁႂ်ႈပေႃးလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်သေၵမ်းၶႃႈ။ မိူဝ်ႈၼႆႉၶႃႈ တေႁွတ်ႈမိူဝ်းၸၢင်ႈၶွၼ်ႇ ငၢႆးမိူၼ်ႁဵဝ်းမေႃႈ ၵူမ်ႈႁူဝ်ဝၢင်းၸိုင် ၽြႃးတြႃး လႄႈသင်ႇၶႃႇ ၸိုၼ်ႈမျၢတ်ႈႁဝ်းၶႃႈ။ ဢဝ်ဝႃႈ ၶေႃႈၵႂၢမ်းၼႆႉ ယွၼ်းယုၵ်ႉ မိူၼ်တူၼ်ႈတဵၼ်းဝႆႉၸူး ယႃႇႁၼ်ၸဝ်ႈဝဵၼ်းႁွႆး မႆႈၽႃႇၵၢၼ်ၶမ်း။ ဝႆႉတဵမ်ၵျွင်း တဵမ်တီႈယၢတ်ႇၼင်ႇၵႃႈဝတ်ႉ ၼႂ်းၽႅၼ်ႇလိၼ်တၢၼ်ႇမိူင်းထႆး။ သႅင်ၸၢတ်ႈတႆးၵေႃႈ ၸွမ်းၵေႃႈပဵၼ်ငဝ်ႈႁဝ်းၶႃႈ ပဵၼ်ပေႃႈလုင်းတႃႇထီး ၽူႈၵွၼ်းထဝ်ႈႁဝ်းႁေႃ ၸုမ်းၶိုၼ်ႈမုၼ်ၸိုင်ၶႃႈဢေႃႈၼေႃႈ။ ၸွႆႈလူၵျွင်းၼွင်မႄႈတႅင် ပေႃးၶႂ်ႈသၢင်ႈလၢင်း သႃႇမီႇလုၵ်ႈမႃး လႆႈၶၢမ်ႇထၢင်ႇ လွင်ႈမျၢတ်ႈၸွမ်းၵၼ်။ တွၼ်ႈၸဝ်ႈလွင်ႈ ၸီႉတိင်ႇပၢၵ်ႇ တဵမ်ပႃးၶဝ်ႈတဵမ်ပႃး ၼႂ်းၶဝ်ပဵၼ်ၸဝ်ႈမျၢတ်ႈမီးၵၢမ်ႇ ၵူႈၸဝ်ႈတႃႇၼယႂ်ႇၵႂၢင်ႈ ၸွမ်းၸဝ်ႈတႃႇၼ ၶဝ်ၸဝ်ႈၸဵမ်ထဝ်ႈၼေႃႈၼုမ်ႇ ၽႂ်ၵေႃႈယိၼ်းၸူမ်း။ မိူဝ်းၼႃႈတေဝႃႈတေလႆႈ ၸၼ်ပၼ်ႁဝ်း ၶိုၼ်ႈမိူဝ်းတီႈဝဵင်းၵဵင်းၶႄႇမႃး ၸွမ်းၵႃႈဝဵင်းမျၢတ်ႈငဝ်း ၸိုင်ႈထႅင်ႈၸဵတ်းႁိူဝ်းလႅဝ်ၶႃႈယဝ်ႉၼေႃႈ။ ဝႆႉယိၼ်းလီ သဵင်ၵွင်လင်ထိုင်မိူင်းၽီ လီထိုင်မိူင်းၵူၼ်း ၸဵမ်တႆးလူးထႆး ႁူမ်ႈၸွင်ႇလႄႈ ပၢၼ်ၸၢတ်ႈႁွၼ်ႉ ၸဝ်ႈလွင်ႈဢွၼ်ႇလၢႆပႃး ၶႃႈလၢႆပႃး။ မွႆးသပ်းပၢႆ ၵႃႈဝႆႉဢမ်ႇၸဵင်ႇ မိူဝ်းပၢႆႈၽႅတ်ႈဝႆႉ လၢႆၵမ်းလၢႆၵမ်း။ မၼ်းလႅပ်ႈၵၼ် တွၼ်ႈလဝ်ႈပတိၸ်ႉၸႃႇ ငဝ်းလိုပ်ႈလမ်ၵၼ် တီႈၶႃႈဢေႃႈၼေႃႈ။ ၵမ်းၼႆႉ ၼွင်ႉယိင်းမျႃႉတီႇ သမ်ႉတေၶိုၼ်းသိုပ်ႇႁွင်ႉ ဢၼ်ဝႃႈ ယုၵ်ႉယွင်ႈၸွမ်ပဵဝ်တႆး ဢၼ်ဝႃႈၼၼ်ႉၶႃႈ။ ၸွႆႈယႃႇလူလွၼ်ႉထူဝ်းလႅဝ်လႅဝ် ၸွမ်ပဵဝ်တႆး ႁဝ်းတွၼ်း ႁွၼ်ၽႅတ်ႈလၢမ်းသၢမ် တွၼ်းၽွၼ်းၼႃႇၼႄႇ။ လွင်ႈၼၼ်ႉၼႃႇ လွင်ႈၽႃႇၵၢၼ် ၶႃႈၸဝ်ႈငဝ်ႈၵိုတ်း ၶၢႆၶမ်း ၶၢႆၶမ်း လွင်ႈၵေႃႈ လွင်ႈၸၢတ်ႈၶၼ်ႇၼႃႇ ပုၵ်ႉၶႃႈၸဝ်ႈၵမ် ၵျၢင်ႉတိုဝ်းၽႃႇဝၼႃႇ ၸိုၼ်ႈၼႃႇလိၵ်ႈလၢႆး တီႈၶႃႈၼေႃႈ တမ်းဝႆႉပဵၼ်တီႈတႆးဝႆႉယူႇသေ ၶိုၼ်းၶမ်ႈဝၼ်းၼႃႇၼႃႇၶႃႈဢေႃႈ ၼေႃႈ။ ၶဵဝ်ၼၼ်ႉၶဝ်ပဵၼ် ထၢၼ်ႈလွႆမိူင်းတႆး မႆႉလမ်းၽႅၼ်ႇ ၽႅၼ်ႇလိၼ်ၶိုၼ်ႈႁွင်ႈၵၢၼ် ႁၼ်ႁၢင်ႈလွႆလႅပ်ႈၵၢၼ် ၼမ်ႉၵဵဝ်ႇမီးယဝ်ႉ ၸဵဝ်းငွၵ်း ၸဵဝ်းငွၵ်း ၵွတ်ႇလွႆလဝ်ႈ ၵဵဝ်ႇၼမ်ႉမိူင်းႁဝ်း တူၺ်းၵွၼ်ႇၶႃႈ ၸဵမ်မၼ်းတူၼ်ႈမႆႉၼႆႉၵေႃႈ လမ်ယႂ်ႇ မႆႉပႅၵ်ႇတူၼ်ႈပၼ်ႇ ၼွမ်းတႅင်ႁၢင်ႈ ၵိုၵ်းၼမ်ႉတူၵ်း တၢတ်ႈၶဵဝ်ဝႆႉၵိဝ်ႇငဵဝ်ႇ ယၢဝ်းၼူၵ်ႉမႅၼ်ႈၼႃႇ မိၼ်လဵပ်ႈၸွမ်း မႆႉသင်မႆႉပဝ်ႇ လႅၼ်ၼႂ်းယႂ်ႇ မိူင်းႁဝ်းလွႆ တီႈဢေႃႈ တီႈဢေႃႈၼေႃႈ။ ၼၼ်ႉယဝ်ႉ ႁွင်ႉဝႃႈ လွင်ႈၶဵဝ်လေႃးလႅင် ႁၢင်ႈငဝ်းတႆးႁဝ်း ႁပ်ႉၸူမ်းၵၼ် ဢၼ်ႁၢင်ႈလႅင်ၼၼ်ႉ လႅင်လိူတ်ႈတႆး မႆႈၸိုင်ဝႃႈ လႅင်လိူတ်ႈႁတ်း ၵပ်းတွၼ်ႈ ၽဵင်ႇၵၼ်ၼႃႇမူတ်း။ တူၺ်းလူလႅင်ၵေႃႈ လႅင်ဢမ်ႇ ၸၢင်ႈၶုၼ်ထဝ်ႈ လႅင်လိူတ်ႈၶိူဝ်း ၸဝ်ႈမွၼ်းၶႆႇ သႅင်ၸႅင်ႈမီးငဝ်း။ ၼင်ႇႁၢင်ႈၶၢဝ်လုၵ်ႈမူၼ်း ၼၼ်ႉပဵၼ်ၼမ်ႉၸႂ်ၸႃႉႁဝ်း လုၵ်ႈတႆးၸႅတ်ႈတႆး ၸၢင်ႈၸွမ်းႁၢင်ႈၸွမ်းႁၢင်ႈ တီႈၶႃႈဢေႃႈ ၶႃႈဢေႃႈၼေႃႈ။ ဝႆႉၶၢဝ်ၵႂၢတ်ႇလၵ်းမႆႉ ၶွႆႈမူၼ်ႈမေႃမႂ်ႇမႂ်ႇ ၶႂ်ႈဝႆႉယွင်ႈယွင်ႈ ဝၢင်းလိူၼ်တၢင်းၼႂ်း ၼႂ်းယိင်းၶိင်းၼႂ်းၼမ်ႉ ၸိူဝ်းလႆႈမူတ်း ၸိုၼ်ႈၽုင်ၶၢဝ်ၼင်ႇၼုၼ်ႈၶဝ် ၵူၼ်းမွၵ်ႇဝုၼ်း ဝုၼ်းၶိုၼ်ႈ သဵင်ၶေႃတႆးၶႂႃ။ မႂ်ႇသုင်ထႅင်ႈၵမ်းၼိုင်ႈၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈ ယိင်းၼူၼ်းၶမ်း ၼႂ်းတွၼ်ႈသဵင်ၶၼ်ထိုင်လွတ်ႈလႅဝ်းထႅင်ႈၼႆၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၵႂၢမ်း ၸၢႆးမၢဝ်းယူႇသၼ်လွႆ ၸၢႆးလၢဝ်သႂ် ႁွင်ႉဝႆႉ ႁူဝ်ၸႂ်ၵႆႇၶူဝ် ၽၢၵ်ႇထိုင်ပီႈၼွင်ႉၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ်ၼႆဢေႃႈ။ ထိုင်မႃးၵေႃႈ ယွၼ်းၵႂၢမ်းထႅင်ႈ ၸၢႆးႁၢၼ်ၶိူဝ်းယူႇသၼ်လွႆ ၸၢႆးသႅၼ်ၸိူင်း ႁွင်ႉဝႆႉ ႁၼ်တူဝ်ပႆႇႁၼ်ၸႂ် ၽၢၵ်ႇထိုင် ၵေႃႉယူႇသၼ်လွႆ ၵေႃႉၼိုင်ႈၼႆဢေႃႈ။ ႁၼ်တူဝ်ပႆႇႁၼ်ၸႂ် ဢမ်ႇမီးဝႆႉၼႆၶႃႈလႄႈ တေဢဝ်တင်း မွၵ်ႇမူဝ်ႁွမ် တႅၼ်းတၢင်ၵႂႃႇၼႆ ၶႅၼ်းတေႃႈႁၢၼ်ႉၸႂ်ပၼ်သေၵမ်းၶႃႈ။ ထိုင်မႃးၵေႃႈ ယွၼ်းၵႂၢမ်း ယိင်းသႅင်လၢဝ် ယူႇသၼ်လွႆ ၼၢင်းလႅင်းမႂ်ႇ ႁွင်ႉဝႆႉ ပၢၼ်ၸွၼ်ႁၵ်ႉ ၽၢၵ်ႇထိုင် ၸၢႆးႁၢၼ်ၶိူဝ်းၼႆဢေႃႈ။ ၼၢင်းလႅင်းမႂ်ႇ ႁွင်ႉဝႆႉ ပၢၼ်ၸွၼ်ႁၵ်ႉ ဢမ်ႇပႆႇမီးၼႆၶႃႈလႄႈ တေဢဝ်တင်း ၼၢင်းၼုမ်ႇၶၼ်းလႅင်း ႁွင်ႉဝႆႉ ထုၵ်ႇၼီပၢၼ်ၸွၼ်ၼႆၼၼ်ႉ တႅၼ်းတၢင်ၵႂႃႇၼႆ ၶႅၼ်းတေႃႈႁၢၼ်ႉၸႂ်ပၼ်သေၵမ်းၶႃႈ။ ထိုင်မႃးၵေႃႈ ယွၼ်းၵႂၢမ်း ၸၢႆးထုၼ်း ယူႇလွႆလမ် ၸၢႆးသိုင်ႇႁၢၼ် ႁွင်ႉဝႆႉ လၵ်ႉႁၵ်ႉသၢဝ်ထုင်ႉမၢဝ်း ၽၢၵ်ႇထိုင်ဢူၺ်းၵေႃႉ သၼ်လွႆတင်းသဵင်ႈၼႆဢေႃႈ။ ထိုင်မႃးၵေႃႈ ယွၼ်းၵႂၢမ်း ၼၢင်းငိုၼ်း ယူႇႁူၺ်ႈႁႃႉ ၸၢႆးၸုၼ်ႇလႅင်း ႁွင်ႉဝႆႉ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်း ၽၢၵ်ႇထိုင်ၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ်လႄႈ ၵေႃႉသိုၵ်းၵေႃႉႁၢၼ်တင်းသဵင်ႈၼႆၶႃႈ။ ထိုင်မႃးၵေႃႈ ယွၼ်းၵႂၢမ်း ၸၢႆးဢွၼ်ႇမိူင်း ယူႇမိူင်းပၢႆး ၸၢႆးဢူး ႁွင်ႉဝႆႉ ႁူဝ်ၸႂ်ႁၢင်ႈလီ မေႃယႃယိင်းတႆး ၽၢၵ်ႇထိုင်သၢဝ်ၵေႃႉၼိုင်ႈၼႆၶႃႈ။ တွၼ်ႈတႃႇမိူဝ်ႈၼႆႉ ဢၼ်လႆႈယွၼ်းၵႂၢမ်းမႃးၵေႃႈ ႁႂ်ႈလႆႈႁၢၼ်ႉၸႂ်သေ ထွမ်ႇၽဵင်းၵႂၢမ်းမူၼ်ႈမူၼ်ႈသိူဝ်းသိူဝ်း ၸမ်ၵၼ်ၵႂႃႇၶႃႈ။ လဵၼ်ႇၸႃႉတွၼ်းဝႆႉၽၢႆႇၼႃႈ တီႈပဵၼ်သင်ၵေႃႈ ပုၼ်ႈၽွၼ်းၸၢႆးမီး ၺႃးၵမ်းသိုဝ်ႈ ၸုမ်းႁူမ်ႈသွင်ၶေႃ ထူပ်းၵမ်းၵိၼ်ၼၼ်ႉ တီႈၵေႃႈလဵဝ် ဢမ်ႇပၼ်ႁႂ်ႈၼၢင်းၸွမ်းႁူႉလွင်ႈတၢင်းယၢပ်ႇ တီႈႁပ်ႉဢဝ်ၵေႃႉလဵဝ် ၼႂ်းမိူင်းၵူၼ်းၼႆႉ သုၵ်ႉသၵ်ႉလူင်လၢင် ဢဝ်လွင်ႈတၢင်းႁၵ်ႉ ပၼ်ႁႅင်းၸႂ်ဝၼ်းႁၢင် ယၢမ်းၼႆႉ ၾူၼ်တူၵ်းၼႃႈဢူၵ်းတင်းၸွင်ႇ သၺ်ႇၺႃႇၼမ်ႉလူင် ၸႂ်ၵႆႇၶူဝ် ႁပ်ႉဢဝ်ပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ မၢင်လႂ်မၢင်ပွၵ်ႈ တီႈလူႇၼႃႇဢိူဝ်ႈ ၼိဝ်ႉၸႂ်မၼ်းပၢႆႈ ၸွမ်းၸၢႆးမႃး ၼႂ်းႁိူၼ်းၶႃႈႁဝ်း လူၺ်ႈၸႂ်ႁၵ်ႉ ၸၢႆးႁဵတ်းၼႃး ၼၢင်းသွပ်ႇၵႃႈသေ သိုပ်ႇၸႂ်ႁၵ်ႉႁႃ ၵူၼ်းၶမ်ႈၵူၼ်းယိင်း ၽႂ်ဢမ်ႇပိူင်ႈၸိူင်ႉ ၵႃႈထိုင်ၼၢင်းလႄႈ တၢင်းႁၵ်ႉလိူၼ်လၢဝ် ၶဝ်ၶိုၼ်းလႅင်းလႄႈ သႂ်ပႅင်းၵၼ်ၼမ်သုင် လႆႈပႆၾူၼ်တူၵ်းၼႃႈဢူၵ်းတင်းၸွင်ႇ သၺ်ႇၺႃႇၼမ်ႉလူင် မူႇၸႂ်ၵႆႇၶူဝ် ႁပ်ႉဢဝ်ပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ ဢလဵၼ်ႇၸႃႉတွၼ်းဝႆႉၽၢႆႇၼႃႈ တေပဵၼ်သင်ၵေႃႈ ပုၼ်ႈၽွၼ်းၸၢႆးမီး ၺႃးၵမ်းသိုဝ်ႈ ၸူမ်းႁူမ်ႈသွင်ၵေႃႉ ထူပ်းၵမ်းၵိၼ်ၼၢၼ်းၵီႈၵေႃႈလဵဝ် ဢမ်ႇပၼ်ႁႃၼၢင်း ၸွမ်းၽူႈလွင်ႈတၢင်းယၢပ်ႇ ပီႈႁပ်ႉဢဝ်ၵေႃႉလဵဝ်။ ပႃးမိူင်းၵူၼ်းၼႆႉ သုၵ်ႉသၵ်ႉလူင်လၢင် ဢဝ်လွင်ႈတၢင်းႁပ်ႉ ပၼ်ႁႅင်းၸႂ်ဢွၼ်ၽၢင် လႄႈ ၼႂ်းၽူၼ်တူၵ်းၼႃႈဢူၵ်းတင်းၸွင်ႇ ၸင်ႇယၢၼ်ၼမ်လူင်ႁူဝ်ၸႂ်ၵႆၶူဝ် ၽႃႇပပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ ၵၢၼ်ဢွၼ်ႇလႆႈသူ ယုၵ်ႉတမ်း ယုၵ်ႉတမ်း တိၼ်ဢွၼ်ႇလႄႈ ၽႃႇမၢၵ်ႇႁူဝ်ၸႂ် ထၢၵ်ႈပၼ်သူ ယိပ်းပႆလႄႈ သၢင်ႈ တၢင်းႁၵ်ႉတီႈမီးၵူႈယွမ်ႈယဝ်ႉ ၸွင်ႇတေလိူဝ်လႆႈႁိုဝ်။ တီႈဢၢင်ႈၵွင်လင်သေ ပေႃးၶိုၼ်းဢွင်ႈၵဝ်ႇႁႃ ဝၢင်းၶႂၢင်းပၼ်ယူႇ ယွတ်ႈသႂ်ႇၼမ်ႉၸိုဝ်ႈ တေၸဵတ်း တေၸဵတ်းၼမ်ႉတႃၵူဝ် ၽႃႇမၢၵ်ႇႁူဝ်ၸႂ် ထၢၵ်ႈပၼ်သူ ယိပ်းပႆလႄႈ သၢင်ႈ ၵမ်းလိုၼ်းၼႆႉၵေႃႈ တေၶၢမ်ႈမႆႈ တေလွမ်ႁႆႈၵေႃႈလႄႈ။ ၵႂႃႇၵေႃႈၸဵပ်းလွႆးလွႆး ဝၼ်းၼႃႈတေဢမ်ႇႁၼ်ထႅင်ႈ မၢၵ်ႇမႆႈတူၵ်းမိုဝ်း လိင်ႉယၢပ်ႇၸႂ် တႃႇပုၼ်ႈႁဝ်းတိုၼ်းႁူႉ ၸူးႁၵ်ႉပိူၼ်ႈ ဢမ်ႇသီလႆႈၵေႃႈ တႃႇတေမႃးထူပ်းၶိုၼ်း ဝၢႆးလိုၼ်းၼႆႉ တိုၼ်းဢမ်ႇလွတ်ႈ ထုၵ်ႇမီးပၢၼ်ဢွၼ်ႇသူသေ တႃႇတေသၢႆတႅၼ်းၶိုၼ်း တိုၼ်းႁူႉတိုၼ်းဢမ်ႇပူၼ်ႉ ဝႆႉပဵၼ်ဝူတ်ႈဝၼ်းလႃႈ။ တီႈဢၢင်ႈၵွင်လင်သေ ပေႃးၶိုၼ်းဢွင်ႈၵဝ်ႇႁႃ ဝၢင်းၶႂၢင်းပၼ်ယူႇ ယွတ်ႈသႂ်ႇၼမ်ႉၸိုဝ်ႈ တေၸဵတ်း တေၸဵတ်းၼမ်ႉတႃၵူဝ် ၽႃႇမၢၵ်ႇႁူဝ်ၸႂ် ထၢၵ်ႈပၼ်သူ ယိပ်းပႆလႄႈ သၢင်ႈ ၵမ်းလိုၼ်းၼႆႉၵေႃႈ တေၶၢမ်ႈမႆႈ တေလွမ်ႁႆႈၵေႃႈလႄႈ။ ၵႂႃႇၵေႃႈၸဵပ်းလွႆးလွႆး ဝၼ်းၼႃႈတေဢမ်ႇႁၼ်ထႅင်ႈ မၢၵ်ႇမႆႈတူၵ်းမိုဝ်း လိင်ႉယၢပ်ႇၸႂ် တႃႇပုၼ်ႈႁဝ်းတိုၼ်းႁူႉ ၸူးႁၵ်ႉပိူၼ်ႈ ဢမ်ႇသီလႆႈၵေႃႈ တႃႇတေမႃးထူပ်းၶိုၼ်း ဝၢႆးလိုၼ်းၼႆႉ တိုၼ်းဢမ်ႇလွတ်ႈ ထုၵ်ႇမီးပၢၼ်ဢွၼ်ႇသူသေ တႃႇတေသၢႆတႅၼ်းၶိုၼ်း တိုၼ်းႁူႉတိုၼ်းဢမ်ႇပူၼ်ႉ ဝႆႉပဵၼ်ဝူတ်ႈဝၼ်းလႃႈ။ ၶၢင်ႈတေႃႇလႄႈ လႆႈႁူပ်ႉထူပ်းသူ ၵိုင်ႇၵၢဝ်ႇၸႂ်ႁဝ်း မဝ်းၸွမ်းတၢင်းႁၢင်ႈလီဢွၼ်ႇမႂ်ႇ ထိုင်လၢတ်ႈဝၢၼ်မေႃယုမ်ႇထႅင်ႈ မႃးၵဝ်းႁႂ်ႈတၢႆပဵၼ်ၵူၼ်းယွင်ႈယဝ်ႉ။ ဝူင်ႈမွၵ်ႇဢွၼ်ႇၵီႈၼႂ်းဢူၵ်းတီႈ တေႁဵတ်းႁိုဝ်ယိုၼ်ႈသူမႂ်းၼႆ ၼွင်ႉထုင်ႉမၢဝ်းၼိူဝ် ပၢၼ်လၵ်းလွမ်ႁၵ်ႉသူၵေႃႉလဵဝ် မိူင်းၵူၼ်းၼႆႉ ၸၢႆးပႄႉယၢပ်ႇၸႂ်။ ယွၼ်ႉလႅၼ်ပိူၼ်ႈတႄႉ မၼ်းငၢႆႈယူႇၵေႃႈ ယၢမ်ႈတႄႉတႅၼ်းၶိုၼ်းတူဝ်ၸဝ်ႈၵဝ်ႇသမ်ႉ တုၵ်ႉၶၼႃႇဢိူဝ်ႈၼႃႇ။ ပဵၼ်ႁိုဝ်ပဵၼ်တၢႆ တေလၢတ်ႈၼႄ လွင်ႈဢၼ်ပီႈႁၵ်ႉၼိူဝ်ၼွင်ႉယဝ်ႉ ၼၢင်းႁၢင်ႈလီ ၸၢႆးႁၵ်ႉမႂ်းလူၼ်ႉလိူဝ်ၼႃႇယဝ်ႉ။ ၵဝ်တွင်းႁိူဝ်းႁၵ်ႉပီႈ ပဵၼ်ငူပ်ႉတူမ်ႈတူၵ်းသုမ်း ယွၼ်ႉမႂ်းၼမ်ႉၶႄႇမဝ်းၼူၺ်ႇ။ ၸွႆႈႁႅင်းၸႂ်ဢီးလူဢိတ်းၼိုင်ႈ ၽွင်းတိုၵ်ႉၽၢႆးလၢတ်ႈသူတႃႇယူႇၼႆ။ ၶၢင်ႈတေႃႇလႄႈ လႆႈႁူပ်ႉထူပ်းသူ ၵိုင်ႇၵၢင်ႇဢဝ်ၸႂ်ႁဝ်း မဝ်းၸွမ်းတၢင်းႁၢင်ႈလီဢွၼ်ႇမႂ်း။ သဵင်လၢတ်ႈဝၢၼ် သမ်ႉမေႃယုမ်ႇထႅင်ႈ မႃးၵဝ်းႁႂ်ႈတၢႆပဵၼ်ၵူၼ်းယွင်ႈယဝ်ႉ။ လူင်မွၵ်ႇဢွၼ်ႇ တီႈၼႂ်းဢူၵ်းပီႈ တေႁဵတ်းႁိုဝ်ယိုၼ်ႈသူမႂ်းၼႆ ၼွင်ႉထုင်ႉမဝ်းၼူၺ်ႇ။ ပၢၼ်လၵ်းလွမ်ႁၵ်ႉသူၵေႃႉလဵဝ် မိူင်းၵူၼ်းၼႆႉ တၢႆတႄႉယၢပ်ႇၸႂ်။ ယွင်ႈလႅၼ်ပိူၼ်ႈတႄႉ မၼ်းငၢႆႈယူႇၵေႃႈ ယၢမ်ႈပႅတ်ႈလႅၼ်ၶိုၼ်းတူဝ်ၸဝ်ႈၵဝ်ႇသမ်ႉ တုၵ်ႉၶၼႃႇဢိူဝ်ႈၼႃႇ။ ပဵၼ်ႁိုဝ်ပဵၼ်တၢႆ တေလၢတ်ႈၼႄ လွင်ႈဢၼ်တီႈႁၵ်ႉၼိူဝ်ၼွင်ႉယဝ်ႉ ၼၢင်းႁၢင်ႈလီ ၸႂ်ႁၵ်ႉမႂ်းလူၼ်ႉလိူဝ်ၼႃႇယဝ်ႉ။ ယႃႇတေဢဝ်တွင်းႁိူဝ်းႁၵ်ႉပီႈ ပဵၼ်ငူပ်ႉတူမ်ႈတူၵ်းသုမ်း ယွၼ်ႉမႂ်းၼမ်ႉၵႄႇမဝ်းၼူၺ်ႇ။ ၸွႆႈႁႅင်းၸႂ်ဢီးလူဢိတ်းၼိုင်ႈ ၽွင်းတိုၵ်ႉၽၢႆးလၢတ်ႈသူတႃႇယူႇၼႆ။ ၼွင်ႉယုမ်ႇႁၢင်ႈလီ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႇ၊ ပေႃးယဝ်ႉၼႃႈပၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးႁဝ်းယင်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း၊ တၢင်းႁၵ်ႉဢၼ်မီး ဢၼ်ဢမ်ႇလႆႈမႃးယိုဝ်းၸမ်ၼၢင်း။ ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ။ သင်ၼၢင်းပေႉၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ။ ယၢၼ်ၵႆၵႂႃႇႁိုဝ် ၵႆၵၼ်ၵၼ်ႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ။ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶီငဝ် လႆႈယူႇပႂ်ႉၸႂ်ဝႆႉယူႇပေႃး။ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼၢင်း ယူႇႁူမ်သူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ ၼွင်ႉယုမ်ႇႁၢင်ႈလီ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႈ၊ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉ သူႁႂ်ႈပဵင်းၸႂ်လၢႆ သၢဝ်ၼွင်ႉဢိူၺ်း။ ပေႃးၶဝ်ယၢမ်ႈ ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း တၢင်းႁၵ်ႉဢၼ်လီ ဢၼ်ဢမ်ႇလႆႈမႃးယူႇၸမ်ၼင်ႇ ယူႇယွၼ်ႉၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ သင်ၼၢင်းၵႄႇၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ ယၢၼ်ၵႆၵႂႃႇႁိုဝ် ၵႆၵၼ်ပၼ်ႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ တၢင်းလွင်ႈၶိင်ႇဢဝ်လႆႈပႂ်ႉၸႂ်ဝႆႉယူႇပေႃး ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼင်ႇ ယူႇႁူမ်ႈသူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ မိူင်းလႅင်းမႃး ၸဝ်ႈၸဝ်ႈၵႂႃႇ ႁၢပ်ႇၵၢၼ်ၵုၼ်းၽွၼ်း လွင်ႈၶုၵ်းသူလီ တႃႇလႆႈႁၼ်ၽူႈၶဝ်ယၢမ်းလႂ် ဢမ်ႇတွၼ်ႈႁၼ်မႂ်းၶၢင်းတၢင်းႁိုဝ်ၼႃႇ လွင်ႈၵတ်းယဵၼ်ၶုၼ်သိူဝ်ၶုၼ်တၢင်းၼမ် တၵ်းၶတ်းၸႂ်ထႅင်ႈႁႅင်းတၢင်းယုမ်ႇပၼ် မေႃယႃယိုင်ႈၸႂ်ႁၢင်ႈလီ ပီႈၵေႃႈသူမ်မီးတၢင်းမႂ်ႇသုင် တၢင်းသဝ်းတႄႉ တုၵ်ႉၶၵေႃႈယႃႇ ဢမ်ႇပၼ်ယုတ်းယွမ်းလွင်ႈဢဵၼ်ၸႂ်ၼၼ်ႉ ၽၢတ်ႇၵေႃႈယၢၼ်မႄႈမႃးမိူင်းၵႆ ဢမ်ႇဝူၼ်ႉဢွၼ်ယွင်ႈမႂ်းၶိုၼ်းမၼ်ႈၸႂ် ၵူႈၶိုၼ်းၼႃႈၵေႃႈတူၺ်းလုမ်းလႃးပၼ် သိုဝ်ႈၵူၼ်းပဵၼ်ႁႂ်ႈပေႃးၶႅၼ်းႁႅင်းတူဝ် မေႃယႃယိုင်ႈတႆးႁၢင်ႈလီ တႃႇပုၼ်ႈမိူင်းမီးၵႃႈၶၼ်ၸူး ႁူဝ်ၸႂ်မၼ်းၸမ်ဝၢင်းတႃႇၵူၼ်းတင်းမိူင်း ႁႂ်ႈလိူၵ်ႈတူၺ်းၼႃႈလဵၵ်ႉၼႃႈယႂ်ႇသႂ် ယွင်ႈယေႃးထိုင်ၽူႈမီးလွင်ႈတြႃးမဵတ်ႉတႃႇ ဢၢႆႈႁွင်ႈႁိူၼ်းပိူၼ်ႈၵေႃႈယဵၼ်ငႄႈ မေႃယႃယိုင်ႈတႆးၵူၼ်းလီ သိုပ်ႇသွႆႈႁႅင်းပၼ် တႃႇပုၼ်ႈမိူင်းပိူင်လႅင်းဢၼ်ၼိုင်ႈ။ တူဝ် ၵူၼ်းၽႂ်ယမ်တူဝ် ယႃႇပေပၼ်လွတ်ႈႁူဝ်ၸမ်ႁဝ်းတေႃႇ။ ၵူၼ်းၽႂ်ယမ်တူဝ် ၵူၼ်းၽႂ်ယမ်တူဝ် ဢမ်ႇပဵၼ်သိုဝ်ႈႁဵတ်းႁဝ်းၵေႃႈႁူတ်းလႄႈ။ ဢွၼ်ၵၼ်ဢဝ်ၼမ်ႉၸႂ်လီလႄႈ ၵွၼ်ႇႁူတ်းတေႃႇပၼ်လႄႈ ဢွၼ်ၵၼ်ဢဝ်ၼမ်ႉၸႂ်မိုၼ်းၶိုၼ်ႈႁႂ်ႈၵၼ်။ ဢွၼ်ၵၼ်ဢဝ်ၼမ်ႉၸႂ်လီလႄႈ ၵွၼ်ႇႁူတ်းတေႃႇပၼ်လႄႈ ႁႂ်ႈပဵၼ်ပၢင်ႁူႉၸိူဝ်းလူၺ်ႈမိူၼ်ၶၢဝ်းၵွၼ်ႇၼၼ်ႉ။ ႁူတ်းႁႂ်ႈယမ်တူဝ် ႁူတ်းႁႂ်ႈယမ်တူဝ် ယႃႇပေပၼ်လွတ်ႈႁူဝ်ၸမ်ႁဝ်းတေႃႇ။ ႁူတ်းႁႂ်ႈယမ်တူဝ် ႁူတ်းႁႂ်ႈယမ်တူဝ် ဢမ်ႇလိုဝ်ႈသေပွၵ်ႈႁဝ်းၵေႃႈႁူတ်းလႄႈ။ လႅတ်ႇမႃး ၵႆမႃး သၢဝ်သၢဝ်ၶဝ် သေဢွၵ်ႇမႃး ဢဝ်မႃး။ သင်ဝႃႈႁဝ်းၽွမ်ႉပဵင်း